သၢမ် သၢမ်။ ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ၊ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင်၊ ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတွင်းဢဝ်တဵမ်ထူၼ်ႈ။ သၢမ်၊ ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတွင်းႁဵတ်းၸွမ်းတဵမ်ထူၼ်ႈ။ သီႇ၊ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ၊ ၸိူဝ်ႉၸၢတ်ႈ။ သွင်၊ ဝၢၼ်ႈမိူင်း။ သၢမ်၊ ၽႃႇသႃႇ။ သီႇ၊ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ၊ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ သွင်၊ သုၼ်ႇလႆႈတႅပ်းတတ်းႁင်းၶေႃ။ သၢမ်၊ တီႇမူဝ်ႇၶရေႇသီႇ။ သီႇ၊ ပူၵ်းပွင်ၽဝၵူၼ်းမိူင်း။ ႁႃႈ၊ သၢၼ်ၶတ်းယႃႈမဝ်းၵမ်။ ႁူၵ်း၊ လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ၊ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင်၊ ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ်၊ ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ၊ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ၊ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင်၊ ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ်၊ ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ၊ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ၊ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင်၊ ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ်၊ ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ၊ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ ၼႂ်းတႆးလွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈ။ ႁဝ်းၶႃႈမႃးႁူပ်ႉထူပ်းၵၼ်ဝၼ်းမိူဝ်ႈၼႆႉ လိူၼ် 9 လွင်ႈ 12 ၶမ်ႈ လၵ်းၼီႈပီတႆး 2114 ၼီႈ ပီၶရိတ်ႉ 2020 လိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ဝၼ်းထီႉ 14 မိူဝ်ႈၼႆႉပဵၼ်ဝၼ်းၸၼ်ၼႆၶႃႈ။ ဢေႃႈၶႃႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၵၼ်တင်းၶႃႈႁဝ်း ၸၢႆးၸွမ်ၶူင်းလႄႈ တင်းၼွင်ႉယိင်းၶဝ် ယိင်းမူၵ်ႇၶမ်းၶႃႈ။ ဢေႃႈ ႁဝ်းၶႃႈပီႈၼွင်ႉသွင်ၵေႃႉ တေႁပ်ႉပဵၼ်ၽူႈၸတ်းလၢႆးၵၢၼ်ယူႇၸွမ်းပီႈၼွင်ႉၶဝ်ၵႂႃႇ တေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈၼႆၶႃႈ။ ဢေႃႈၶႃႈ ၼႂ်းဝၼ်းၸၼ်ဝၼ်းမိူဝ်ႈၼႆႉၼႆၶႃႈၼေႃႈ ႁဝ်းၶႃႈၵေႃႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈမိူၼ်ၵဝ်ႇၼႆၶႃႈ။ ဢမ်ႇလႆႈႁူပ်ႉထူပ်းၵၼ်သွင်ဝၼ်း ဝၼ်းသဝ်လႄႈဝၼ်းတိတ်ႉၼႆၶႃႈၼေႃႈ။ ပီႈၼွင်ႉၶဝ်ပဵၼ်ဝႆႉၸိူင်ႉႁိုဝ်ၽွင်ႈၼႆၶႃႈ။ ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇသဝ်းၸိူဝ်းၼၼ်ႉ ၸွင်ႇမီးလွင်ႈလႅၵ်ႈလၢႆႈၸိူင်ႉႁိုဝ်ၼႆၵေႃႈ ပွင်ႇၶၢဝ်ႇမႃးပၼ်လႆႈယူႇၼႆၶႃႈဢေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ ပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢိင်ၼိူဝ်ငဝ်းလၢႆးလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် တီႈၼႂ်းမိူင်းႁူမ်ႈတုမ်ၼႆႉ တိူဝ်းၶိုၼ်ႈႁႅင်းၼႃႇ မိူဝ်ႈၼႆႉ တိူဝ်းၶိုၼ်ႈၵႃႈႁိုဝ်ၶႃႈ ယိင်းမူၵ်ႇၶမ်း မိူဝ်ႈဝႃးတေႃႇဝႃႈထိုင်မိူဝ်ႈၼႆႉ။ ဢေႃႈၶႃႈ တိူဝ်းၶိုၼ်ႈမႃးထႅင်ႈ 200 ပၢႆၼႆၶႃႈၼေႃႈ။ 219 ၵေႃႉၼႆၶႃႈ။ 219 ၵေႃႉၶႃႈၼေႃႈ။ ၵေႃႈ ႁူမ်ႈတူဝ်တင်းမိူင်းၵေႃႈ မီးၵႂႃႇ 3000 ပၢႆယဝ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ယွၼ်ႉလွင်ႈၼႆႉသေၵေႃႈ လွင်ႈယူႇသၢင်ႈၵိၼ်သဝ်း ၼႂ်းမိူင်းႁဝ်းၶႃႈၼေႃႈ ဝႃႈၼႂ်းမိူင်းတႆးႁႃႉ ၼႂ်းမိူင်းႁူမ်ႈတုမ် ၸိူဝ်းၼႆႉၵေႃႈ မီးလွင်ႈလႅၵ်ႈလၢႆႈၵႂႃႇမူတ်းယဝ်ႉၶႃႈ။ ဢေႃႈ မိူၼ်ၸိူင်ႉၼင်ႇ လူတ်ႉၵႃး တႃႇတေၵႂႃႇမႃး ၸိူဝ်းၼႆႉၵေႃႈ လႆႈပိၵ်ႉဢိုတ်းမူတ်းဝႆႉ ပိၵ်ႉဢိုတ်းမူတ်းၶႃႈၼေႃႈ။ ဢေႃႈၶႃႈ ယဝ်ႉထႅင်ႈလွင်ႈၼိုင်ႈၵေႃႈ ၵူၼ်းဢၼ်ယူႇၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇ တီႈတိူင်းတႃႈၵုင်ႈႁႃႉ ၸိူဝ်းၼႆႉ တႃႇတေၵႂႃႇ ၸွမ်းၵိဝ်ႇၸွမ်းသွႆး ၸွမ်းၵိဝ်ႇၼၼ်ႉၶႃႈၼေႃႈ ၸွမ်းၵိဝ်ႇၸွမ်းတၢင်းဢွၼ်ႇၵေႃႈ ဢမ်ႇၸၢင်ႈဢွၵ်ႇၵႂႃႇ ယွၼ်ႉပိူဝ်ႈဝႃႈ ပေႃးဢွၵ်ႇၵႂႃႇၵေႃႈ ၵူဝ်ဢမ်ႇလွတ်ႈၽေး ပိူၼ်ႈၵေႃႈ ဢေႃႈၶႃႈ ၵူဝ်ႁဝ်းပႃးထႅင်ႈၼႆၶႃႈၼေႃႈ။ ႁဝ်းၵေႃႈထၢင်ႇပိူၼ်ႈ ပိူၼ်ႈၵေႃႈထၢင်ႇႁဝ်းၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ဝႃႈ ၽႂ်လႆႈမီးၸိူဝ်ႉမႅင်း ၶူဝ်ႊဝိတ်ႉ 19 ၼၼ်ႉ ၽႂ်ၵေႃႈဢမ်ႇႁၼ်လႆႈၼႆၶႃႈဢေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈၼေႃႈ။ လိူဝ်သေတီႈတၢင်းမိူင်းႁူမ်ႈတုမ်ၼႆႉ ၼႂ်းၶၢဝ်းတၢင်းဝၼ်းသွင်ဝၼ်းၶႃႈၼေႃႈ ဢေႃႈ 2-3 ဝၼ်းပူၼ်ႉမႃးၼႆႉၵေႃႈ မီးယူႇ 1200 ပၢႆၶႃႈၼေႃႈ တီႈလႆႈႁၼ်သဵၼ်ႈသၢႆမၢႆ တီႈၼႂ်းမိူင်းႁူမ်ႈတုမ်ၼႆႉ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတိူဝ်းၶိုၼ်ႈၼၼ်ႉ။ ၵွပ်ႈၼၼ်လႄႈ ပေႃးႁဝ်းၶႃႈမႃးတူၺ်း မိူင်းႁိမ်းႁွမ်းၸိူဝ်းဢၼ်ႁဝ်းၶႃႈယူႇၸိူဝ်းၼႆႉတႄႉၵေႃႈ တေလႆႈဝႃႈ မိူင်းႁူမ်ႈတုမ်ၼႆႉ ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်တွၼ်ႈၼိုင်ႈယူႇမိူၼ်ၵၼ်ၶႃႈဢေႃႈ။ ဢေႃႈ ပေႃးဝႃႈၼႂ်း မၼ်းၸိူင်ႉၼင်ႇတီႈမိူင်းထႆးၼႆႉ မိူဝ်ႈၼႆႉၶႃႈလႆႈႁၼ်တိူဝ်းၶိုၼ်ႈသွင်ၵေႃႉဢိတ်းၶႃႈၼႃႇ။ ၵူၺ်းၵႃႈ မိူင်းႁူမ်ႈတုမ်သမ်ႉ တိူဝ်းၶိုၼ်ႈယူႇ 200 ပၢႆ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈတေလႆႈႁၼ်ဝႃႈ တီႈၼႂ်းမိူင်းႁူမ်ႈတုမ်ၼႆႉ မိူဝ်ႈလဵဝ်တိုၵ်ႉပဵၼ်လွင်ႈၶဵင်ႇတႃႉလူင်ဢၼ်ၼိုင်ႈၶႃႈၼေႃႈ။ ဝႃႈ မၼ်းယွၼ်ႉပိူဝ်ႈဝႃႈ မၼ်းၵေႃႈတုမ်ႉတိူဝ်ႉပႃးပၢႆးယူႇလီႁႃႉ ပၢႆးမၢၵ်ႈမီး လွင်ႈႁႃၵိၼ်လဵင်ႉတွင်ႉ ၵၢၼ်ႁႃၵိၼ်လဵင်ႉတွင်ႉ ၵူႈလွင်ႈလွင်ႈၶႃႈၼေႃႈ လွင်ႈယူႇသၢင်ႈၵိၼ်သဝ်းၸိူဝ်းၼႆႉ မၼ်းၵေႃႈတုမ်ႉတိူဝ်ႉပႅတ်ႈတင်းမူတ်းလႄႈ ၵွပ်ႈၼၼ် ပေႃးဝႃႈၸိူဝ်ႉမႅင်းၼႆႉ ပႆႇႁၢႆဝၢႆးၵႂႃႇ တီႈၼႂ်းမိူင်းႁူမ်ႈတုမ်ၼႆႉလႆႈ ပေႃးၼႆ လွင်ႈယူႇသၢင်ႈၵိၼ်သဝ်း လွင်ႈႁႃၵိၼ်လဵင်ႉတွင်ႉၵေႃႈ တိုၵ်ႉလႆႈယၢပ်ႇၶၢၼ်ၸႂ်ဝႆႉယူႇ။ ဢၼ်ၼႆႉတႄႉၵေႃႈ ပဵၼ်တွၼ်ႈၵူႈမိူင်းမိူင်းၵေႃႈ တိုၵ်ႉၵမ်ၸွမ်းယူႇၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၵေႃႈ မိူၼ်ၸိူင်ႉၼင်ႇ တီႈတၢင်း ပေႃးႁဝ်းၶႃႈမႃးတူၺ်းတၢင်းလုမ်ႈၾႃႉၼႆႉၵေႃႈ ဢိၼ်းတီးယႃးၵေႃႈ ၶႃႈတူၺ်းၸွမ်းၵူႈဝၼ်းဝၼ်းယူႇၶႃႈၼေႃႈ။ တီႈမိူင်းဢိၼ်းတီးယႃးၼႆႉၵေႃႈ 1 ဝၼ်းလႂ် 90,000 ပၢႆၼႆႉ တူဝ်ၼပ်ႉ 90,000 ၼႆႉ ဢမ်ႇပႆႇယွမ်းၶႃႈၼေႃႈ။ ယၢမ်ႈမီးသုင်သုတ်းၵေႃႈ 97,000 98,000 ႁႃႉ မိူဝ်ႈၼႆႉၵေႃႈ ဝၼ်းလဵဝ်ၵူၺ်းၼင်ႇၵဝ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ တိူဝ်းၶိုၼ်ႈမႃးယူႇ 93,000 ပၢႆမိူၼ်ၵၼ်ၶႃႈ တီႈမိူင်းဢိၼ်းတီးယႃးၶႃႈၼေႃႈ။ ဢၼ်ၼႆႉ ၶၢဝ်းတၢင်း 24 ၸူဝ်ႈမူင်းၵူၺ်း။ ပေႃးႁဝ်းၶႃႈမႃးတူၺ်းၸိူင်ႉၼႆ ၶႂ်ႈဝႃႈ ၼႂ်းဢေးသျႃးၼႆႉ သုင်သေပိူၼ်ႈယဝ်ႉ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်း 1 ဝၼ်းလႂ် 50,000 မၼ်းၼၼ်ႉၶႃႈၼေႃႈ။ ပေႃးႁဝ်းၶႃႈတူၺ်းတီႈမိူင်းဢိၼ်းတီးယႃးၼႆႉ ၼမ်သေပိူၼ်ႈၼႂ်းလုမ်ႈၾႃႉယဝ်ႉၶႃႈဢေႃႈ။ မိူၼ်ၸိူင်ႉၼင်ႇတီႈမိူင်းဢမေႇရိၵၢၼ်ႇၶဝ် မိူင်းပရႃႇၸိလ်းၶဝ်ၸိူဝ်းၼႆႉၵေႃႈ 1 ဝၼ်းလႂ် တေတိူဝ်းၶိုၼ်ႈၵေႃႈ ဢမ်ႇပူၼ်ႉ 40,000 50,000 ဢမ်ႇလိူဝ် 50,000 ၶႃႈၼေႃႈ ၽွင်းၼႆႉၶႃႈ။ ဢေႃႈၶႃႈ။ ၼွၵ်ႈ ဢေႃႈၶႃႈ ၼွၵ်ႈလိူဝ်ၼၼ်ႉၶႃႈၼေႃႈ တီႈၼႂ်းမိူင်းႁဝ်းၶႃႈၵေႃႈ ဝၢႆးသေထူပ်းႁၼ်ၵူၼ်းတိတ်းၸပ်းၶူဝ်ႊဝိတ်ႉ 19 1 ဝၼ်း 1 ဝၼ်းၼႆႉ တိူဝ်းၶိုၼ်ႈမႃးၼပ်ႉႁူဝ်ပၢၵ်ႇမၼ်းၼႆႉၶႃႈ ၵူၼ်းလူႉသဵင်ႈတၢႆၵေႃႈ တိူဝ်းၶိုၼ်ႈမႃးၸွမ်းမိူၼ်ၵၼ်ၶႃႈဢေႃႈ။ မိူဝ်ႈလဵဝ်ၵေႃႈ ၵူၼ်းလူႉသဵင်ႈတၢႆ မီးၵႂႃႇယဝ်ႉ 20 ၵေႃႉပၢႆၼႆၶႃႈ။ မီးၵႂႃႇယဝ်ႉ 24 ၵေႃႉၼႆၶႃႈဢေႃႈ။ မိူဝ်ႈဝူင်ႈပူၼ်ႉ ႁဝ်းတိုၵ်ႉမႃးႁူပ်ႉထူပ်းၵၼ်ၼႆႉ မီး 12 ၵေႃႉဝႆႉၶႃႈၼေႃႈ။ ဢေႃႈၶႃႈ။ မိူဝ်ႈလဵဝ်ၼႆႉ ပွင်ႇဝႃႈ ႁဝ်းၶႃႈဢမ်ႇလႆႈမႃးႁူပ်ႉထူပ်းၸွမ်းပီႈၼွင်ႉၶဝ် ၶဝ်တင်း 3 ဝၼ်း 2 ဝၼ်းၵူၺ်း ၵူၼ်းလူႉသဵင်ႈတၢႆၼႆႉ တိူဝ်းၶိုၼ်ႈမႃးထႅင်ႈ 12 ၵေႃႉ။ ဢေႃႈၶႃႈ။ ပွင်ႇဝႃႈပဵၼ်ၵႂႃႇ 24။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဝၼ်းသုၵ်းပူၼ်ႉမႃးၼႆႉ ႁဝ်းၶႃႈမႃးႁူပ်ႉထူပ်းၵၼ် တိုၵ်ႉမီး 12 ၵေႃႉဝႆႉၶႃႈၼေႃႈ။ ၵူၼ်းဢၼ်လူႉသဵင်ႈတၢႆၵႂႃႇ ယွၼ်ႉတိတ်းၸပ်းၸိူဝ်ႉမႅင်းၶူဝ်ႊဝိတ်ႉ 19 တီႈၼႂ်းမိူင်းႁူမ်ႈတုမ်ၼႆႉ မိူဝ်ႈလဵဝ်တႄႉၵေႃႈ မီးၵႂႃႇ 24 ယဝ်ႉ ပွင်ႇဝႃႈတိူဝ်းၶိုၼ်ႈဝႆးၶႃႈဢေႃႈ။ ဢေႃႈၶႃႈ။ ပေႃးဝႃႈႁဝ်းၶႃႈမႃး ယွၼ်ႉပိူဝ်ႈဝႃႈ မိူဝ်ႈဝႃးမႃးတင်းမိူဝ်ႈၼႆႉၶႃႈၼေႃႈ ၸွမ်းၼင်ႇ ဢေႃႈၶႃႈ ႁွင်ႈၵၢၼ်ၽၢႆႇပၢႆးယူႇလီၶဝ် ပိုၼ်ၽၢဝ်ႇၼၼ်ႉၼႆၵေႃႈ တိူဝ်းၶိုၼ်ႈမႃးယူႇ ႁူၵ်းၵေႃႉၵမ်းလဵဝ်ၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီတူၵ်းၸႂ်မိူၼ်ၵၼ် ယွၼ်ႉပိူဝ်ႈဝႃႈ ပဵၼ်ၵူၼ်းဢႃႇယုယႂ်ႇ သမ်ႉတိတ်းၸပ်းၸိူဝ်ႉမႅင်းၶူဝ်ႊဝိတ်ႉ 19 ထႅင်ႈ တၢင်ႇၵေႃႉသမ်ႉ ယွၼ်ႉပိူဝ်ႈမီးတၢင်းပဵၼ်ၸပ်းတူဝ်ဝႆႉၸိူင်ႉၼႆၶႃႈဢေႃႈ။ ပိူဝ်ႈဝႃႈမႃးတိတ်းၸပ်းၶူဝ်ႊဝိတ်ႉ 19 ယဝ်ႉၼႆၵေႃႈ ယိင်ႈၶႅၼ်း တေလႆႈဝႃႈ ႁိုဝ် ပၢႆးယူႇလီၵေႃႈ ဢမ်ႇပေႃးၶႅမ်ႉလႅပ်ႈသေၵေႃႈ ၸင်ႇလႆႈလူႉသဵင်ႈတၢႆၵႂႃႇၼႆၶႃႈ။ ဢေႃႈၶႃႈ ၵမ်ႈၼမ်တႄႉၵေႃႈ ဢၼ်လႆႈလူႉသဵင်ႈတၢႆၵႂႃႇၼႆႉ မၼ်းၵေႃႈပဵၼ်ၵူၼ်းဢၼ်မီးတၢင်းပဵၼ်ၶၢဝ်းယၢဝ်းဝႆႉၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်းပဵၼ်မၢၵ်ႇႁူဝ်ၸႂ်ႁႃႉ တၢင်းပဵၼ်လိူတ်ႈသုင်ႁႃႉ ဢမ်ႇၼၼ်ၵေႃႈ တၢင်းပဵၼ်သင်လၢႆလၢႆၶႃႈ ယဵဝ်ႈဝၢၼ်။ တၢင်းပဵၼ်ယဵဝ်ႈဝၢၼ်။ ဢေႃႈၶႃႈ။ မၼ်းၼမ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇမွင်ၶေႃႈ တၢင်းပဵၼ်ပွတ်ႇ တၢင်းပဵၼ် ဢၼ်ပဵၼ်ၶၢဝ်းယၢဝ်းၼၼ်ႉၶႃႈၼႃႇ ဝႃႈ ဢၼ်လႆႈၵိၼ်ယႃႈယႃယူႇတႃႇသေႇ ဢမ်ႇၼၼ်ၵေႃႈ ၵူၼ်းဢၼ်မီးႁႅင်းၶၢမ်ႇတူဝ် ဢမ်ႇတဵမ်ထူၼ်ႈလႄႈ ပေႃးဝႃႈပဵၼ်ၵူၼ်းၼုမ်ႇ ဢၼ်မီးတိုၵ်ႉမီးႁႅင်း ဢၼ်တဵမ်ထူၼ်ႈလီတႄႉၵေႃႈ ၵမ်ႈၼမ်ၵေႃႈ ၶိုၼ်းယူတ်းယႃႁၢႆ ၸိုၼ်ႈၶႅၼ်းၶိုၼ်းယူႇ။ ၵွပ်ႈၼၼ်လႄႈ ၼႂ်းမိူင်းႁဝ်းၶႃႈ ယၢမ်းလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ မၼ်းမီးလွင်ႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်လၢႆဢၼ်လၢႆၽၢႆႇ လွင်ႈႁႃၵိၼ်လဵင်ႉတွင်ႉၼႆႉ ဢမ်ႇၸၢင်ႈႁဵတ်းၵၢၼ်လီလီငၢမ်းငၢမ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိၵ်ႉဢိုတ်းမိူင်းဝႆႉ ပေႃးဝႃႈပိၵ်ႉဢိုတ်းမိူင်းၵေႃႈ တႃႇတေၵႂႃႇႁႃၵိၼ် ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈ ဢမ်ႇၸၢင်ႈ ယဝ်ႉၵေႃႈ ၶၼ်ၼမ်ႉမၼ်းၶႃႈလူး ၸင်ႇလူင်းမႃးၶႃႈ ၼႂ်းၽွင်းၼႆႉ။ ၶၼ်ၼမ်ႉမၼ်းဢမ်ႇပႆႇလူင်းၶႃႈ ယင်းတိုၵ်ႉယူႇဝႆႉမိူၼ်ၵဝ်ႇၵူၺ်းၶႃႈဢေႃႈ။ ဢေႃႈၶႃႈ။ ၵူၺ်းၵႃႈဝႃႈ ၶၼ်ၶမ်းၼႆႉၵေႃႈ လႆႈဝႃႈၽွင်းၼႆႉ ၶိုၼ်ႈလူင်းလူင်းယူႇဢိတ်းၼိုင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေၶိုၼ်းမႃးတေႃႇတႆႇၶႆႈၼႄႁူဝ်ယွႆႈမၼ်းၵႂႃႇမိူၼ်ၵၼ်။ ဢေႃႈ ပီႈၼွင်ႉၶဝ်ယူႇၼႂ်းပိုၼ်ႉတီႈလႂ်ၼႆၵေႃႈ ယႃႇပေလိုမ်းတွင်ႈတၵ်ႉဢုပ်ႇဢူဝ်းၵၼ်မႃးၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ မီးပီႈၼွင်ႉၶႃႈ ယူႇတီႈတၢင်းမိူင်းယၢင်း ပွတ်းဢွၵ်ႇၶူင်းၵေႃႈ ႁပ်ႉထွမ်ႇဝႆႉယူႇ ယဝ်ႉၵေႃႈ တၢင်းလၢင်းၶိူဝ်းၵေႃႈ ႁပ်ႉထွမ်ႇယူႇၶႃႈ။ ပိုၼ်ႉတီႈလႂ် ၾူၼ်တူၵ်းလႅတ်ႇမႆႈၸိူင်ႉႁိုဝ် ယဝ်ႉၵေႃႈ ယုမ်ႇယမ်ဝႃႈ ၼႂ်းမိူင်းတႆးႁဝ်းၶႃႈတႄႉၵေႃႈ ပေႃးဝႃႈၵႂႃႇႁဵတ်းၵၢၼ်ႁႆႈၵၢၼ်သူၼ်တႄႉၵေႃႈ မၼ်းၵေႃႈဢမ်ႇမီးၽွၼ်းယွၼ်ႈၼႃႇ ဢမ်ႇပေႃးမီးၽွၼ်းယွၼ်ႈသင်ႁႅင်း။ ၵူၺ်းၵႃႈဝႃႈ ပေႃးဢမ်ႇတၼ်းလႆႈသိုဝ်ႉၵိူဝ် ၼမ်ႉမီႇ ၼမ်ႉမၼ်းသင်ဝႆႉၼၼ်ႉၶႃႈ ဢၼ်တေမီးၽွၼ်းယွၼ်ႈ ယွၼ်ႉပိူဝ်ႈဝႃႈ ၵၢတ်ႇၼႆႉၶႃႈ ယုမ်ႇယမ်ဝႃႈ ၶႂ်ႈပိၵ်ႉၵႂႃႇၵမ်ႈၼမ်ဢေႃႈၶႃႈယဝ်ႉ။ ဢေႃႈၶႃႈ ၵၢတ်ႇလူင် ဢၼ်ႁဝ်းၶႃႈတေၵႂႃႇသိုဝ်ႉ ဝႃႈၵိူဝ် ၽွင်ဝၢၼ် ၼမ်ႉမၼ်း တႃႇၵိၼ်တႃႇယမ်ႉၶႃႈၼေႃႈ။ ၼၼ်ႉၵေႃႈ ၶူဝ်းလူႇၶူဝ်းတၢၼ်းႁဝ်းၶႃႈ ၽွင်းၼႂ်းဝႃႇၸိူဝ်းၼႆႉၵေႃႈ ပေႃးဝႃႈဢမ်ႇတၼ်းလႆႈသိုဝ်ႉဝႆႉၼႆတႄႉၵေႃႈ ယုမ်ႇယမ်ဝႃႈတေ မၢၼ်ႈၵွင်းၼႆၶႃႈ။ ဢေႃႈ တၢင်းပွတ်းမၢၼ်ႈၵွင်းၼႆၶႃႈ။ ယဝ်ႉၵေႃႈ ၼႂ်းၵႄႈၵၢင်ၸိူဝ်းမၢၼ်ႈပဵင်းၸိူဝ်းၼၼ်ႉၼႆၶႃႈ။ ဢၼ်ၼႆႉ သဵင်ၵွင်ႈသဵင်မၢၵ်ႇ လႆႈတႅၵ်ႇၵႂႃႇယဝ်ႉ။ ယဝ်ႉၵေႃႈ မီးၵူၼ်းဝၢၼ်ႈၶဝ် လႆႈပၢႆႈၽေးတင်းၼမ်ၶႃႈ။ ဢေႃႈ ၼပ်ႉႁူဝ်ပၢၵ်ႇမၼ်း ဢၼ်ပၢႆႈၽေးပွၵ်ႈၵမ်းၼႆႉ ဢမ်ႇၸႂ်ႈဝႃႈ ၼိုင်ႈႁိူၼ်းသွင်ႁိူၼ်း ၼိုင်ႈႁိူၼ်း ဝႆႉၵူၼ်းပၢႆႈႁိူၼ်းၸိူဝ်းၼၼ်ႉ ဢမ်ႇၸႂ်ႈၼႆၶႃႈ။ လႆႈပၢႆႈၽေးတင်းဝၢၼ်ႈၼႆၶႃႈ။ ဢေႃႈ တီႈတၢင်းမူႇၸေႊၼႆႉၼႆၶႃႈ။ ယဝ်ႉၵေႃႈ မီးထႅင်ႈၶၢဝ်ႇငၢဝ်း တီႈတၢင်းမူႇၸေႊမိူၼ်ၵၼ်ၼႆၶႃႈၼေႃႈ။ မီးၵူၼ်းမိူင်းႁူမ်ႈတုမ်ၼႆၶႃႈ။ ဢေႃႈ လၵ်ႉၶၢမ်ႈမိူင်း လၵ်ႉၶဝ်ႈၵႂႃႇတၢင်းမိူင်းၶႄႇၼႆၶႃႈ။ ဢေႃႈၶႃႈ ပေႃးဝႃႈ ၽႅဝ်ၵႂႃႇတၢင်းမိူင်းၶႄႇယဝ်ႉသမ်ႉ တိတ်းၸပ်းၶူဝ်ႇဝိတ်ႉ 19 ၼႆၶႃႈ။ ဢေႃႈ ယဝ်ႉၵေႃႈ လႆႈၵႂႃႇၶိုၼ်ႈႁူင်းယႃ တီႈဝဵင်းသူၺ်ႇလီႇ တီႈၸိုင်ႈမိူင်းၶႄႇ ႁဵတ်းႁႂ်ႈငဝ်းလၢႆးတီႈလႅၼ်လိၼ်ၶႃႈ လွင်ႈႁူမ်ႇလူမ်ႈ ယိင်ႈၶႅၼ်းတိူဝ်းၶိုၼ်ႈမႃးလိူဝ်ၵဝ်ႇၼႆၶႃႈ။ ပေႃးဝႃႈ ယွၼ်ႉပိူဝ်ႈမီးၵူၼ်းလၵ်ႉၶဝ်ႈသေ ဢေႃႈၶႃႈ သမ်ႉၵူတ်ႇထတ်းယဝ်ႉ ၺႃးတိတ်းၸပ်း ၸိူင်ႉၼၼ် တၢင်းပဵၼ် ၶူဝ်ႇဝိတ်ႉ 19 ႁဵတ်းၼႆၵေႃႈ ယိင်ႈၶႅၼ်းယၢပ်ႇၽိုတ်ႇ ပုၼ်ႈတႃႇၵူၼ်းဢၼ်ၶဝ်ႈဢွၵ်ႇၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပုၼ်ႈတႃႇၵူၼ်းမိူင်းၸိူဝ်းဢၼ် ၵူၼ်းမိူင်းႁူမ်ႈတုမ်ၼႆၶႃႈၼေႃႈ ဢၼ်ယူႇသဝ်းဝႆႉတီႈတၢင်းမိူင်းၶႄႇၼႆၵေႃႈ ႁႂ်ႈလႆႈၾၢင်ႉတူဝ်ၵၼ်။ ယဝ်ႉၵေႃႈ ၸူဝ်ႈၽွင်းယၢမ်းၼႆႉ သင်ပဵၼ်လႆႈ ယႃႇပေလၵ်ႉၶဝ်ႈၵႂႃႇတၢင်းမိူင်းၶႄႇလႃးလႃးၼႆၶႃႈ။ ယွၼ်ႉပိူဝ်ႈဝႃႈ တီႈတၢင်းမိူင်းၶႄႇၶဝ်ၵေႃႈ တိူဝ်းလွင်ႈႁူမ်ႇလူမ်ႈဝႆႉတင်းၼမ် တီႈၸွမ်းလႅၼ်လိၼ် ႁူမ်ႈပႃးထႅင်ႈ ၸွမ်းၼႂ်းမိူင်းၵေႃႈ ၵူတ်ႇထတ်းၸွမ်းမိူၼ်ၵၼ်ၼႆၶႃႈ။ မိူၼ်ၸိူင်ႉၼင်ႇတီႈမိူင်းထႆးတႄႉ ၵႃႈလႆႈငိၼ်းဝႃႈ ၵူတ်ႇထတ်းၸွမ်းလႅၼ်လိၼ်ၵူၺ်းၶႃႈၼေႃႈ။ ၸွမ်းၼႂ်းၶူးၼႂ်းဝဵင်းၼႆႉ ဢမ်ႇၼၼ်ၵေႃႈ ၸွမ်းႁွင်ႈၼွၼ်းၸိူဝ်းၼၼ်ႉ ဢၼ်ႁွင်ႈဢၼ်ၶၢတ်ႈယူႇၸိူဝ်းၼၼ်ႉ ဢမ်ႇပေႃးႁၼ်ၵူတ်ႇထတ်းၶႃႈ။ တီႈမိူင်းၶႄႇတႄႉ ဢမ်ႇၸႂ်ႈၸိူင်ႉၼၼ်ၼႆၶႃႈ။ တီႈၸွမ်းႁွင်ႈဢၼ်ၶၢတ်ႈသေယူႇသဝ်းၸိူဝ်းၼၼ်ႉၵေႃႈ ၵႂႃႇၵူတ်ႇထတ်းမိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈၽိတ်းပၵ်းပိူင်ဝၢၼ်ႈမိူင်းသေ ၶဝ်ၵႂႃႇႁဵတ်းၵၢၼ်ၵမ်ႈၼမ်ၵေႃႈ မီးယူႇၶႃႈၼေႃႈ။ ၸိူင်ႉၼၼ်ၵေႃႈမီးယူႇ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မၼ်းပဵၼ်ၽွင်းပိၵ်ႉဢိတ်းမိူင်းဝႆႉလႄႈ သမ်ႉလၵ်ႉၶဝ်ႈၵႂႃႇတီႈတၢင်းမိူင်းၶႄႇ ယဝ်ႉၵေႃႈ ၵႂႃႇၶၢတ်ႈတီႈယူႇတီႈၼွၼ်းတီႈၵိၼ် ယဝ်ႉၵေႃႈ တီႈႁဵတ်းၵၢၼ်ၸိူဝ်းၼႆႉၵေႃႈ မိူဝ်ႈလဵဝ် မႅၼ်ႈၽွင်းၸဝ်ႈၼႃႈတီႈၶဝ်ၵူတ်ႇထတ်းလႄႈ ၵွပ်ႈၼၼ် ႁႂ်ႈလႆႈမီးလွင်ႈၾၢင်ႉတူဝ်ၵၼ်ၼမ်ၼမ်။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၾၢၵ်ႇထိုင်ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ၽူႈယွႆႈမၼ်းၵမ်ႈမႃး ႁဝ်းၶႃႈတေတေႃႇတႆႇၶႆႈၼႄၵႂႃႇထႅင်ႈယူႇၼႆၶႃႈ။ ဢေႃႈၶႃႈ ဢေႃႈၶႃႈ မိူၼ်ၸိူင်ႉၼင်ႇ FC ႁဝ်းၶႃႈၶႃႈၼေႃႈ သုၶမ်းလႃႈသဵဝ်ႈၵေႃႈ ယင်းတူင်ႉတၵ်ႉမႃးယူႇမိူၼ်ၵၼ်ၶႃႈ ၵဵဝ်ႇလူၺ်ႈလွင်ႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉၶႃႈၼေႃႈ။ မႂ်ႇသုင်ၼွင်ႉယိင်းၼွင်ႉၸၢႆးတင်းသွင် ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈသမ်ႇသႅၼ်းပိူင်သေၵမ်းၼႆၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈပၢႆးယူႇလီသေ တီႈဝဵင်းလႃႈသဵဝ်ႈၼႆႉၶႃႈ ၵူတ်ႇထတ်းၵူၼ်းဢၼ်ၶဝ်ႈမႃးတီႈဝဵင်းလႃႈသဵဝ်ႈၼႆႉ ႁၢဝ်ႈႁႅင်းတႄႉတႄႉၼႆၶႃႈ။ ဢၼ်ၼႆႉ ႁၢဝ်ႈႁႅင်းတႄႉတႄႉၶႃႈၼေႃႈ။ ပီႈၼွင်ႉၶႃႈ ဢဝ်သုၶမ်းလႃႈသဵဝ်ႈႁဝ်းၶႃႈ လၢတ်ႈမႃးၶႃႈၼေႃႈ။ လုၵ်ႉတီႈဝဵင်းလႂ်မႃးၵေႃႈလီ သင်ဢမ်ႇပႃးဝႂ်ၵမ်ႉထႅမ် ဝဵင်းၽႂ်ဝဵင်းမၼ်းၼႆၶႃႈၼေႃႈ တိုၼ်းဢမ်ႇပၼ်ၶဝ်ႈဝဵင်းလႃးလႃး။ သင်ဝႃႈပႃးဝႂ်ၵမ်ႉထႅမ်ယူႇသေတႃႉ ပေႃးဝႃႈ ၵႂႃႇၼွၵ်ႈမိူင်းသေ ၶဝ်ႈမႃးၼႆသေ ၼႆၶႃႈၼေႃႈ ၼႆသေတႃႉၼႆၶႃႈၼေႃႈ တိုၼ်းတေလႆႈမႃးၵဵပ်းတူဝ်ဝႆႉတႃႇ 21 ဝၼ်းၼႆၶႃႈ။ ဢေႃႈ သင်ဝႃႈလုၵ်ႉၼွၵ်ႈမိူင်းသေ မီးဝႂ်ၵမ်ႉထႅမ်ယူႇ ၵူၺ်းၵႃႈဝႃႈ ၶဝ်ႈမႃးၼႂ်းဝဵင်းလႃႈသဵဝ်ႈၼၼ်ႉ မီးဝႂ်ၵမ်ႉထႅမ်ၸိူင်ႉႁိုဝ်ၵေႃႈယဝ်ႉ တိုၼ်းတေလႆႈၵဵပ်းတူဝ်တႃႇၶၢဝ်းတၢင်း 21 ဝၼ်းၼႆၶႃႈ။ ဢေႃႈ သင်တဵမ် 21 ဝၼ်းယဝ်ႉသေတႃႉ သင်ဢမ်ႇမီးယေႃးၵႃႇ သင်ဢမ်ႇမီးတၢင်းပဵၼ် ၸွင်ႇတေပွႆႇမိူဝ်း ၸွင်ႇတေပွႆႇမႃးၶိုၼ်း ဝၢၼ်ႈၽႂ်ႁိူၼ်းမၼ်း။ သင်ဝႃႈထိုင်ၼႂ်းဝၢၼ်ႈတီႈႁိူၼ်းယူႇသဝ်းၸဝ်ႈၵဝ်ႇသေၶႃႈၼေႃႈ တိုၼ်းတေလႆႈမႃးၶင်တူဝ်ဝႆႉထႅင်ႈ တႃႇ 21 ဝၼ်း။ ဢူဝ်ႈ ၼႂ်းဝၢၼ်ႈၽႂ်မၼ်း ပွင်ႇဝႃႈၼႆႉ လႆႈၵဵပ်းတူဝ်ၵႂႃႇ ၶၢဝ်းတၢင်းလိူၼ်ပၢႆၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈမီးၵႂႃႇ 42 ဝၼ်းၶႃႈၼႆႉ ပွင်ႇဝႃႈ ဢေႃႈၶႃႈ တီႈဝဵင်းလႃႈသဵဝ်ႈ ၶဝ်လႆႈၵဵပ်းဝႆႉတႃႇ 21 ဝၼ်း ပေႃးမိူဝ်းယူႇတီႈႁိူၼ်းၼၼ်ႉ တေလႆႈမိူဝ်းၵဵပ်းတူဝ်ထႅင်ႈ 21 ဝၼ်း။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလွင်ႈၵူတ်ႇထတ်းပၢႆးယူႇလီ တီႈၼႂ်းဝဵင်းလႃႈသဵဝ်ႈ ယိၼ်းၸူမ်းၶႃႈ ဢၼ်လႆႈပွင်ႇလႅင်းမႃးပၼ်ၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ႁဵတ်းႁႂ်ႈပီႈၼွင်ႉႁဝ်းၶႃႈ ဢၼ်ႁပ်ႉထွမ်ႇတူၺ်းလၢႆးၵၢၼ်ႁဝ်းၶႃႈတင်းမူတ်း လႆႈႁပ်ႉႁူႉၵႂႃႇၸွမ်းၵၼ် ၶေႃႈမုၼ်းၼႂ်းဝဵင်းလႃႈသဵဝ်ႈၼႆႉ သင်ဝႃႈတေဢွၵ်ႇၶၢဝ်းတၢင်းသေ ၵႂႃႇဢႅဝ်ႇလႄႇႁႃႉ ဢမ်ႇၼၼ် ၵႂႃႇသူႇၸႂ်ပီႈၼွင်ႉႁႃႉ ၸိူဝ်းၼႆႉၵေႃႈ ယွၼ်ႉပိူဝ်ႈဝႃႈ ၸဝ်ႈၼႃႈတီႈၶဝ် ပႂ်ႉၵူတ်ႇထတ်းဝႆႉတင်းမူတ်းယဝ်ႉလႄႈ ၵွပ်ႈၼၼ် ႁႂ်ႈလႆႈမီးလွင်ႈတူဝ်ႈတၼ်းၶႃႈၼေႃႈ။ ပေႃးဝႃႈ ၶႃႈယုမ်ႇယမ်ဝႃႈ ပေႃးမိူၼ်ၸိူင်ႉၼင်ႇ လုၵ်ႉမူႇၸေႊ ၼမ်ႉၶမ်း တေၵႂႃႇလႃႈသဵဝ်ႈ ဢမ်ႇၼၼ်ၵေႃႈ လုၵ်ႉၵျွၵ်ႉမႄး သီႇပေႃႉ တေၵႂႃႇလႃႈသဵဝ်ႈ ၸိူဝ်းၼႆႉၵေႃႈ ႁႂ်ႈမီးလိၵ်ႈၵမ်ႉထႅမ် ၼႂ်းၸႄႈတွၼ်ႈၸႄႈဝဵင်းၼၼ်ႉၶႃႈၼေႃႈ။ ၶဝ်မီးလိၵ်ႈၵမ်ႉထႅမ်ယဝ်ႉ ၸင်ႇၵွႆႈၵႂႃႇ။ ဢၼ်ၼၼ်ႉတႄႉၵေႃႈ တေဢမ်ႇပေႃးမီးလွင်ႈၶွင်ႉၶမ်သင်ၼင်ႇၵဝ်ႇ ယွၼ်ႉပိူဝ်ႈဝႃႈ မၼ်းယူႇဝႆႉၼႂ်းၸႄႈဝဵင်းၸိူဝ်းၼၼ်ႉၵူၺ်း။ ၵူၺ်းၵႃႈဝႃႈ ပေႃးလုၵ်ႉၼွၵ်ႈမိူင်းမႃးတႄႉၵေႃႈ မိူၼ်ၸိူင်ႉၼင်ႇတီႈ FC ႁဝ်းၶႃႈ ပီႈၼွင်ႉႁဝ်းၶႃႈ ပွင်ႇလႅင်းမႃးပၼ် ၼႂ်းတွၼ်ႈလၢႆးၵၢၼ်ၼႆႉၼႆၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ ယင်းမီးပီႈၼွင်ႉႁဝ်းၶဝ် တွင်ႈထၢမ်မႃးထႅင်ႈၶႃႈ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉၼႆၶႃႈဢေႃႈ ၸွင်ႇတေၸၢင်ႈၽႄႈတိူၼ်းထိုင်ဝၢၼ်ႈၼွၵ်ႈမိူင်းထိူၼ်ႇယူႇၶႃႈႁႃႉ ပီႈတင်းသွင်ၼႆၶႃႈ။ ဢေႃႈၶႃႈ ဢေႃႈ မၼ်းၵေႃႈယူႇတီႈဝႃႈ ၵူၼ်းၼႂ်းဝၢၼ်ႈၼၼ်ႉၶႃႈလႄႈ ၸွင်ႇၵႆႉၵႂႃႇလႄႇ ဢမ်ႇၼၼ်ၵေႃႈ ၸွင်ႇလုၵ်ႉၼွၵ်ႈမိူင်းမႃး ၸွင်ႇလုၵ်ႉတီႈပိုၼ်ႉတီႈ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်ၼၼ်ႉသေ ပွၵ်ႈမႃးၶိုၼ်းႁႃႉ ဢၼ်ၼၼ်ႉၵူၺ်း ၵမ်ႈၼမ်တႄႉ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈတႄႉၵေႃႈ ဢမ်ႇၵႂႃႇၼင်ႇၵဝ်ႇ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ မၼ်းပဵၼ်တီႈတိူင်းတႃႈၵုင်ႈၶႃႈၼႃႇ ၵမ်ႈၼမ်ၶႃႈၼေႃႈ ဢၼ်ၼႂ်းမိူင်းႁူမ်ႈတုမ်ၼႆႉ ဢၼ်ပဵၼ်ႁႅင်းၼႃႇ ၵူၺ်းႁဝ်းၶႃႈသမ်ႉပဵၼ်ၵူၼ်း မိူၼ်ၸိူင်ႉၼင်ႇ ၶႃႈပဵၼ်ၵူၼ်းၼမ်ႉၸၢင် ၵူၺ်းၵႃႈဝႃႈ ၶႃႈယူႇဝၢၼ်ႈၼွၵ်ႈၼႆၵွၼ်ႇၶႃႈလႄႈ ၶႃႈဢမ်ႇၵႂႃႇလႄႇၼမ်ႉၸၢင် ၵူၺ်းၵႃႈဝႃႈ ၵူၼ်းၼႂ်းဝဵင်းၼမ်ႉၸၢင်ၼၼ်ႉ သမ်ႉလုၵ်ႉတီႈတႃႈၵုင်ႈမႃးၼႆ မၼ်းၵေႃႈၸၢင်ႈပဵၼ်လႆႈဢေႃႈၶႃႈဢေႃႈ။ သင်ဝႃႈမၼ်းပဵၼ်ၼႂ်းၶၵ်ႉတွၼ်ႈၸိူင်ႉၼၼ်ၶႃႈၼေႃႈ။ ၵွပ်ႈၼၼ်လႄႈ တီႈဢၼ်ၶဝ်ပိၵ်ႉဢိုတ်းမိူင်းၼႆႉၵေႃႈ ယွၼ်ႉပိူဝ်ႈဝႃႈ ဢမ်ႇၶႂ်ႈႁႂ်ႈၵူၼ်းဢၼ်ဢမ်ႇပဵၼ်သင် ဢၼ်ဢမ်ႇတိတ်းၸပ်းတၢင်းပဵၼ်သင်ၼၼ်ႉ ယႃႇႁႂ်ႈလႆႈၵႂႃႇတုမ်ႉတိူဝ်ႉၸွမ်း ဢွင်ႈတီႈဢၼ်ထၢင်ႇထိူမ်ဝႃႈ တေၸၢင်ႈမီးၵူၼ်းတိတ်းၸပ်း။ ၵွပ်ႈၼၼ်လႄႈ ၸင်ႇလႆႈပိၵ်ႉဢိုတ်းမိူင်း။ ဢၼ်ၼႆႉၵေႃႈ ထၢမ်ဝႃႈ ႁဝ်းယူႇဝၢၼ်ႈၼွၵ်ႈဝႆႉ ပေႃးႁဝ်းဢမ်ႇၵႂႃႇလႂ်ၼႆတႄႉ ပေႃးဝႃႈႁဝ်းထိင်းၵူၼ်းဝၢၼ်ႈႁဝ်းၶႃႈလႆႈတႄႉၵေႃႈ လီယူႇၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေဢမ်ႇမီးတိုဝ်ႉတၢင်းတႃႇတေၵႂႃႇတိတ်းၸပ်းၼင်ႇၵဝ်ႇ။ ၵူၺ်းၵႃႈ ပေႃးမီးသေၵေႃႉၵေႃႉ လၵ်ႉၵႂႃႇဢႅဝ်ႇလႄႇၶႃႈလူး ဢၼ်ၼႆႉ ၸွင်ႇႁဝ်းၶႃႈတေၵုမ်းထိင်းၵၼ်လႆႈႁႃႉ ၵူၼ်းၼႂ်းဝၢၼ်ႈၼႂ်းသူၼ်ၼၼ်ႉၶႃႈၼႃႇ။ ဢၼ်ၼႆႉ လီမႆႈၸႂ်ၶႃႈၼေႃႈ။ ပေႃးဝႃႈ ၵူၼ်းၼႂ်းဝၢၼ်ႈႁဝ်းၶႃႈၵႂႃႇၵၢတ်ႇ ၵူၼ်းၼႂ်းၵၢတ်ႇသမ်ႉ လုၵ်ႉတီႈတႃႈၵုင်ႈသေမႃး ၼႆႁဵတ်းၵၼ်ၶႃႈလႄႈ ႁဝ်းတႄႉ ႁဝ်းၵေႃႈဢမ်ႇလႆႈၵႂႃႇတႃႈၵုင်ႈၼင်ႇၵဝ်ႇၶႃႈၼေႃႈ။ ဢၼ်ၼႆႉ မၼ်းတေၸၢင်ႈတုမ်ႉတိူဝ်ႉၵၼ် ယွၼ်ႉပိူဝ်ႈတိတ်းၸပ်းၵၼ်ငၢႆႈ။ ဢေႃႈၶႃႈ။ ဢေႃႈၶႃႈ။ ထႅင်ႈလွင်ႈၼိုင်ႈ သင်ၸိူဝ်ႉဝႃႈ ဢၼ်သၢႆၽႃႈတူမ်ႈသူပ်း ယိင်ႈၶႅၼ်းၸၢင်ႈတိတ်းၸပ်းဝႆးၽႆးၼႆၶႃႈၼေႃႈ။ ပေႃးဝႃႈ ဢၼ်သၢႆၽႃႈတူမ်ႈသူပ်းယဝ်ႉၵေႃႈ ဢေႃႈၶႃႈ ဢမ်ႇၵႆႉသုၵ်ႈလၢင်ႉၸီႇမိုဝ်းၸိူဝ်းၼၼ်ႉၼႆၶႃႈ။ ဢေႃႈၶႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ပႅၵ်ႉသမ်ႉဝႃႈ ယူႇဝၢၼ်ႈၼွၵ်ႈၼႃးပၢင်ၵေႃႈယဝ်ႉ သင်ၸိူဝ်ႉဝႃႈ ႁဝ်းၶႃႈ ဢမ်ႇၵႂႃႇၼႂ်းၶူးၼႂ်းဝဵင်းယဝ်ႉ ဢမ်ႇသၢႆၽႃႈတူမ်ႈသူပ်း ဢမ်ႇၵႆႉသုၵ်ႈလၢင်ႉၸီႇမိုဝ်းၸိူဝ်းၼႆႉ မၼ်းၵေႃႈတင်ႈတိတ်းၸပ်းလႆႈယူႇၼႆၶႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢၼ်ပီႈၼွင်ႉၶႃႈ ယူႇတီႈတၢင်းမိူင်းၼၢႆးသေ ႁပ်ႉထွမ်ႇယူႇ ဢၼ်ဝႃႈ ဢမ်ႇတႅမ်ႈၽႃႇသႃႇတႆးလႆႈၼၼ်ႉၼႆၵေႃႈ ဢမ်ႇဝႃႈၵၼ်ၼင်ႇၵဝ်ႇၶႃႈ။ တိုၼ်းဢမ်ႇဝႃႈသင်ၵၼ်ၶႃႈၼေႃႈ။ တႅမ်ႈၽႃႇသႃႇသင်မႃးၵေႃႈလႆႈ ၵူၺ်းၵႃႈဝႃႈ ၸွမ်းၼင်ႇတီႈ ၼႂ်းပိုၼ်ႉတီႈႁဝ်းၶႃႈၼၼ်ႉၶႃႈၼေႃႈ မီးလွင်ႈလၢၵ်ႇလၢႆးၸိူင်ႉႁိုဝ် မီးလွင်ႈတဵၵ်းတဵင်သုၼ်ႇလႆႈသုၼ်ႇပဵၼ်ၸိူင်ႉႁိုဝ်ၼႆၵေႃႈ ပွင်ႇလႅင်းမႃးပၼ်တၢင်းတွၼ်ႈလၢႆးၵၢၼ်ႁဝ်းၶႃႈပႃး ႁႂ်ႈႁဝ်းၶႃႈပေႃးလႆႈႁပ်ႉႁူႉၵႂႃႇၸွမ်းၵၼ်။ ပီႈၼွင်ႉၽူႈႁပ်ႉထွမ်ႇပၼ်ႁႅင်းၼႂ်းတွၼ်ႈလၢႆးၵၢၼ်ၵေႃႈ မၼ်းယူႇဝႆႉၵူႈပိုၼ်ႉတီႈၶႃႈၼေႃႈ။ ဝႃႈၼႂ်းမိူင်းတႆးႁဝ်းၶႃႈ ၼႂ်းမိူင်းႁူမ်ႈတုမ်တင်းမူတ်းလႄႈ ယဝ်ႉၵေႃႈ ၼႂ်းမိူင်းထႆး မိူင်းၶႄႇၸိူဝ်းၼႆႉ ပီႈၼွင်ႉတႆးႁဝ်းၶႃႈ ယူႇဝႆႉၵူႈပိုၼ်ႉတီႈၶႃႈဢေႃႈ။ တၢင်းမိူင်းမလေးသျႃးလႄႈၸိူဝ်းၼႆႉ ၵွပ်ႈၼၼ် ၼင်ႇႁိုဝ်ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၼႂ်းပိုၼ်ႉတီႈ ၶိုတ်းတၼ်းၵႂႃႇၸွမ်းၵၼ်ၼၼ်ႉၵေႃႈ ယွၼ်းတၢင်းႁူမ်ႈမိုဝ်းပီႈၼွင်ႉၶဝ် ပွင်ႇလႅင်းမႃးပၼ်ပႃးၶႃႈ။ ဢေႃႈၶႃႈ ထႅင်ႈလွင်ႈၼိုင်ႈၵေႃႈ ယွၼ်းတၢင်းႁူမ်ႈမိုဝ်း ၸွႆႈတဵၵ်းလၢႆႉ တဵၵ်းသျႄး ပိုၼ်ၽႄႈပၼ်လၢႆးၵၢၼ် TV ဢွၼ်ႊလၢႆႊ ႁဝ်းၶႃႈပႃးၼႆၶႃႈဢေႃႈ။ ၼင်ႇႁဝ်းၶႃႈ ပေႃးတေလႆႈႁပ်ႉႁူႉၶၢဝ်ႇငၢဝ်း ၶိုတ်းတၼ်းၵႂႃႇၸွမ်းၵၼ် ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 9 ဝၼ်းၸၼ်မိူဝ်ႈၼႆႉၼႆၶႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးၶဝ်ႈၼႂ်းတွၼ်ႈၶၢဝ်ႇငၢဝ်းႁဝ်းၶႃႈၼႆၶႃႈၼေႃႈ။ ႁဝ်းၶႃႈၵႂႃႇထွမ်ႇတူၺ်းၶၢဝ်ႇငၢဝ်းပၢင်တိုၵ်း တီႈတၢင်းမူႇၸေႊၸွမ်းၵၼ်ဢွၼ်တၢင်းၼႆၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းမိူင်းႁဝ်းၶႃႈၵေႃႈ မႆႈၸႂ်ယူႇဝႆႉယဝ်ႉၶႃႈ။ ၵူၺ်းၵႃႈဝႃႈ ဢၼ်မႆႈၸႂ်ၼၼ်ႉၵေႃႈ ပဵၼ်မႃးတႄႉၼႆၶႃႈၼေႃႈ။ ဢေႃႈၶႃႈ သဵင်ၵွင်ႈသဵင်မၢၵ်ႇၵေႃႈ လႆႈတႅၵ်ႇၵႂႃႇ တီႈတၢင်းမူႇၸေႊၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ သိုၵ်းမၢၼ်ႈသမ်ႉ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ဝႆႉ တေႃႇပေႃးထိုင်ပီ 2020 ၼႆႉသဵင်ႈၶႃႈဢေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ပႅၵ်ႉသမ်ႉဝႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ဝႆႉၼႆသေတႃႉ ယင်းတိုၵ်ႉမီးလွင်ႈၽိူမ်ႉထႅမ်ႁႅင်းသိုၵ်းၵႂႃႇတူင်ႉၼိုင် ၼႂ်းပိုၼ်ႉတီႈဢၼ်ၸၢဝ်းၶိူဝ်းၶဝ်ယူႇသဝ်းဝႆႉၼၼ်ႉယူႇၶႃႈဢေႃႈ။ ဢေႃႈၶႃႈ ဢမ်ႇဝႃႈမိူင်းရၶႅင်ႇ တင်းမိူင်းယၢင်းၼႆႉ တင်းမိူင်းတႆးႁဝ်းၶႃႈၼႆႉ ၼႆၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈယင်းတိုၵ်ႉၽိူမ်ႉထႅမ်ႁႅင်းသိုၵ်းဝႆႉယူႇ ၵွပ်ႈပိူဝ်ႈၼၼ်လႄႈ လႆႈပဵၼ်ပၢင်တိုၵ်းၵၼ်ၼႆၶႃႈဢေႃႈ။ သိုၵ်းမၢၼ်ႈလႄႈ သိုၵ်းၶၢင် KIA ၼႆၶႃႈ လႆႈပဵၼ်ပၢင်တိုၵ်းၵၼ် 2 ဝၼ်းထပ်းၵၼ်ၼႆၶႃႈဢေႃႈ။ 2 ဝၼ်းထပ်းၵၼ်ၶႃႈ ဢမ်ႇၸႂ်ႈဝၼ်းလဵဝ်ၵူၺ်းၼႆၶႃႈ။ ဢေႃႈၶႃႈ တီႈႁိမ်းမၢၼ်ႈၵွင်း ၸႄႈဝဵင်းမူႇၸေႊ ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇၶႃႈဢေႃႈ။ ယွၼ်ႉပိူဝ်ႈပၢင်တိုၵ်း 2 ဝၼ်းထပ်းၵၼ်ၼႆႉသေၶႃႈ ၵူၼ်းဝၢၼ်ႈမၢၼ်ႈၵွင်းၶႃႈဢေႃႈ လႆႈပၢႆႈၽေးပၢင်တိုၵ်း လႆႈပၢႆႈၽေးၼႆႉ တင်းဝၢၼ်ႈၼႆၶႃႈဢေႃႈ။ ၵူၼ်းတင်းဝၢၼ်ႈ လႆႈပၢႆႈၽေးၵႂႃႇတင်းမူတ်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 9 ပူၼ်ႉမႃးၼႆၶႃႈဢေႃႈ ၼႂ်းဝၼ်းလိူၼ် 9 လွင်ႈ 9 ၶမ်ႈၶႃႈ တေႃႇပေႃးထိုင်ဝၼ်းထီႉ 12 လိူၼ်ထူၼ်ႈ 9 လိူၼ် 9 လွင်ႈ 10 ၶမ်ႈ 9 ၶမ်ႈလႄႈ 10 ၶမ်ႈ ၼႂ်းလိူၼ်ၼႆႉၼႆၶႃႈၼေႃႈ တႃႇၶၢဝ်းတၢင်း 2 ဝၼ်းၶႃႈ သိုၵ်းမၢၼ်ႈ တပ်ႉမ 88 လႄႈ တပ်ႉမ 99 ၼႆၶႃႈဢေႃႈ လႄႈ သိုၵ်းၶၢင် KIA သွင်ၸုမ်းၼႆႉၶႃႈ ပဵၼ်ပၢင်တိုၵ်းၵၼ်ၼႆၶႃႈဢေႃႈ။ ၽၢႆႇ KIA သမ်ႉတေပဵၼ် တပ်ႉၸုမ်း 6 ၼႆၶႃႈ ပဵၼ်ပၢင်တိုၵ်းၵၼ် တီႈႁိမ်းမၢၼ်ႈၵွင်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ တေႃႇပေႃးထိုင်မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 9 လိူၼ် 9 လွင်ႈ 12 ၶမ်ႈၼႆႉယဝ်ႉၵေႃႈ သွင်ၽၢႆႇၶႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ ၼႂ်းပိုၼ်ႉတီႈၸိူဝ်းၼၼ်ႉၼႆၶႃႈဢေႃႈ။ ၸဝ်ႈသိုၵ်းလူင်ၼေႃႇပူႇၶႃႈ ၽူႈၶၢၼ်ပၢၵ်ႇသိုၵ်းၶၢင် KIA တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ယွၼ်ႉပိူဝ်ႈသိုၵ်းမၢၼ်ႈ ပူၼ်ႉပႅၼ်ၼႃႈတီႈလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်ၼႆၶႃႈ။ ၽၢႆႇသိုၵ်းမၢၼ်ႈသမ်ႉ ဢမ်ႇပႆႇယွမ်းထွႆပၼ်လႄႈ တေႃႇပေႃးထိုင်မိူဝ်ႈၼႆႉ ဝၼ်းထီႉ 14 ၼႆႉၶႃႈ သွင်ၽၢႆႇယင်းတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇၼႆၶႃႈဢေႃႈ။ တီႈမိူင်းၶၢင်တႄႉ ငဝ်းလၢႆးၶႅမ်ႉလႅပ်ႈလီယူႇၵူႈလွင်ႈၼႆၶႃႈ။ ဢၼ်ပဵၼ်ပၢင်တိုၵ်းၵၼ်ၼႆႉ ပဵၼ်ၼႂ်းမိူင်းတႆးႁဝ်းၶႃႈ တီႈမူႇၸေႊ မိူင်းတႆးပွတ်းႁွင်ႇၵူၺ်းၼႆၶႃႈ။ မၢၼ်ႈၵွင်းၼႆႉၶႃႈ ယၢၼ်ၵႆၵၼ်တင်းဝဵင်းမူႇၸေႊ မွၵ်ႈ 30 လၵ်းၸိူဝ်းၼႆႉၼႆၶႃႈ။ ယွၼ်ႉပိူဝ်ႈပၢင်တိုၵ်းသိုၵ်းၶၢင်တင်းသိုၵ်းမၢၼ်ႈ ပွၵ်ႈၵမ်းၼႆႉသေ ၵူၼ်းဝၢၼ်ႈမၢၼ်ႈၵွင်းတင်းဝၢၼ်ႈၼႆၶႃႈဢေႃႈ ႁူဝ်ၼပ်ႉၵူၼ်းဝၢၼ်ႈၵေႃႈ တေမီးယူႇ 270 ပၢႆၼႆၶႃႈ။ ၼႅတ်ႈဢွၼ်ၵၼ်ၶၢႆႉပၢႆႈၵႂႃႇယူႇတီႈမၢၼ်ႈပဵင်း ဢၼ်မီးႁိမ်းဝၢၼ်ႈမၢၼ်ႈၵွင်းၼၼ်ႉၼႆၶႃႈဢေႃႈ။ လႆႈၶၢႆႉပၢႆႈၵႂႃႇယူႇတီႈမၢၼ်ႈပဵင်းတင်းမူတ်းၼႆၶႃႈ။ ဢေႃႈၶႃႈ။ ႁူဝ်ၼပ်ႉၵူၼ်းဝၢၼ်ႈၵေႃႈ မီးယူႇ 270 ပၢႆၼႆၶႃႈ။ ၵမ်ႈၽွင်ႈၵေႃႈ ၵႂႃႇယူႇတီႈ ၵျွင်းမုၼ်ၸဝ်ႈ ဢမ်ႇၼၼ်ၵေႃႈ တီႈၵျွင်းၽြႃး ၶရိတ်ႉသျၢၼ်ႇ ၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ။ ၵမ်ႈၽွင်ႈၵေႃႈ ၵႂႃႇယူႇတီႈႁူင်းႁဵၼ်းၸိူဝ်းၼႆႉပႃးၼႆၶႃႈ။ ၽၢႆႇသိုၵ်းၶၢင်တႄႉၵေႃႈ လၢတ်ႈဝႃႈ သိုၵ်းၶၢင် KIA ၶႃႈၼေႃႈ၊ ၽၢႆႇသိုၵ်းၶၢင် KIA တႄႉ လၢတ်ႈဝႃႈ ဢွင်ႈတီႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈၼၼ်ႉၼႆၶႃႈ ပဵၼ်တီႈၼႂ်းထိူၼ်ႇၼႆၶႃႈ၊ ယၢၼ်ၵႆၵၼ်တင်း ဝၢၼ်ႈဢၼ်ၵူၼ်းယူႇၼၼ်ႉယူႇၼႆၶႃႈ။ ဢေႃႈ ၽၢႆႇသိုၵ်းၶၢင်တႄႉ လၢတ်ႈဝႃႈ ပဵၼ်တီႈၼႂ်းထိူၼ်ႇ ဢၼ်ပဵၼ်ပၢင်တိုၵ်းၵၼ်ၼၼ်ႉၼႆၶႃႈ။ ၵူၺ်းၵႃႈ ၽၢႆႇၵူၼ်းပၢႆႈၽေးပၢင်တိုၵ်းၶဝ်တႄႉၵေႃႈ လၢတ်ႈဝႃႈ လႆႈငိၼ်းသဵင်ၵွင်ႈသဵင်မၢၵ်ႇ ယွၼ်ႈႁႅင်းၼႃႇၼႆၶႃႈ။ ထၢင်ႇတႄႉ တေပဵၼ်ႁိမ်းဝၢၼ်ႈၵူၺ်း တေၸမ်ၸမ်ၵၼ်တင်းဝၢၼ်ႈၵူၺ်းၼႆၶႃႈ။ ဢေႃႈ ယွၼ်ႉပိူဝ်ႈၼၼ်လႄႈ ၸင်ႇလႆႈၼႅတ်ႈဢွၼ်ၵၼ်ၶၢႆႉပၢႆႈဢွၵ်ႇဝၢၼ်ႈၵႂႃႇၼႆၶႃႈ။ ၸူဝ်ႈၽွင်းၼႆႉသမ်ႉ ၵူၼ်းမိူင်းဢွၼ်ၵၼ်ၵူဝ်ႁႄ မႆႈၸႂ် လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဝႆႉယူႇၼႆၶႃႈ။ ဢေႃႈ ၵူၼ်းဝၢၼ်ႈမၢၼ်ႈပဵင်း ဢၼ်လႆႈပၢႆႈၽေးပၢင်တိုၵ်းၼႆႉၵေႃႈ လိူဝ်သေမႆႈၸႂ်လွင်ႈပၢင်တိုၵ်းယဝ်ႉၶႃႈ ယင်းတိုၵ်ႉလႆႈမႆႈၸႂ်ပႃးလွင်ႈပၢႆးယူႇလီတူဝ်ၵဝ်ႇ ႁၢဝ်ႈႁႅင်းထႅင်ႈယူႇၼႆၶႃႈ။ ဢေႃႈ ၵူဝ်လႆႈဝႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ထႅင်ႈၼႆၶႃႈ။ ယွၼ်ႉပိူဝ်ႈဝႃႈ ဢၼ်လႆႈပၢႆႈၽေးၼႆႉၵေႃႈ မၼ်းၵေႃႈပဵၼ်ငဝ်းလၢႆးၶိုၵ်ႉၶၵ်ႉၶႃႈၼေႃႈ။ ဢေႃႈၶႃႈ။ တႃႇတေယူႇႁၢင်ႇၵႆၵၼ် 6 ထတ်းၼႆ ၸိူဝ်းၼႆႉၼႆၵေႃႈ ဢမ်ႇပေႃးမီးယဝ်ႉၼႆၶႃႈ။ ယဝ်ႉၵေႃႈ လႆႈၵႂႃႇႁူမ်ႈၵၼ်သေယူႇတီႈလဵဝ် ပေႃးဝႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၶိုၼ်ႈမႃးၼႆၵေႃႈ မၼ်းၵေႃႈတင်ႈတိတ်းၸပ်းၵၼ်ငၢႆႈ။ ယွၼ်ႉပိူဝ်ႈၼၼ်လႄႈ ပုၼ်ႈတႃႇပၢႆးယူႇလီၼႆၵေႃႈ ယင်းတိုၵ်ႉမႆႈၸႂ်ဝႆႉယူႇၼႆၶႃႈ။ ၵဵဝ်ႇလူၺ်ႈလွင်ႈလႆႈပဵၼ်ပၢင်တိုၵ်းပွၵ်ႈၵမ်းၼႆႉၶႃႈ ဢၼ်လႆႈပဵၼ်ပၢင်တိုၵ်းၵၼ်တင်းသိုၵ်းၶၢင် KIA ၼႆႉၶႃႈ။ ဢေႃႈ ၽၢႆႇသိုၵ်းမၢၼ်ႈတႄႉၵေႃႈ လၢတ်ႈဝႃႈ ၼႂ်းဝၼ်းထီႉ 11 လိူၼ်ထူၼ်ႈ 9 ပူၼ်ႉမႃးၼႆႉၼႆၶႃႈ မိူဝ်ႈယၢမ်းဝၢႆးဝၼ်းၼၼ်ႉၼႆၶႃႈ သိုၵ်းမၢၼ်ႈၵေႃႈ လႆႈပဵၼ်ပၢင်တိုၵ်းၵၼ်တင်း ၸုမ်းဢူၺ်းလီသိုၵ်းပွတ်းႁွင်ႇၼႆၶႃႈ သိုၵ်းၶၢင် KIA လႄႈ သိုၵ်းၵူဝ်းၵၢင်ႉ MNDAA ႁူမ်ႈႁွမ်းၵၼ်ၼႆၶႃႈ။ ဢေႃႈ ဢဵၼ်ႁႅင်းမွၵ်ႈ 50 ၸိူဝ်းၼႆႉ ၽၢႆႇသိုၵ်းမၢၼ်ႈတႄႉၵေႃႈ လၢတ်ႈဝႃႈ ဢမ်ႇၸႂ်ႈသိုၵ်းၶၢင် KIA ၸုမ်းလဵဝ်ၼႆၶႃႈ ပဵၼ်သိုၵ်းၶၢင် KIA လႄႈ သိုၵ်းၵူဝ်းၵၢင်ႉ MNDAA ဢဵၼ်ႁႅင်းမီးမွၵ်ႈယူႇ 50 ၸိူဝ်းၼႆႉၼႆၶႃႈ။ ဢၼ်လႆႈပဵၼ်ပၢင်တိုၵ်းၵၼ်ၼၼ်ႉၵေႃႈ ၸိုဝ်ႈၸႂ်ႈတႄႉယူႇၼႆၶႃႈ။ ၸွမ်ႁၢၼ် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ လၢတ်ႈဝႃႈ သိုၵ်းမၢၼ်ႈ ဢၼ်ပဵၼ်ၽၢႆႇၸုမ်းဢူၺ်းလီသိုၵ်းပွတ်းႁွင်ႇၶဝ်ၼႆႉၶႃႈၼေႃႈ လၢတ်ႈဝႃႈ သိုၵ်းမၢၼ်ႈပူၼ်ႉပႅၼ်ၼႃႈတီႈသေ ၵႂႃႇပိုတ်းယိုဝ်းၸုမ်းဢူၺ်းလီသိုၵ်းပွတ်းႁွင်ႇ ဢၼ်ပဵၼ်သိုၵ်းၶၢင် KIA လႄႈ သိုၵ်းၵူဝ်းၵၢင်ႉ MNDAA ဢၼ်ဝႃႈၼၼ်ႉ မၼ်းဢမ်ႇမႅၼ်ႈလေႃႇၼႆၶႃႈ။ ၼႃႈတီႈၸိူဝ်းၼၼ်ႉၼႆၶႃႈ ၼႃႈတီႈဢၼ်ပဵၼ်တီႈႁိမ်းမၢၼ်ႈၵွင်း တီႈၼႂ်းၸႄႈဝဵင်းမူႇၸေႊၸိူဝ်းၼၼ်ႉၼႆၶႃႈ ၼႃႈတီႈၸိူဝ်းၼၼ်ႉ ဢမ်ႇၸႂ်ႈၼႃႈတီႈမိူင်းၶဝ်ၼင်ႇၵဝ်ႇၼႆၶႃႈ။ သိုၵ်းမၢၼ်ႈၵေႃႈလၢတ်ႈဝႃႈ ဢမ်ႇၸႂ်ႈၼႃႈတီႈသိုၵ်းၶၢင် ဢမ်ႇၸႂ်ႈၼႃႈတီႈသိုၵ်းၵူဝ်းၵၢင်ႉၼင်ႇၵဝ်ႇ။ ၶဝ်မႃးဝႃႈႁဝ်းပူၼ်ႉပႅၼ်ၼႃႈတီႈဢၼ်ၼၼ်ႉ မၼ်းၵေႃႈဢမ်ႇမႅၼ်ႈၼႆၼၼ်ႉၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈလၢတ်ႈမႃးတီႈတႄႉၵေႃႈ ပဵၼ်တီႈၼႂ်းမိူင်းတႆးႁဝ်းၶႃႈၼေႃႈ ၸႄႈဝဵင်းမူႇၸေႊၶႃႈ။ ဢေႃႈၶႃႈ။ ၼွၵ်ႈလိူဝ်ၼၼ်ႉၶႃႈ သိုၵ်း TNLA ၼႂ်းဝၼ်းထီႉ 11 ထိုင်ဝၼ်းထီႉ 12 ၼႂ်းၸူဝ်ႈၸႃႉၸိူဝ်းၼၼ်ႉၵူၺ်းၼင်ႇၵဝ်ႇၶႃႈၼေႃႈ သိုၵ်း TNLA ၵေႃႈပိုၼ်ၽၢဝ်ႇဝႃႈ ယွၼ်ႉပိူဝ်ႈသိုၵ်းမၢၼ်ႈပူၼ်ႉပႅၼ်ၼႃႈတီႈ ၶဝ်ႈၵႂႃႇတၢင်းမိူင်းတႆးပွတ်းႁွင်ႇၼႆၶႃႈ။ ဢေႃႈ ယွၼ်ႉပိူဝ်ႈၼၼ်လႄႈ လႆႈပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈၼႆၶႃႈ ၼႂ်းၵႄႈၵၢင်ဝၢၼ်ႈၼမ်ႉမေႃး လႄႈ တီႈၵွင်းၼိမ်ၼႆၶႃႈ။ ဢေႃႈ တီႈၼၼ်ႈတီႈၼိုင်ႈၼႆၶႃႈ။ ယဝ်ႉၵေႃႈ တီႈၼိူဝ်သၼ်လွႆ ႁိမ်းဝၢၼ်ႈၵွင်းၼိမ် ၸႄႈဝဵင်းၵူတ်ႉၶၢႆၼႆၶႃႈ လႆႈပဵၼ်ပၢင်တိုၵ်းၵၼ်ၵႂႃႇသွင်တီႈ သိုၵ်းမၢၼ်ႈတင်းသိုၵ်း TNLA ၶႃႈ။ ဢေႃႈၶႃႈ။ ဢၼ်ၼႆႉသမ်ႉလႆႈပဵၼ်ပၢင်တိုၵ်းၵၼ် ၼႂ်းဝၼ်းထီႉ 10 ထိုင်ဝၼ်းထီႉ 11 လိူၼ်ထူၼ်ႈ 9 တႃႇၶၢဝ်းတၢင်း 2 ဝၼ်းထပ်းၵၼ်မိူၼ်ၵၼ်ၶႃႈ။ ဢေႃႈ တီႈၼႂ်းၸႄႈဝဵင်းၵူတ်ႉၶၢႆၼႆၶႃႈ။ ဢေႃႈၶႃႈ။ ဢၼ်ပဵၼ်ပၢင်တိုၵ်းၵၼ်တင်းသိုၵ်းၶၢင်ၼႆႉသမ်ႉ ပဵၼ်ၼႂ်းၸႄႈဝဵင်းမူႇၸေႊၼႆၶႃႈ။ ဢေႃႈ ၼႆႉၵေႃႈ 2 ဝၼ်းထပ်းၵၼ်မိူၼ်ၵၼ်။ ၵူၺ်းၵႃႈ ၵဵဝ်ႇလူၺ်ႈလွင်ႈဢၼ်လႆႈပဵၼ်ပၢင်တိုၵ်းၵၼ်တင်းသိုၵ်း TNLA ၼၼ်ႉတႄႉ ၽၢႆႇသိုၵ်းမၢၼ်ႈ ဢမ်ႇႁၼ်ပိုၼ်ၽၢဝ်ႇ ယဝ်ႉၵေႃႈ ဢမ်ႇႁၼ်သိုဝ်ႇၶၢဝ်ႇၸုမ်းလႂ်ဢွၵ်ႇၶၢဝ်ႇဝႆႉၶႃႈ။ ဢေႃႈၶႃႈ။ ယဝ်ႉၵေႃႈ ၵူၼ်းပၢႆႈၽေးၵေႃႈ ဢမ်ႇလႆႈႁူႉၶႃႈ ယွၼ်ႉပိူဝ်ႈဝႃႈ တေပဵၼ်ၸွမ်းထိူၼ်ႇႁိုဝ် ဢမ်ႇႁူႉၼႆၶႃႈ။ ဢေႃႈ တေလႆႈႁၼ်ၽၢႆႇသိုၵ်း TNLA ၵူၺ်း ပိုၼ်ၽၢဝ်ႇဝႆႉၼႆၶႃႈ။ တႄႇၸဵမ်မိူဝ်ႈလိူၼ်ထူၼ်ႈ 8 လိူၼ်ဢေႃးၵၢတ်ႉ ပူၼ်ႉမႃးၼႆႉၶႃႈ။ ဢေႃႈ ပႅၵ်ႉသမ်ႉဝႃႈ ပဵၼ်ၽွင်းယၢမ်းသိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် တေႃႇပေႃးထိုင်ပီ 2020 ၼႆႉသဵင်ႈၼႆသေတႃႉ သိုၵ်းမၢၼ်ႈၶႃႈ ယင်းတိုၵ်ႉၽိူမ်ႉထႅမ်ႁႅင်းသိုၵ်း တူင်ႉၼိုင်ၶဝ်ႈၼႂ်းၸိုင်ႈတႆးပွတ်းႁွင်ႇတင်းၼမ်။ ယဝ်ႉၵေႃႈ ၵူၼ်းၼႂ်းပိုၼ်ႉတီႈၵေႃႈ ဢွၼ်ၵၼ်မႆႈၸႂ် ၵူဝ်လႆႈပဵၼ်ပၢင်တိုၵ်း ၵူဝ်လႆႈငိၼ်းသဵင်ၵွင်ႈသဵင်ၵၢင်ႇတႅၵ်ႇ ၸိူဝ်းၼႆႉၼႆၶႃႈ။ ဢေႃႈ ဢေႃႈၶႃႈ။ ထႅင်ႈလွင်ႈၼိုင်ႈၵေႃႈ ၽၢႆႇၸုမ်းဢူၺ်းလီသိုၵ်းပွတ်းႁွင်ႇၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ဝႆႉမိူၼ်ၵၼ်ၶႃႈ တေႃႇပေႃးထိုင်ၸမ်ပၢင်လိူၵ်ႈတင်ႈၼႆၶႃႈ။ ပေႃးမႃးလဵပ်ႈႁဵၼ်းတူၺ်းၵေႃႈ ၽၢႆႇလႂ်ၵေႃႈဝႃႈ ပိုၼ်ၽၢဝ်ႇၵိုတ်းတိုၵ်း ၽၢႆႇလႂ်ၵေႃႈ ပိုၼ်ၽၢဝ်ႇၵိုတ်းတိုၵ်း ၵူၺ်းၵႃႈ တိုၵ်ႉပဵၼ်ပၢင်တိုၵ်းယူႇတိၵ်းတိၵ်း ၵေႃႈ တေလႆႈဝႃႈၶိုဝ်းၶႃႈလႃႇ ဢမ်ႇႁူမ်ႈၵၼ်သေ ပိုၼ်ၽၢဝ်ႇၵိုတ်းတိုၵ်းႁႃႉ ၸင်ႇလႆႈဝႃႈပဵၼ်ပၢင်တိုၵ်းၵၼ်ၼႆၶႃႈၼေႃႈ။ မိူဝ်ႈလဵဝ်တႄႉ ၽၢႆႇသိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၸိူင်ႉၼင်ႇ TNLA ႁႃႉ ၸိူဝ်းၼႆႉၵေႃႈ သမ်ႉပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်။ ၵွပ်ႈၼၼ်လႄႈ ၼင်ႇႁိုဝ်ၶဝ်တေဢမ်ႇပဵၼ်ပၢင်တိုၵ်းႁႃႉ လူဝ်ႇလႆႈႁူမ်ႈၵၼ်သေ ပိုၼ်ၽၢဝ်ႇၵိုတ်းတိုၵ်းႁႃႉ ဢၼ်ၼႆႉၵေႃႈ တေလႆႈဝူၼ်ႉထႅင်ႈယူႇမိူၼ်ၵၼ်ၶႃႈၼေႃႈ။ ၵမ်ႈၼမ်တႄႉၵေႃႈ ၵူၼ်းၼႂ်းမိူင်းတႆးႁဝ်းၶႃႈၼၼ်ႉၼႃႇ ၵမ်ႈၼမ်ပဵၼ်ပၢင်တိုၵ်းၼႂ်းမိူင်းတႆးႁဝ်းၶႃႈ ဢမ်ႇဝႃႈၼႂ်းဝဵင်းမူႇၸေႊႁႃႉ ၵူတ်ႉၶၢႆ ၸိူဝ်းၼႆႉၵေႃႈ ပဵၼ်ၼႂ်းမိူင်းတႆးႁဝ်းၶႃႈတင်းမူတ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၸွမ်းၼင်ႇတီႈၶႃႈလႆႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ ပလိၵ်ႈမၢၼ်ႈ ၽႂ်သင်ဝႃႈ ၽႂ်ယူႇတီႈဝဵင်းမိူင်းၼၢႆးၵေႃႈ ပွင်ႇလႅင်းမႃးပၼ်ပႃး ဝႃႈလွင်ႈတၢင်းမၼ်းပဵၼ်ၸိူင်ႉႁိုဝ် ယွၼ်ႉပိူဝ်ႈဝႃႈ ပီႈၼွင်ႉႁဝ်းၶႃႈ ၼႂ်းပိုၼ်ႉတီႈၶႃႈၼေႃႈ ၼႂ်းၸႄႈဝဵင်းမိူင်းၼၢႆး ပွင်ႇလႅင်းမႃးဝႃႈ မီးပလိၵ်ႈမၢၼ်ႈၶႃႈ ၼႂ်းဢၼ်ယူႇဝႆႉတီႈၼႂ်းၸႄႈဝဵင်းမိူင်းၼၢႆး တဵၵ်းယွၼ်းၶွၼ်ႇ လၢၼ်ႉၶၢႆၵုၼ်ႇယွႆႈယမ်း လႄႈ လၢၼ်ႉၶၢႆလဝ်ႈ လၢၼ်ႉၶၢႆပီႇယႃႇ ၼႆၶႃႈ။ ဢေႃႈ ဢၼ်ၵူၼ်းမိူင်းပိုတ်ႇဝႆႉ ၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆၶႃႈ။ ဢၼ်ၼႆႉ ဢမ်ႇၸႂ်ႈၼႂ်းဝဵင်းလူင်မၼ်းၶႃႈၼႃႇ။ ၼႂ်းဝၢၼ်ႈၼွၵ်ႈၼႃးပၢင်ႇၼႆႉ ပေႃးဝႃႈပဵၼ်ၵူၼ်းၵႃႉၼႆ ၵူၼ်းၵႃႉၵူၼ်းၶၢႆ ပိုတ်ႇလၢၼ်ႉ သႅင်ႇတၢင်းၶၢႆတၢင်းၵိၼ်ယွႆႈယမ်း ဢၼ်တၢင်းၵိၼ်လုၵ်ႈဢွၼ်ႇ သင်သင်ၸိူဝ်းၼႆႉ မၼ်းမီးၼမ်ႉယၢတ်ႇၼမ်ႉတွၼ်းသင်ၵႃႈႁိုဝ် ၵမ်းၼႆႉသမ်ႉမႃးၵဵပ်းၶွၼ်ႇထႅင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 12 ၶႃႈ ဢေႃႈ ၶႂၢမ်းဢၼ်ၼႆႉၶႃႈၼေႃႈ မိူဝ်ႈသိုၼ်းၶႃႈၼေႃႈ ဝၼ်းထီႉ 12 ၼႆႉ လိူၼ် 9 လွင်ႈ 10 ၶမ်ႈၶႃႈၼေႃႈ ပလိၵ်ႈမၢၼ်ႈဢၼ်ယူႇဝႆႉတီႈၼႂ်းဝဵင်းမိူင်းၼၢႆးၶႃႈ ၸိုဝ်ႈႁွင်ႉမွင်ႇၼၢႆႇၼႆၶႃႈ ဢေႃႈ ၸၼ်ႉ 2 မႆၼႆၶႃႈ ၵႂႃႇတဵၵ်းၸႂ်ႉၵူၼ်းဝၢၼ်ႈယေးၼႆၶႃႈ။ ၸိုဝ်ႈမၼ်းဝႃႈ ဝၢၼ်ႈယေးၶႃႈၼေႃႈ၊ မၼ်းပဵၼ်ၵူၼ်းဝၢၼ်ႈဢၼ်ယူႇတီႈဝၢၼ်ႈယေး။ ၸိုဝ်ႈႁွင်ႉ ၸၢႆးထုၼ်းဢွင်ႇၼႆၶႃႈ။ ႁိုဝ် ၸၢႆးထုၼ်းဢွင်ႇၼႆႉ ပဵၼ်ၸၢဝ်းၶိူဝ်းၵလႃးၶႃႈၼေႃႈ။ ဢေႃႈၶႃႈ ႁႂ်ႈၵဵပ်းပၼ်ၶွၼ်ႇၼႆၶႃႈ၊ ႁႂ်ႈၵဵပ်းပၼ်ၶွၼ်ႇ လၢၼ်ႉၶၢႆၵုၼ်ႇယွႆႈယမ်းၼႆၶႃႈ။ ဢမ်ႇၼၼ်ၵေႃႈ လၢၼ်ႉၶၢႆလဝ်ႈ လၢၼ်ႉၶၢႆပီႇယႃႇ ၸိူဝ်းၼႆႉ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်း ၸွမ်းတီႈဝၢၼ်ႈပၢင်ႇဢူႈၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈတီႈဝၢၼ်ႈယေးပႃးၼႆၶႃႈ ဢၼ်မီးဝႆႉတီႈၼႂ်းဢိူင်ႇၼႃးၶၢၼ် ၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၶႃႈ။ ဢၼ်ၼႆႉ ပီႈၼွင်ႉၶႃႈ ဝဵင်းမိူင်းၼၢႆး ပွင်ႇလႅင်းမႃးပၼ်ပႃးၶႃႈၼေႃႈ။ ပေႃးဝႃႈႁပ်ႉထွမ်ႇတူၺ်းဝႆႉၵေႃႈ မၼ်းလွင်ႈတၢင်းမၼ်းပဵၼ်ၸိူင်ႉႁိုဝ်တႄႉတႄႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းၸႄႈဝဵင်းမိူင်းၼၢႆးၵေႃႉၼိုင်ႈၶႃႈဢေႃႈ ဢၼ်လႆႈပွင်ႇလႅင်းၶႃႈၼေႃႈ။ ယဝ်ႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလၢတ်ႈလႅဝ်းဝႃႈ ပလိၵ်ႈမၢၼ်ႈၸိုဝ်ႈႁွင်ႉမွင်ႇၼၢႆႇၼႆၶႃႈ တဵၵ်းၸႂ်ႉႁႂ်ႈၸၢႆးထုၼ်းဢွင်ႇၼႆၶႃႈ ဢၼ်ပဵၼ်ၵူၼ်းဝၢၼ်ႈယေးၼၼ်ႉၶႃႈၼေႃႈ ၵဵပ်းပၼ်ၶွၼ်ႇ လၢၼ်ႉၶၢႆၵုၼ်ႇယွႆႈယမ်းလႄႈ လၢၼ်ႉၶၢႆလဝ်ႈ လၢၼ်ႉၶၢႆပီႇယႃႇၼႆၶႃႈ။ ၵူၼ်းမိူင်း ဢၼ်ပဵၼ်လၢၼ်ႉၶၢႆ ဢၼ်ၵူၼ်းမိူင်းပိုတ်ႇလၢၼ်ႉၶၢႆလဝ်ႈ လၢၼ်ႉၶၢႆၵုၼ်ႇယွႆႈယမ်းတင်းမူတ်းၼၼ်ႉၶႃႈၼေႃႈ တီႈဝၢၼ်ႈပၢင်ႇဢူႈ ဢိၵ်ႇတင်းထႅင်ႈဝၢၼ်ႈၼိုင်ႈသမ်ႉ တေပဵၼ်တီႈဝၢၼ်ႈယေးၼႆၶႃႈဢေႃႈ ဢၼ်မီးဝႆႉၼႂ်းဢိူင်ႇၼႃးၶၢၼ်ၼႆႉ ႁႂ်ႈၵဵပ်းပၼ် 1 လၢၼ်ႉလႂ် သၢင်ႈငိုၼ်းမၢၼ်ႈ 5000 ပျႃးၼႆၶႃႈ။ 1 လၢၼ်ႉ သၢင်ႈငိုၼ်းမၢၼ်ႈ 5000 ပျႃးၶႃႈၼေႃႈ။ ၵူၺ်းၵႃႈဝႃႈ သၢင်ႈငိုၼ်းမၢၼ်ႈ 5000 ပျႃးၼႆႉသမ်ႉ တေႁႂ်ႈသႂ်ႇပွၵ်ႈလဵဝ်ၵၼ်ၼႆၶႃႈ တႃႇၶၢဝ်းတၢင်း 5 လိူၼ်ၼႆၶႃႈဢေႃႈ။ ဢမ်ႇၸႂ်ႈဝႃႈ ၵဵပ်း 1 လိူၼ် 5000 ၶႃႈၼႃႇ၊ လၢႆးၵဵပ်း ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ 1 လၢၼ်ႉ 5000 ပျႃးၼႆႉသမ်ႉ ႁႂ်ႈသႂ်ႇပွၵ်ႈလဵဝ် တႃႇ 5 လိူၼ်ၵွၼ်ႇၼႆၶႃႈဢေႃႈ။ ဢမ်ႇႁူႉဝႃႈ ယဝ်ႉသေ 5 လိူၼ်ၼၼ်ႉ တေၵဵပ်းထႅင်ႈႁႃႉ ဢမ်ႇၵဵပ်းထႅင်ႈႁႃႉ ဢၼ်ၼၼ်ႉၵေႃႈ ဢမ်ႇႁူႉၸွမ်းထႅင်ႈၶႃႈၼေႃႈ။ ယွၼ်ႉပိူဝ်ႈ ဢၼ်ၼၼ်ႉပဵၼ်ပွၵ်ႈဢွၼ်တၢင်းသုတ်း ၵူၺ်းၵႃႈဝႃႈ ႁႂ်ႈသႂ်ႇတႃႇ 5 လိူၼ်ၵွၼ်ႇ။ 5 လိူၼ်ၼႆႉ တူၵ်းမႅၼ်ႈၵႂႃႇ သၢင်ႈငိုၼ်း 25000 ၶႃႈၼေႃႈ။ 1 လၢၼ်ႉၼႆႉ တူၵ်းမႅၼ်ႈၵႂႃႇ သၢင်ႈငိုၼ်း 25000 ၶႃႈ။ ၵူၺ်းၵႃႈဝႃႈ သင်ဝႃႈ သႂ်ႇၵႂႃႇၼႂ်းလိူၼ်ၼႆႉယဝ်ႉ 25000 ၼႆၶႃႈလူး၊ ၸွင်ႇမၼ်းသမ်ႉတေၵုမ်ႇၵႂႃႇ 5 လိူၼ်ႁႃႉ၊ ထႅင်ႈၶၢဝ်းတၢင်းမွၵ်ႈလိူၼ်ၼႃႈလိူၼ်ၼႂ်းမႃး ၶိုၼ်းမႃးၵဵပ်းထႅင်ႈႁႃႉ၊ ဢၼ်ၼႆႉၵေႃႈ ဢမ်ႇလၢမ်းလႆႈၼႆၶႃႈၼေႃႈ။ ဢၼ်ၼႆႉ တႃႇငိုၼ်း 25000 ႁႂ်ႈသႂ်ႇ 1 လိူၼ် 5000 ၵူၺ်းၵႃႈဝႃႈ ႁႂ်ႈသႂ်ႇတႃႇပွၵ်ႈလဵဝ် ႁႂ်ႈသႂ်ႇပွၵ်ႈလဵဝ်ၵၼ် တႃႇၶၢဝ်းတၢင်း 5 လိူၼ် ပွင်ႇဝႃႈ တူၵ်း 1,250,000 ၶႃႈၼေႃႈ။ ပေႃးဝႃႈ 1,250,000 ၼႆႉ ၵူၺ်းၵႃႈဝႃႈ ပေႃးတီႈဝၢၼ်ႈပၢင်ႇဢူႈၼႆႉ လၢၼ်ႉၶၢႆၵုၼ်ႇယွႆႈယမ်း ႁူမ်ႈပႃးတင်းလၢၼ်ႉၶၢႆလဝ်ႈ လၢၼ်ႉၶၢႆပီႇယႃႇ သမ်ႉမီးဝႆႉၸဵတ်းလၢၼ်ႉၼႆၶႃႈ။ တီႈဝၢၼ်ႈယေးသမ်ႉ မီးလၢၼ်ႉၶၢႆၵုၼ်ႇယွႆႈယမ်းလႄႈ ႁူမ်ႈပႃးတင်းလၢၼ်ႉၶၢႆလဝ်ႈ လၢၼ်ႉၶၢႆပီႇယႃႇၼင်ႇၵဝ်ႇၶႃႈ မီးဝႆႉယူႇ ပႅတ်ႇလၢၼ်ႉၼႆၶႃႈဢေႃႈ။ ပႅတ်ႇတီႈၶႃႈၼေႃႈ။ ပွင်ႇဝႃႈၵေႃႈ ပေႃးဝႃႈပႅတ်ႇလၢၼ်ႉ သႅင်ႇမီးပႅတ်ႇသႅင်ႇၼႆၶႃႈၼႃႇ။ ဢဝ်ငၢႆႈငၢႆႈၵေႃႈ ပေႃးဝႃႈႁႂ်ႈပွင်ႇၵၼ်ငၢႆႈၶႃႈၼေႃႈ။ မၢင်တီႈၵေႃႈ ႁွင်ႉသႅင်ႇ ႁႅင်းႁွင်ႉၸွမ်းၵႂၢမ်းတႆးၸပ်းၽႃႇၶဝ်ၶႃႈ ၸွမ်းပိူၼ်ႈယူႇ။ ပေႃးမႃးႁူမ်ႈၵၼ်ၶႃႈ သွင်ဝၢၼ်ႈၼႆႉၶႃႈၼေႃႈ လၢၼ်ႉၶၢႆၵုၼ်ႇယွႆႈယမ်းၼႆႉ မီးဝႆႉယူႇ 15 လၢၼ်ႉၼႆၶႃႈ။ ဢေႃႈ 15 တီႈၶႃႈၼေႃႈ 15 ဢွင်ႈတီႈၶႃႈၼေႃႈ။ လၢၼ်ႉၶၢႆၵုၼ်ႇလႄႈ လၢၼ်ႉၶၢႆပီႇယႃႇၼႆႉ ႁူမ်ႈတင်းမူတ်းၼႆႉ တေတူၵ်းမႅၼ်ႈ သၢင်ႈငိုၼ်းမၼ်းၼႆႉ တေတူၵ်းမႅၼ်ႈယူႇ 375,000 ပျႃးၼႆၶႃႈဢေႃႈ။ ပွင်ႇဝႃႈ ႁႂ်ႈသႂ်ႇပွၵ်ႈလဵဝ်ၶႃႈၼေႃႈ။ တႃႇၶၢဝ်းတၢင်း တႃႇသွင်ဝၢၼ်ႈၼႆႉ မီးဝႆႉယူႇ လၢၼ်ႉၶၢႆၵုၼ်ႇယွႆႈယမ်း 15 တီႈ။ ယဝ်ႉၵေႃႈ တႃႇႁႂ်ႈသႂ်ႇဝႆႉ တႃႇ 5 လိူၼ် 1 လိူၼ် 5,000 ပျႃး ၵူၺ်းႁႂ်ႈသႂ်ႇပွၵ်ႈလဵဝ်မူတ်း တႃႇ 5 လိူၼ်ၼႆႉ 1 လိူၼ် 5,000 ပျႃးၼႆႉ ၵွပ်ႈၼၼ်လႄႈ တေတူၵ်းမႅၼ်ႈယူႇ သၢင်ႈငိုၼ်း 375,000 ပျႃးၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ မွင်ႇၼႆႉၼႆၶႃႈၼေႃႈ ၵေႃႉဢၼ်ၵဵပ်းၼၼ်ႉၶႃႈလႄႈ ယႄးၵေႃႉၼၼ်ႉၶႃႈလႄႈ မၼ်းလၢတ်ႈဝႃႈ ပေႃးၵဵပ်းသွင်ဝၢၼ်ႈၼႆႉယဝ်ႉ တေၶိုၼ်းၶဝ်ႈၵဵပ်းထႅင်ႈ ၼႂ်းဝၢၼ်ႈၼႃးၶၢၼ်ထႅင်ႈၼႆၶႃႈ။ ဢေႃႈ ပီႈၼွင်ႉၶႃႈ ၼႂ်းဝၢၼ်ႈၼႃးၶၢၼ် ႁၢင်ႈႁႅၼ်းတူဝ်ဝႆႉလီလီၶႃႈၼေႃႈ။ ပီႈၼွင်ႉၶႃႈ ဝၢၼ်ႈၼႃးၶၢၼ် ဢၼ်ၼႆႉၵေႃႈ ပွင်ႇဝႃႈ ပဵၼ်ၼႂ်းဝၢၼ်ႈၼႃးၶၢၼ် ဢိူင်ႇၼႃးၶၢၼ်ၼၼ်ႉလႄႈ ၸိူဝ်းၼႆႉၵေႃႈ ပဵၼ်ဝႆႉၼႂ်းဢိူင်ႇၼႃးၶၢၼ်ၶႃႈၼေႃႈ။ ဢေႃႈၶႃႈ ယၢမ်းၽွင်းတေႃႈလဵဝ်တႄႉ ၶဝ်တေၵဵပ်းပႆႇယဝ်ႉလႆႈသဵင်ႈၼင်ႇၵဝ်ႇၼႆၶႃႈ။ ဢၼ်ၵူၼ်းၼႂ်းပိုၼ်ႉတီႈလၢတ်ႈမႃးၼႆၶႃႈၼေႃႈ။ ပွင်ႇဝႃႈ မိူဝ်ႈလဵဝ်လႆႈတိုၵ်ႉၵဵပ်းယူႇၼၼ်ႉ ၵူၺ်းၵႃႈ ဢမ်ႇပႆႇယဝ်ႉမူတ်းၼင်ႇၵဝ်ႇ။ ၼႂ်းသွင်ဝၢၼ်ႈ ဢၼ်မိူဝ်ႈၵႆႈၼႆႉ ဝၢၼ်ႈပၢင်ႇဢူးလႄႈ ဝၢၼ်ႈယေးၼၼ်ႉၶႃႈၼေႃႈ မီးယူႇတႃႇ 15 ဢွင်ႈတီႈၼၼ်ႉ ဢမ်ႇပႆႇၵဵပ်းယဝ်ႉမူတ်းၼင်ႇၵဝ်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ပေႃးဝႃႈၵဵပ်းသွင်ဢွင်ႈတီႈၼႆႉယဝ်ႉ တေၶဝ်ႈၵႂႃႇၵဵပ်းတီႈဝၢၼ်ႈၼႃးၶၢၼ်ပႃးထႅင်ႈၼႆၶႃႈဢေႃႈ။ ယဝ်ႉၵေႃႈ ယင်းလႆႈငိၼ်း ၵူၼ်းဝၢၼ်ႈမၢင်ၵေႃႉၵေႃႈ ယင်းလၢတ်ႈၶႃႈၼေႃႈ ၽိူဝ်ႇတႃႇတေသႂ်ႇၶွၼ်ႇပၼ် ပလိၵ်ႈမၢၼ်ႈၼၼ်ႉၼႆၶႃႈ တႃႇသႂ်ႇၶွၼ်ႇပၼ်သိုၵ်းတႆးႁဝ်း ဢမ်ႇလီႁိုဝ် သိုၵ်းတႆးႁဝ်းၵေႃႈ မီးယူႇလူး ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းၼႂ်းပိုၼ်ႉတီႈလၢတ်ႈၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈႁဝ်းၶႃႈလၢတ်ႈ ႁဝ်းၶႃႈလၢတ်ႈ ၵူၺ်းၵႃႈဝႃႈ ၵူၼ်းၼႂ်းပိုၼ်ႉတီႈ တႅမ်ႈသူင်ႇမႃးပၼ် ၼင်ႇ သိုဝ်ႇၶၢဝ်ႇတႆးလွတ်ႈလႅဝ်းႁဝ်းၼႆၶႃႈ။ ယင်းသိုပ်ႇလၢတ်ႈထႅင်ႈဝႃႈ ယၢမ်းၽွင်းတေႃႈလဵဝ်ၼႆၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းမိူင်းႁူမ်ႈတုမ် တိူဝ်းၶိုၼ်ႈသုင်ႁႅင်းလႄႈ ၵူၼ်းမိူင်းၵေႃႈ ဢမ်ႇၸၢင်ႈဢွၵ်ႇႁႃႁဵတ်းၵၢၼ်လီလီၼႆၶႃႈၼေႃႈ။ ပွင်ႇဝႃႈၵေႃႈ ဢမ်ႇၸၢင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉလႆႈလီလီငၢမ်းငၢမ်းၼၼ်ႉၶႃႈလႄႈ ထူပ်းတၢင်းယၢပ်ႇၽိုတ်ႇ လွင်ႈငိုၼ်းတွင်းသေဢမ်ႇၵႃး မိူဝ်ႈလဵဝ် ပလိၵ်ႈမၢၼ်ႈ ဝဵင်းမိူင်းၼၢႆးသမ်ႉ တဵၵ်းတဵင်ယွၼ်းၶွၼ်ႇၵူၼ်းမိူင်းထႅင်ႈ ဝႃႈၼႆ။ ဢၼ်ၼႆႉပဵၼ်လွင်ႈယၢပ်ႇၽိုတ်ႇ တိူဝ်းမႃးထႅင်ႈဢၼ်ၶႃႈၼေႃႈ။ တေႃႈၼင်ႇမိူဝ်ႈလဵဝ်ၼႆႉ တူဝ်ၸဝ်ႈၵဝ်ႇမီး ၼႆလႄႈဝႃႈၶႃႈ မီးငိုၼ်းၵေႃႈ တဵၵ်းတႃႇတေၵႂႃႇႁႃသိုဝ်ႉၵိၼ်ယင်းယၢပ်ႇ၊ ၸိူဝ်းဢၼ်ဢမ်ႇမီးၼၼ်ႉသမ်ႉ ဢၼ်ႁႃၸဝ်ႉၵိၼ်ၶမ်ႈၶႃႈလူး ဢၼ်ၵႂႃႇၵိၼ်ၸၢင်ႈ ဝၼ်းလႂ်ဝၼ်းၼၼ်ႉသေ ႁႃငိုၼ်းႁႃၶဝ်ႈမႃးၼမ်ႉ မႃးလဵင်ႉၵၼ် ႁႃငိုၼ်းႁႃၶဝ်ႈႁႃၼမ်ႉမႃးလဵင်ႉ ၵူၼ်းၼႂ်းၼႃႈႁိူၼ်း ဝႃႈလုၵ်ႈမေး ၵူၼ်းတီႈႁိူၼ်းယေးၶႃႈၼေႃႈ။ ၸိူဝ်းၼႆႉၵေႃႈ ပေႃးထူပ်းတၢင်းယၢပ်ႇၽိုတ်ႇယူႇယဝ်ႉ။ ဢၼ်ၼႆႉသမ်ႉ ယၢမ်းပလိၵ်ႈမၢၼ်ႈ တႄႉ လၢၼ်ႉၶၢႆၵုၼ်ႇယႂ်ႇယၢမ်းဢွၼ်ႇၵေႃႈ တိုၵ်ႉၵေႃႈၸွမ်းၵဵပ်းၶွၼ်ႇတႄႉ ၵေႃႈပေႃးဝႃႈယၢမ်းၶၢႆၵုၼ်ႇၵႃႈတၢင်းၶၢႆလႆႈႁူႉၶႃႈဢေႃႈ။ ၸဝ်ႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၶႃႈၼေႃႈ တၢင်းၶၢႆ ပိူၼ်ႈၵေႃႈလႆႈၼမ်ႉယၢတ်ႇၼမ်ႉတွၼ်း ၼိုင်ႈထုၵ်ႇလႂ် ၼိုင်ႈပျႃးသွင်ပျႃးၵူၺ်း မွၵ်ႇဝႆႉဝၼ်းၼိုင်ႈထုၵ်ႇၶႃႈၼေႃႈ။ ၸိူဝ်းၼႆႉ ပေႃးဝႃႈယၢမ်းၶၢႆၵုၼ်ႇၵႃႈတၢင်းၶၢႆလႆႈႁူႉ ၵူၺ်းၵႃႈ ပေႃးၶႃႈၶိုၼ်းမႃးၺႃး ၶိုၼ်းမႃးထုၵ်ႇၵဵပ်းၶွၼ်ႇၸိူဝ်းၼႆႉထႅင်ႈ မၼ်းသမ်ႉတေလိူဝ်သင်ၶႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈ ၶွၼ်ႇဢၼ်ၼႆႉ ဢမ်ႇႁူႉဝႃႈ ၼႂ်းၶၢဝ်းတၢင်း 5 လိူၼ်ၼႆႉ တေလႆႈတႄႉ ဢမ်ႇလႆႈတႄႉၶႃႈၼေႃႈ တေထုၵ်ႇၵဵပ်းထႅင်ႈႁႃႉ ဢမ်ႇထုၵ်ႇၵဵပ်းထႅင်ႈ ဢၼ်ၼႆႉၵေႃႈ ပႆႇၸၢင်ႈလၢတ်ႈထႅင်ႈၵႂႃႇ။ ယွၼ်ႉပိူဝ်ႈဝႃႈ 5 လိူၼ် သမ်ႉဝႃႈ ႁႂ်ႈသႂ်ႇပွၵ်ႈလဵဝ် သင်ဝႃႈ ၵဵပ်းၵႂႃႇလိူၼ် 5000 ၼႆၵေႃႈ ၼၼ်ႉသမ်ႉပဵၼ်ထႅင်ႈတွၼ်ႈၼိုင်ႈ။ ၵူၺ်းၵႃႈဝႃႈ မိူဝ်ႈမၼ်းၵေႃႈ ယၢမ်ႈမီးမႃးၼၼ်ႉၶႃႈၼေႃႈ။ ၶွၼ်ႇၼႆႉ မၼ်းၵေႃႈ လုၵ်ႉတီႈၶွမ်ႇပၼီႇ ဢၼ်ႁဵတ်းဢွၵ်ႇမႃးၼၼ်ႉၼႆႉ ပေႃးလႆႈသၢင်ႈၶွၼ်ႇယဝ်ႉ တဵမ်ထူၼ်ႈယဝ်ႉၶႃႈၼႃႇ။ ၸိူင်ႉၼႆၶႃႈၼေႃႈ။ ဢမ်ႇၵိုင်ႇမီးပဵၼ်ၼၼ်ႉၵေႃႈၶႃႈ။ မိူဝ်ႈဝၼ်းထီႉ 20 လိူၼ်ၸူႇလၢႆႇ ပူၼ်ႉမႃးၵေႃႈ မိူဝ်ႈၼႂ်းလိူၼ် 8 မႂ်ႇ 1 ၶမ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၼၼ်ႉၵေႃႈ မီးပလိၵ်ႈမၢၼ်ႈၼၼ်ႉၵေႃႈၶႃႈ ဢွၼ်ႁူဝ်ၵူၼ်းလူင်ၼႂ်းပွၵ်ႉၼႆၶႃႈဢေႃႈ။ ၼၼ်ႉၵေႃႈ ၽၢႆႇဢုပ်ႉပိူင်ႇၸိူဝ်းၼႆႉၶႃႈၼေႃႈ တီႈၼႂ်းဝဵင်းမိူင်းပၼ်ႇ ၵမ်ႈၽွင်ႈသေ ၵႂႃႇတီႈဝၢၼ်ႈႁူဝ်ၽၢႆလူင် ဢိူင်ႇႁူဝ်ၽၢႆလူင် ဢၼ်မီးၼႂ်းၸႄႈဝဵင်းမိူင်းပၼ်ႇၶႃႈ ဢၼ်ပဵၼ်ၼႂ်းၸႄႈတွၼ်ႈလၢင်းၶိူဝ်းၼၼ်ႉၶႃႈၼေႃႈ ၵႂႃႇသိမ်းဢဝ်လၢႆပႅတ်ႈ လဝ်ႈ ပီႇယႃႇ တီႈလၢၼ်ႉ ဢၼ်ၵူၼ်းမိူင်းၶဝ်ပိုတ်ႇၽုၺ်ႇၶၢႆဝႆႉၼၼ်ႉၶႃႈၼေႃႈ။ လိူဝ်ၼၼ်ႉၵေႃႈ မၢၵ်ႇမႂ်ပႃးငိုၼ်းၵူၼ်းမိူင်းထႅင်ႈ ဝႃႈၼႆၶႃႈ။ ဢၼ်ၼႆႉပဵၼ်ၼႂ်း လၢႆးႁဵတ်းသၢင်ႈမၢၼ်ႈၼႆၶႃႈ ပဵၼ်ၼႂ်းၸႄႈတွၼ်ႈလၢင်းၶိူဝ်းၼင်ႇၵၼ်ၵူၺ်း ဝဵင်းမိူင်းပၼ်ႇလႄႈ ဢၼ်ပဵၼ်ၵႂႃႇ ဢၼ်မိူဝ်ႈၼႆႉတႄႉ ဢၼ်မႃးတေႃႇတႆႇၶႆႈၼႆႉၵွၼ်ႇၼႃႇ ပဵၼ်တီႈဝဵင်းမိူင်းၼၢႆးၶႃႈၼေႃႈ။ ဝၢၼ်ႈၼေႃႈၶႃႈ ဝၢၼ်ႈၼႃးၶၢၼ် တီႈဝဵင်းမိူင်းၼၢႆး ႁၢင်ႈႁႅၼ်းဝႆႉပႃးၶႃႈၼေႃႈ။ သင်ဝႃႈ ဝႃႈ ပလိၵ်ႈမၢၼ်ႈၼႆႉၵေႃႈ ၵဵပ်းဝၼ်းလႂ်ယင်း ဢမ်ႇႁူႉၼႆၶႃႈၼေႃႈ။ ၼၼ်ႉလႄႈၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈၸွႆႈၵၼ်လၢႆလၢႆၽၢႆႇ ၸွႆႈၵၼ်ဢွၵ်ႇၶၢဝ်ႇၼမ်ၼမ် ၸွႆႈၵၼ်ပိုၼ်ၽႄႈၼမ်ၼမ် ဢမ်ႇၼၼ်ၵေႃႈ ၵႂႃႇႁႃၽူႈမီးပုၼ်ႈၽွၼ်း ႁဵတ်းသင်လႄႈ မႃးၵဵပ်း မိူၼ်ၸိူင်ႉၼင်ႇ တႅၼ်းၽွင်းႁႃႉ ၸိူဝ်းၼႆႉ မၼ်းမီးသုၼ်ႇၸွႆႈလႆႈၶႃႈၼေႃႈ၊ မီးသုၼ်ႇၵႂႃႇ ၵူတ်ႇထတ်းထၢမ်လႆႈ ႁဵတ်းသင်လႄႈ တေလႆႈသႂ်ႇၶွၼ်ႇၶႃႈၼေႃႈ။ လၢၼ်ႉဢၼ်ၽုၺ်ႇဝႆႉ တီႈၵူႈဝဵင်း ၵူႈဝဵင်းၼႂ်းမိူင်းတႆးႁဝ်းၶႃႈၼႆႉ လၢၼ်ႉၵုၼ်ႇၵႃႉၶႃႉ တၢင်းၶၢႆယွႆႈယမ်ႉ ဢၼ်ၼႂ်းဝၢၼ်ႈၼႂ်းသူၼ်ၼႆႉ မၼ်းမီးပုၼ်ႈၽွၼ်းတႃႇတေလႆႈမႃးၵဵပ်းၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ယွၼ်းၼႃႈၸႂ်ထႅမ်တီႈၽူႈယႂ်ႇၵူၼ်းလူင် ၽူႈယႂ်ႇၼႂ်းဝၢၼ်ႈၼႂ်းပွၵ်ႉႁႃႉ ၸိူဝ်းၼႆႉ ႁဝ်းၶႃႈလူဝ်ႇလႆႈႁတ်း ႁဝ်းၶႃႈလူဝ်ႇလႆႈႁတ်းၶႃႈဢေႃႈ။ မၢင်မဵဝ်းၼႆႉ ႁဝ်းၶႃႈၵူမ်ႈႁူဝ်သေၵေႃႈ ပၼ်တိၵ်းတိၵ်း မၼ်းၵေႃႈဢမ်ႇသၢင်ႇထုၵ်ႇ မၼ်းၵေႃႈတေၼႃႇႁဝ်းၼၼ်ႉၶႃႈၼႃႇ။ ပေႃးမီးပၼ်လႆႈၵေႃႈ ၸင်ႇဝႃႈႁိုဝ်ၼႆၶႃႈၼေႃႈ။ ယိင်ႈၶႅၼ်းႁဝ်းၶႃႈ သင်ၸိူဝ်ႉဝႃႈဢမ်ႇႁတ်းလၢတ်ႈ ၼႆၵေႃႈ ဢေႃႈၶႃႈ တေၸူင်ၵႂႃႇတိၵ်းတိၵ်းၶႃႈၼေႃႈ။ ၵမ်းၼႆႉႁဝ်းၶႃႈမႃးလုၵ်ႉသေၵေႃႈ တေႃႇသူႈတူၺ်းၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ မီးပီႈၼွင်ႉၶဝ်တွင်ႈထၢမ်မႃးၶႃႈ ဢဝ်တီႈမိူင်းၼၢႆး မီးတႅၼ်းၽွင်းၶႃႈႁႃႉၼႆၶႃႈဝႃႈ။ ဢၼ်ၼၼ်ႉၶႃႈ မီးၶႃႈၼေႃႈ။ တိုၼ်းတေမီးယူႇၶႃႈ။ မီးၵူႈၸႄႈဝဵင်းဢႃႈၶႃႈ။ ၵူႈၸႄႈဝဵင်းၶႃႈ။ ဢေႃႈ တိုၼ်းမီးၶႃႈ။ ဢေႃႈ ပေႃးမီးတႅၼ်းၽွင်းၼႆ ႁဝ်းၶႃႈၵေႃႈၶဝ်ႈႁႃတႅၼ်းၽွင်း ယဝ်ႉၵေႃႈ ယိၼ်းယမ်ဝႃႈ တေၸၢင်ႈၸွႆႈၵၼ်လၢႆလၢႆဢၼ်ၼၼ်ႉၼႃႇ လၢႆလၢႆၽၢႆႇၼၼ်ႉၶႃႈၼႃႇ။ ဝဵင်းမိူင်းတႆးႁဝ်းၶႃႈ မၼ်းၵေႃႈတိုၼ်းမီး ၵူၼ်းတႆးႁဝ်းၶႃႈ ယူႇၼမ်ယူႇယဝ်ႉ ၵွပ်ႈၼၼ်လႄႈ ဝႃႈၽၢႆႇဢုပ်ႉပိူင်ႇၸႄႈဝဵင်းႁႃႉ ၽၢႆႇဢုပ်ႉပိူင်ႇၸႄႈတွၼ်ႈႁႃႉ ၼၼ်ႉၵေႃႈ ဝႃႈၽၢႆႇဢုပ်ႉပိူင်ႇၼႂ်းဝၢၼ်ႈ ၼႂ်းဢိူင်ႇၸိူဝ်းၼႆႉ မၼ်းၵေႃႈၵႂႃႇ တေလႆႈဝႃႈၶႃႈ ၵႂႃႇၵူတ်ႇထတ်းလႆႈၼၼ်ႉၶႃႈၼေႃႈ ၵႂႃႇၸႅတ်ႈထၢမ်လႆႈ ယွၼ်ႉလွင်ႈသင်လႄႈ တေလႆႈသႂ်ႇၶွၼ်ႇၸိူဝ်းၼႆႉ ႁႂ်ႈႁူမ်ႈမိုဝ်းၵၼ် လၢႆလၢႆၽၢႆႇသေ ၵႂႃႇၵူတ်ႇထတ်းလႆႈၶႃႈ။ ဢေႃႈၶႃႈ။ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းသိုပ်ႇၵႂႃႇတူၺ်း ၶၢဝ်ႇငၢဝ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 တီႈၼႂ်းမိူင်းႁဝ်းၶႃႈ ၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းတိတ်းၸပ်း ၶူဝ်ႊဝိတ်ႉ 19 တိူဝ်းၶိုၼ်ႈမႃး 1 ဝၼ်းၼႆႉ လၢႆပၢၵ်ႇလၢႆပၢၵ်ႇၶႃႈဢေႃႈ။ ဢေႃႈၶႃႈ။ မိူဝ်ႈဝႃးမႃးတင်းမိူဝ်ႈၼႆႉၼႆၶႃႈၼေႃႈ၊ မိူဝ်ႈဝႃးၵၢင်ၶမ်ႈ 8 မူင်း တေႃႇပေႃးမႃးထိုင်မိူဝ်ႈၼႆႉ ႁၼ်တေႃႇယၢမ်းလဵဝ်ၶႃႈ ၵူၼ်းတိတ်းၸပ်းၸိူဝ်ႉမႅင်း ၶူဝ်ႊဝိတ်ႉ 19 ၼႆႉၵေႃႈ တိူဝ်းၶိုၼ်ႈမႃးယူႇ 219 ၵေႃႉၼႆၶႃႈ။ တူဝ်ႈတင်းမိူင်းႁဝ်းၶႃႈၼႆႉ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၵႂႃႇယဝ်ႉ 3015 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆၵေႃႈ တိူဝ်းၶိုၼ်ႈမႃးယူႇ ႁူၵ်းၵေႃႉၼႆၶႃႈ။ ဢေႃႈၶႃႈ။ ဢမ်ႇႁိုင်သင်ၵေႃႈ တေပဵင်းမိူင်းထႆးၵႂႃႇယဝ်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ။ သင်ၸိူဝ်ႉဝႃႈ တိူဝ်း 1 ဝၼ်း 200 200 ၸိူင်ႉၼႆၼႆၶႃႈ။ ဢေႃႈၶႃႈ ၸႂ်ႈၶႃႈ။ တင်းၵူႈမိူင်းမိူင်းၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းဝႆႉယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ။ ၸွမ်းၼင်ႇႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းမိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇၼၼ်ႉၶႃႈ မိူဝ်ႈဝႃးၵၢင်ၶမ်ႈၶႃႈၼေႃႈ၊ ၵၢင်ၶမ်ႈ 8 မူင်းၼၼ်ႉၶႃႈ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈမႃးယူႇ 136 ၵေႃႉၼႆၶႃႈ။ မိူဝ်ႈၼႆႉ ၵၢင်ၼႂ် 8 မူင်းသမ်ႉ တိူဝ်းၶိုၼ်ႈမႃးယူႇ 83 ၵေႃႉၼႆၶႃႈ။ ႁူမ်ႈတင်းမူတ်းၵေႃႈ 216 ၵေႃႉၶႃႈ ဢၼ်တိူဝ်းၶိုၼ်ႈမႃး။ ဢေႃႈၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၼႂ်းၶၢဝ်းတၢင်း 216 ၵေႃႉၶႃႈၼေႃႈ။ ဢေႃႈၶႃႈ။ ႁဝ်းၶႃႈဝႆႉၵႂႃႇဝႃႈ 24 ၸူဝ်ႈမူင်းၼႆၵွၼ်ႇၶႃႈလႄႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ လၢႆးၵဵပ်းမၼ်းၵေႃႈ မၼ်းၵေႃႈတေပိူင်ႈၵၼ်ၶႃႈၼေႃႈ။ ၸႂ်ႈဢေႃႈ။ ၵမ်ႈၽွင်ႈတေဢဝ် မိူဝ်ႈၼႆႉၵၢင်ၼႂ် တေႃႇထိုင်မိူဝ်ႈၼႆႉၵၢင်ၶမ်ႈၼႆၶႃႈၼေႃႈ။ ဢေႃႈၶႃႈ။ ႁဝ်းၶႃႈသမ်ႉ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းၶႃႈတေပႂ်ႉၵၢင်ၶမ်ႈ 8 မူင်း လၢႆးၵၢၼ်ႁဝ်းၶႃႈသမ်ႉ 3 မူင်းၶိုင်ႈၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈတေၵဵပ်း မိူဝ်ႈဝႃးၵၢင်ၶမ်ႈ ႁၼ်တေႃႇမိူဝ်ႈၼႆႉၵၢင်ၼႂ် ၸိူင်ႉၼၼ်ၼႆၶႃႈ။ ၶႃႈ။ တင်းမူတ်းၵေႃႈမီးယူႇ 219 ၵေႃႉ မိူဝ်ႈၵႆႈလၢတ်ႈဝႃႈ 16၊ 19 ၼႆၶႃႈ။ 219 ၶႃႈၼေႃႈ။ ပွင်ႇဝႃႈ ဢေႃႈၶႃႈ ဢၼ်တိူဝ်းၶိုၼ်ႈမႃး ၼႂ်းၶၢဝ်းတၢင်း 24 ၸူဝ်ႈမူင်းၵႂႃႇ တီႈမိူင်းႁူမ်ႈတုမ်ၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းၼႃႇ ပေႃးႁဝ်းၶဝ်ႈမႃးတူၺ်းၸိူင်ႉၼႆ မိူၼ်ၸိူင်ႉၼင်ႇ တီႈတၢင်းမိူင်းၶႄႇၼႆႉ ပဵၼ်မိူင်းဢၼ်တႄႇၵူတ်ႇထတ်းထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းလႄႈ ၸိူဝ်ႉမႅင်းဢၼ်ၼႆႉ တႄႇၸႃႉပေႃႇပဵၼ်တီႈမိူင်းၶႄႇၼႆသေတႃႉ မိူဝ်ႈလဵဝ်ၼႆႉ ဢမ်ႇမီးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်း 1 ဝၼ်းၼႆႉ ႁူဝ် 10 မၼ်းတေဢမ်ႇထိုင်ၶႃႈဢေႃႈ။ ဢေႃႈၶႃႈ။ ၼႂ်းတီႈမိူင်းႁူမ်ႈတုမ်သမ်ႉ ပဵၼ်ၵႂႃႇႁူဝ်ပၢၵ်ႇမၼ်းယဝ်ႉၶႃႈ 1 ဝၼ်းၼႆႉ။ ဢေႃႈၶႃႈ တိူဝ်းၶိုၼ်ႈမႃးယူႇ 219 ၵေႃႉ ၵူၺ်းၵႃႈဝႃႈ ပဵၼ်ၵူၼ်းၸႃႇတိတီႈလၢႆလၢႆ ဢၼ်ဝႃႈၼၼ်ႉတႄႉ ဢမ်ႇပႆႇႁၼ် ၸႂ်ႈၶႃႈ ၽႂ်ယူႇလီၶဝ်ပိုၼ်ၽၢဝ်ႇၶႃႈ။ တေပဵၼ်ယွၼ်ႉပိူဝ်ႈ ၵူၼ်းတိတ်းၸပ်း 1 ဝၼ်းၼႆႉ တိူဝ်းၶိုၼ်ႈမႃးၼမ်လႄႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇပၢႆးယူႇလီၶဝ် တေၵၢၼ်ၼမ်ႁိုဝ်ဢမ်ႇႁူႉၼႆၶႃႈ။ ဢေႃႈၶႃႈ ၽူႈယႂ်ႇမၼ်းတႄႉၵေႃႈ ဢမ်ႇပႆႇပိုၼ်ၽၢဝ်ႇမႃးၼႆၶႃႈ။ ဢေႃႈ တေႃႇပေႃးထိုင်မိူဝ်ႈၼႆႉ ႁၼ်တေႃႇယၢမ်းလဵဝ်ၶႃႈၼေႃႈ ဢမ်ႇပႆႇႁၼ် ႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းမိူင်းႁူမ်ႈတုမ်ၶဝ် ပိုၼ်ၽၢဝ်ႇၵႂႃႇ ႁူဝ်ယႂ်ႇယၢမ်းမၼ်းၶႃႈ။ ပႃးၼႂ်းမိူင်းတႆးယူႇႁႃႉ ဢမ်ႇပႃးႁႃႉ ဢၼ်ဝႃႈၼၼ်ႉ ႁဝ်းၶႃႈ ဢမ်ႇပႆႇလႆႈႁူႉၼႆၶႃႈဢေႃႈ။ ဢေႃႈၶႃႈ။ ၸွမ်းၼင်ႇၽၢႆႇပၢႆးယူႇလီၶဝ် ပိုၼ်ၽၢဝ်ႇၵႂႃႇၼၼ်ႉၶႃႈၼေႃႈ ၵူၼ်းဢၼ်လူႉသဵင်ႈတၢႆတႄႉၵေႃႈ ပိုၼ်ၽၢဝ်ႇယဝ်ႉၶႃႈဢေႃႈ ပဵၼ်ၽႂ်လႂ် ယဝ်ႉၵေႃႈ ပဵၼ်ၵူၼ်းပဵၼ်မၢႆထီႉၵႃႈႁိုဝ် ဢႃႇယုၵႃႈႁိုဝ် ယူႇမိူင်းလႂ် ၸိူဝ်းၼႆႉၼႆၶႃႈ။ ဢၼ်ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈမႃး ႁူၵ်းၵေႃႉၼၼ်ႉၶႃႈၼေႃႈ ပဵၼ်ၵူၼ်းပဵၼ် 2429 ၼႆၶႃႈဢေႃႈ။ ပဵၼ်ၽူႈယိင်း ဢႃႇယု 74 ပီၼႆၶႃႈ။ 74 ပီၼႆႉၵေႃႈ လႆႈဝႃႈ ဢႃႇယုယႂ်ႇယဝ်ႉၼင်ႇၵဝ်ႇၶႃႈၼေႃႈ။ ဢႃႇယု 74 ပီၼႆၶႃႈ။ ဢၼ်ယူတ်းယႃတူဝ်ဝႆႉယူႇတီႈ ႁူင်းယႃတိၼ်ႇၵၢၼ်းၸုၼ်း တိူင်းတႃႈၵုင်ႈၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မီးတၢင်းပဵၼ်ယူဝ်ႈဝၢၼ်ပႃးၼႆၶႃႈ ယဝ်ႉၵေႃႈ တိတ်းၸပ်းၸိူဝ်ႉမႅင်း ၶူဝ်ႊဝိတ်ႉ 19 လႄႈ လႆႈလူႉသဵင်ႈတၢႆၵႂႃႇ မိူဝ်ႈဝႃးယၢမ်းဝၢႆးဝၼ်း 3 မူင်းပၢႆ 15 မိၼိတ်ႉၼႆၶႃႈ လႆႈလူႉသဵင်ႈတၢႆၵႂႃႇတီႈ ႁူင်းယႃတိၼ်ႇၵၢၼ်းၸုၼ်း တီႈတိူင်းတႃႈၵုင်ႈၼၼ်ႉၼႆၶႃႈဢေႃႈ။ ဢၼ်ၼႆႉပဵၼ်ၵေႃႉထီႉၼိုင်ႈၶႃႈၼေႃႈ။ ၵေႃႉထီႉသွင်ၶႃႈ ၵေႃႉထီႉသွင်ၵေႃႈ ပဵၼ်ၽူႈယိင်းၵူၺ်းၼင်ႇၵဝ်ႇၶႃႈဢေႃႈ။ ဢႃႇယု 90 ပီၼႆၶႃႈ။ ယူတ်းယႃတူဝ်ဝႆႉယူႇတီႈ ႁူင်းယႃဝေႇပႃႇၵီႇ တိူင်းတႃႈၵုင်ႈၼႆၶႃႈဢေႃႈ။ ၵေႃႉၼႆႉၵေႃႈ ယွၼ်ႉပိူဝ်ႈဝႃႈ မီးတၢင်းပဵၼ်မၢၵ်ႇႁူဝ်ၸႂ်ပႃးၼႆၶႃႈ လႆႈလူႉသဵင်ႈတၢႆၵႂႃႇ မိူဝ်ႈဝႃးယၢမ်းဝၢႆးဝၼ်း 2 မူင်းပၢႆ 25 မိၼိတ်ႉ လႆႈလူႉသဵင်ႈတၢႆၵႂႃႇတီႈ ႁူင်းယႃဝေႇပႃႇၵီႇ မိူၼ်ၵၼ်ၼႆၶႃႈဢေႃႈ။ သွင်ၵေႃႉၼႆႉၵေႃႈ ပဵၼ်ၽူႈယိင်းၼႆၶႃႈၼေႃႈ ယဝ်ႉၵေႃႈ ပဵၼ်ၵူၼ်းဢႃႇယုယႂ်ႇၼႆၶႃႈ။ ပဵၼ်ၵေႃႉထီႉသွင်။ ၵေႃႉထီႉသၢမ်ၶႃႈ ပဵၼ်ၽူႈၸၢႆး ဢႃႇယု 75 ပီၼႆၶႃႈဢေႃႈ။ ယူတ်းယႃတူဝ်ဝႆႉယူႇတီႈ ႁူင်းယႃဝဵင်းၸိတ်ႉတူၺ်ႇ မိူင်းရၶႅင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၽူႈၸၢႆး ဢႃႇယု 75 ပီၼႆႉၶႃႈ မီးတၢင်းပဵၼ်လိူတ်ႈသုင်ပႃးၼႆၶႃႈဢေႃႈ ၸင်ႇလႆႈလူႉသဵင်ႈၵၢမ်ႇၵႂႃႇ မိူဝ်ႈဝႃးဝၼ်းထီႉ 13 ၶႃႈ ယၢမ်းႁူဝ်ၶမ်ႈ 6 မူင်း လႆႈလူႉသဵင်ႈတၢႆၵႂႃႇတီႈ ႁူင်းယႃဝဵင်းၸိတ်ႉတူၺ်ႇ မိူင်းရၶႅင်ႇ ဝႃႈၼႆၶႃႈ။ ၵေႃႉထီႉသီႇၶႃႈ ပဵၼ်ၽူႈယိင်း ဢႃႇယု 69 ပီၼႆၶႃႈ ယူတ်းယႃတူဝ်ဝႆႉယူႇတီႈ ႁူင်းယႃဝဵင်းတႃႈၵုင်ႈၼႆၶႃႈဢေႃႈ။ မၼ်းၼၢင်းၼႆႉၶႃႈ ပဵၼ်တၢင်းပဵၼ်လိူတ်ႈသုင် ယဝ်ႉၵေႃႈ မီးတၢင်းပဵၼ်မၢၵ်ႇႁူဝ်ၸႂ်ပႃးၼႆၶႃႈ။ ႁူမ်ႈပႃးထႅင်ႈ တိတ်းၸပ်းၸိူဝ်ႉမႅင်း ၶူဝ်ႊဝိတ်ႉ 19 လႄႈ ၸင်ႇလႆႈလူႉသဵင်ႈတၢႆၵႂႃႇ တီႈႁူင်းယႃ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 9 ယၢမ်းၵၢင်ၼႂ် 6 မူင်းၼႆၶႃႈ။ ဢၼ်ၼႆႉၵေႃႈ လႆႈလူႉသဵင်ႈတၢႆၵႂႃႇမိူၼ်ၵၼ်ၼႆၶႃႈ။ ၵေႃႉထီႉႁႃႈၶႃႈ ပဵၼ်ၽူႈၸၢႆး ဢႃႇယု 51 ပီၼႆၶႃႈ ယူတ်းယႃတူဝ်ဝႆႉယူႇတီႈ ႁူင်းယႃၽွင်ႇၸီး တီႈတိူင်းတႃႈၵုင်ႈ။ မၼ်းၸၢႆးၼႆႉၶႃႈ မီးတၢင်းပဵၼ်လိူတ်ႈ ၶႂၢမ်းမၼ်းၶႃႈ မီးတၢင်းပဵၼ်လိူင်ၼႆၶႃႈ။ ဢေႃႈၶႃႈ။ တၢင်းပဵၼ်ဢတဝႃႇၼႆၶႃႈၼေႃႈ မီးတၢင်းပဵၼ်လိူင်ပႃး ယဝ်ႉၵေႃႈ တိတ်းၸပ်းၸိူဝ်ႉမႅင်း ၶူဝ်ႊဝိတ်ႉ 19 လႄႈ ၸင်ႇလႆႈလူႉသဵင်ႈတၢႆၵႂႃႇတီႈ ႁူင်းယႃၽွင်ႇၸီး တိူင်းတႃႈၵုင်ႈ မိူဝ်ႈဝႃးဝၼ်းထီႉ 13 လိူၼ်ထူၼ်ႈ 9 ယၢမ်းၵၢင်ဝၼ်း 11 မူင်း 8:34 မိၼိတ်ႉၼႆၶႃႈ လႆႈလူႉသဵင်ႈတၢႆၵႂႃႇတီႈႁူင်းယႃၽွင်ႇၸီး တီႈတိူင်းတႃႈၵုင်ႈၼၼ်ႉၼႆၶႃႈ။ ဢၼ်ၼႆႉပဵၼ်ၵေႃႉထီႉႁႃႈၶႃႈဢေႃႈ။ ၵေႃႉထီႉႁူၵ်း ဢၼ်လႆႈလူႉသဵင်ႈတၢႆၵႂႃႇၼႆႉၶႃႈ ပဵၼ်ၽူႈယိင်း ဢႃႇယု 76 ပီၼႆၶႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃၽွင်ႇၸီး တိူင်းတႃႈၵုင်ႈၼၼ်ႉမိူၼ်ၵၼ်ၶႃႈဢေႃႈ။ ၼၢင်းယိင်းဢႃႇယု 76 ပီၼႆႉၶႃႈ ယွၼ်ႉပိူဝ်ႈမီးတၢင်းပဵၼ်လိူတ်ႈသုင်ပႃး ယဝ်ႉၵေႃႈတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 လႄႈ ၸင်ႇလႆႈလူႉသဵင်ႈတၢႆၵႂႃႇ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 9 ယၢမ်းၵၢင်ၼႂ် 6 မူင်းၼၼ်ႉၼႆၶႃႈဢေႃႈ။ ဢၼ်လႆႈလူႉသဵင်ႈတၢႆၵႂႃႇၵေႃႈ တိူဝ်းၶိုၼ်ႈမႃး ႁူၵ်းၵေႃႉၼႆၶႃႈ။ ဢေႃႈၶႃႈ။ တေႃႇပေႃးထိုင်မိူဝ်ႈၼႆႉၶႃႈၼေႃႈ ႁဝ်းၶႃႈၶိုၼ်းမႃးႁူပ်ႉတူၺ်းၼႆၸိုင် ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 တီႈၼႂ်းမိူင်းႁဝ်းၶႃႈၼႆႉၶႃႈ ႁူမ်ႈတင်းသဵင်ႈမီးၵႂႃႇယဝ်ႉ 3015 ၵေႃႉၼႆၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆတူဝ်ႈတင်းမိူင်းႁဝ်းၶႃႈ ယွၼ်ႉပိူဝ်ႈဝႃႈမိူဝ်ႈၼႆႉတိူဝ်းၶိုၼ်ႈမႃးႁူၵ်းၵေႃႉၼႆၵေႃႈ မီးၵႂႃႇယဝ်ႉ 24 ၵေႃႉၼႆၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းမီး 699 ၵေႃႉ ယင်းဢမ်ႇပႆႇတဵမ် 700 ၼႆၶႃႈ။ မီး 699 ၵေႃႉၼႆၶႃႈ ဢၼ်ယူတ်းယႃသေၸိုၼ်ႈၶႅၼ်းၶိုၼ်းမၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးတီႈၼႂ်းမိူင်းႁဝ်းၶႃႈ ဢၼ်တိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ဢၼ်လႆႈယူတ်းယႃၸိုၼ်ႈၶႅၼ်းၶိုၼ်း ယဝ်ႉၵေႃႈဢၼ်တိူဝ်းၶိုၼ်ႈမႃးမႂ်ႇ ဢေႃႈၶႃႈ ၵေႃႈမႃးထႅင်ႈ ၵူၼ်းဢၼ်လႆႈလူႉသဵင်ႈတၢႆၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် ႁႂ်ႈလႆႈမီးလွင်ႈၾၢင်ႉတူဝ်ၵၼ်ယႂ်ႇၼမ်ၶႃႈၼေႃႈ ၵဵဝ်ႇလူၺ်ႈလွင်ႈ ႁႂ်ႈႁဝ်းၶႃႈ တေလႆႈဝႃႈႁိုဝ်ၶႃႈ ႁဵတ်းၸွမ်းငဝ်းလၢႆး ယူႇၸွမ်းငဝ်းလၢႆးၶႃႈၼေႃႈ။ ယွၼ်ႉလွင်ႈၽေးလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉသေ မိူဝ်ႈလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ၵူၼ်းႁဝ်းၶႃႈ ဢမ်ႇဝႃႈတေၵႂႃႇလႂ်ၵေႃႈယဝ်ႉ ၵေႃႈႁႂ်ႈဢွၼ်ၵၼ်သႂ်ႇၽႃႈတုမ်ႉသူပ်းၼႆၵေႃႈ ၵူၼ်းႁဝ်းၶႃႈၵေႃႈတိုဝ်းၵမ်ၸွမ်း။ ပေႃးဝႃႈႁဝ်းၶႃႈဢမ်ႇတိုဝ်းၵမ်ၸွမ်း ယွၼ်ႉပိူဝ်ႈဝႃႈႁဝ်းၶႃႈဢမ်ႇႁၼ်တူဝ်ၸိူဝ်ႉမႅင်းမၼ်းၼၼ်ႉလႄႈ မၼ်းတေၸၢင်ႈမႃးတိတ်းၸပ်းႁဝ်းၶႃႈလႆႈငၢႆႈ။ ၵွပ်ႈၼၼ် ၼင်ႇႁိုဝ်ႁဝ်းၶႃႈပေႃးတေလွတ်ႈတၢင်းပဵၼ်ဢၼ်ၼႆႉၵေႃႈ တေလႆႈတိုဝ်းၵမ်ၸွမ်းၼင်ႇၽၢႆႇပၢႆးယူႇလီၶဝ်ၼႄႉၼမ်းပၼ်ၼၼ်ႉ။ ဢေႃႈ ယွၼ်ႉပိူဝ်ႈဝႃႈမိူဝ်ႈလဵဝ်ၼႆႉ ယႃႈမၼ်းၵေႃႈတေၶိုၼ်းမႃးတူတ်ႈၶႆႈၼႄယူႇ ယူႇတီႈၽၢႆႇတၢင်း ၽၢႆႇႁဵတ်းဢွၵ်ႇယႃႈယႃၶႃႈၼေႃႈ တီႈတၢင်းမိူင်းဢင်းၵိတ်ႉၶဝ်တႄႉၵေႃႈဝႃႈ တေၶိုၼ်းၸၢမ်းသမ်ႉပၼ်တူၺ်းယႃႈယႃႁႄႉၵင်ႈတီႈၵူၼ်းယဝ်ႉၼႆၶႃႈ။ ဢေႃႈ တေၶိုၼ်းမႃးတူတ်ႈၶႆႈၼႄၵႂႃႇပေႃးၵမ်းၶႃႈ။ ဝႃႈၼၼ်သေတႃႉၵေႃႈ မိူဝ်ႈလဵဝ်ၼႆႉ မၼ်းပႆႇမီးၶႃႈၼႃႇ ယူႇ တွၼ်ႈၼင်ႇ ယူႇတီႈၸုမ်းပၢႆးယူႇလီလုမ်ႈၾႃႉၶဝ် ယင်းပႆႇႁဵတ်းဢွၵ်ႇလႆႈၶႃႈၼေႃႈ ယႃႈယႃ။ တိုၵ်ႉႁၼ် ႁူဝ်ၼႃႈၸုမ်းပၢႆးယူႇလီလုမ်ႈၾႃႉ ဢွၵ်ႇမႃးလၢတ်ႈဝႃႈ ပွၵ်ႈၼိုင်ႈတႄႉၵေႃႈ လၢတ်ႈဝႃႈ ၼႂ်းၵၢင်ပီၼႃႈ ၸွင်ႇတေၸႂ်ႉတိုဝ်းလႆႈပဵၼ်တၢင်းၵၢၼ်ၼႆၶႃႈ။ ဢေႃႈ ၸွင်ႇပႆႇၸႂ်ႉတိုဝ်းလႆႈပဵၼ်တၢင်းၵၢၼ်ၼႆၶႃႈၼေႃႈ ယႃႈယႃဢၼ်တိုၵ်ႉၶတ်းၸႂ်ႁဵတ်းဢွၵ်ႇယူႇယၢမ်းလဵဝ်ၼႆႉ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၵေႃႈ ဢၼ်တီႈမိူင်းဢင်းၵိတ်ႉၶဝ် ၶတ်းၸႂ်ႁဵတ်းယူႇယၢမ်းလဵဝ်ၼႆႉ ဢၼ်တိုၵ်ႉၸၢမ်းတူၺ်း ၸၢမ်းသမ်ႉၶဵမ် ယႃႈယႃႁႄႉၵင်ႈတီႈၵူၼ်းယူႇယၢမ်းလဵဝ်ၼႆႉ ဢမ်ႇဢၢပ်ႈယဝ်ႉတူဝ်ႈလႆႈ ၼႂ်းပီ 2020 ၼႆႉၼႆၶႃႈ။ တိုၵ်ႉလႆႈ မိူဝ်ႈလဵဝ်ၵေႃႈ တိုၵ်ႉတေၶိုၼ်းသိုပ်ႇသမ်ႉထႅင်ႈၼႆၶႃႈၼေႃႈ။ မိူဝ်ႈဢွၼ်တၢင်း ယၢမ်ႈသမ်ႉပၼ် ယၢမ်ႈၸၢမ်းသမ်ႉပၼ်တီႈၵူၼ်းယဝ်ႉ ယႃႈယႃႁႄႉၵင်ႈၼႆႉ ၵူၺ်းၵႃႈဝႃႈ မီးၵူၼ်းၵေႃႉၼိုင်ႈ ဢၼ်ၸၢမ်းသမ်ႉယႃႈယႃ ယဝ်ႉၵေႃႈ ဢမ်ႇယူႇလီ ယဝ်ႉၵေႃႈ လႆႈၵိုတ်းယိုတ်းၵႂႃႇ။ ဢေႃႈ ဢၼ်ၼႆႉသမ်ႉ တေၶိုၼ်းသိုပ်ႇၸၢမ်းသမ်ႉၵႂႃႇထႅင်ႈယဝ်ႉ ယွၼ်ႉပိူဝ်ႈဝႃႈ မီးသဵၼ်ႈသၢႆမၢႆၵူၼ်း ဢၼ်တေလႆႈဝႃႈႁိုဝ်ၶႃႈ ၶႂ်ႈပဵၼ်တူဝ်ဢၼ်ၸၢမ်းသမ်ႉၼၼ်ႉၶႃႈၼေႃႈ မီးဝႆႉယူႇမိုၼ်ႇပၢႆၼႆၶႃႈ။ ဢေႃႈ ၵွပ်ႈၼၼ်လႄႈ တေၶိုၼ်းမႃးတွၼ်ႈတႆႇၶႆႈၼႄၵႂႃႇ ၼႂ်းတွၼ်ႈၶၢဝ်ႇၶူဝ်ႇဝိတ်ႉ 19 ၼႂ်းတွၼ်ႈလုမ်ႈၾႃႉၼၼ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၽေးဢွၼ်တၢင်းၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈၽေးသၽႃႇဝသေၵေႃႈ ႁဵတ်းႁႂ်ႈ လိၼ်ၵူၼ်ႇပင်းၶႃႈ ဢဝ်လင်ႁိူၼ်းၵူၼ်း ႁူဝ်ပၢၵ်ႇမၼ်းၶႃႈၼေႃႈ လႆႈလူမ်ႉၵူၼ်ႇပင်းၵႂႃႇ ယဝ်ႉၵေႃႈ မီးၵူၼ်းလူႉသဵင်ႈတၢႆလႄႈ ဢၼ်ႁၢႆဝႆႉ ဢမ်ႇယွမ်း 30 ပၢႆၶႃႈ။ ပဵၼ်ၽေးလိၼ်ၵူၼ်ႇပင်းၶႃႈၼေႃႈ ဢၼ်မိူဝ်ႈဝႃးၼႆႉၶႃႈ မိူဝ်ႈဝႃးဝၼ်းထီႉ 13 ၶႃႈ လိူၼ်ထူၼ်ႈ 9 ပီ 2020 လိူၼ် 9 လွင်ႈ 11 ၶမ်ႈ ပီတႆး 2114 ၼီႈၶႃႈ။ သိုဝ်ႇၶၢဝ်ႇၼွၵ်ႈမိူင်းၶႃႈၼေႃႈ ဢွၵ်ႇၼႄဝႆႉ ၵဵဝ်ႇလူၺ်ႈလွင်ႈ လႆႈပဵၼ်ၽေးသၽႃႇဝလိၼ်ၵူၼ်ႇပင်းၼႆၶႃႈ။ ဢၼ်ယွၼ်ႉၽူၼ်တူၵ်းႁၢဝ်ႈႁႅင်းၼႆၶႃႈ ယွၼ်ႉၽူၼ်တူၵ်းႁၢဝ်ႈႁႅင်းၼႆသေ လႆႈပဵၼ်ၽေးလိၼ်ၵူၼ်ႇပင်းၶႃႈၼေႃႈ။ ၵူၼ်းဝၢၼ်ႈဢၼ်ယူႇဝႆႉ ၼႂ်းဝၢၼ်ႈၼႂ်းသူၼ်ၼၼ်ႉၶႃႈလႄႈ ၵူၺ်းၵႃႈဝႃႈ ၽူၼ်တူၵ်းႁႅင်းၼႃႇသေၵေႃႈ လိၼ်ၼႆႉမၼ်းၽုၺ်ႇ ယဝ်ႉၵေႃႈ လိၼ်လႆ လိၼ်ၵူၼ်ႇပင်း တီႈဝဵင်းပၵ်ႉမႃႇတီႇၼႆၶႃႈၼေႃႈ တီႈဝဵင်းပၵ်ႉမႃႇတီႇ တီႈမိူင်းၼေႇပေႃးၼႆၶႃႈ ဢၼ်ပဵၼ်တီႈႁိမ်းလႅၼ်လိၼ် ဢၼ်တိတ်းၸပ်းၵၼ်တင်းမိူင်းၶႄႇလႄႈမိူင်းၼီႇပေႃးၼၼ်ႉၼႆၶႃႈ။ ဢေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈတၢႆ 12 ၵေႃႉၶႃႈ။ ၵူၼ်းဢၼ်လူႉသဵင်ႈတၢႆၵႂႃႇၼႆႉ မီး 12 ၵေႃႉၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းဢၼ်ႁၢႆသေ ႁႃပႆႇထူပ်းၼႆႉ မီးယူႇထႅင်ႈ 20 ၵေႃႉၶႃႈ။ ဢေႃႈ မိူဝ်ႈလဵဝ်ၼႆႉၶႃႈၼေႃႈ မီးထႅင်ႈ 20 ၵေႃႉ ဢၼ်ႁႃပႆႇထူပ်း။ လင်ႁိူၼ်းၵူၼ်းၵေႃႈ ပၢၵ်ႇပၢႆၶႃႈၼေႃႈ ဢၼ်လႆႈလူမ်ႉၵူၼ်ႇပင်းၵႂႃႇၼႆႉ ၸွမ်းၼင်ႇပီႈၼွင်ႉၶဝ်လႆႈႁၼ်ၼႂ်းၶႅပ်းႁၢင်ႈ ၶႅပ်းႁၢင်ႈၼႆႉတႄႉၵေႃႈ တေသႂ်ႇပႃး ယွၼ်ႉပိူဝ်ႈၽေးသၽႃႇဝ တီႈၼႂ်းမိူင်းတႆးႁဝ်းၶႃႈၵေႃႈ လႆႈႁူပ်ႉလႆႈထူပ်းၽေးသၽႃႇဝမိူၼ်ၵၼ်လႄႈ ၵေႃႈမီးၶႅပ်းႁၢင်ႈ ဢၼ်တီႈၼႂ်းမိူင်းတႆးႁဝ်းၶႃႈ ပဵၼ်ၽေးၼၼ်ႉၶႃႈၼေႃႈ ၽေးၼမ်ႉၼွင်းၼမ်ႉလူၵ်ႈ တီႈတႃႈသူပ်းတဵင်းၼၼ်ႉပႃးယူႇၶႃႈ။ ဢေႃႈၶႃႈ လိၼ်ၵူၼ်ႇပင်းပွၵ်ႈၵမ်းၼႆႉၶႃႈၼေႃႈ မီးလင်ႁိူၼ်းၵူၼ်းမိူင်း လႆႈလူႉၵွႆၵႂႃႇ ဢမ်ႇယွမ်းပၢၵ်ႇပၢႆလႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၽၢႆႇၸွႆႈထႅမ်ၽေးၵိုင်ႉၵၢင်ႉၶဝ် ၸိူဝ်းၼႆႉၵေႃႈ လႆႈလူင်းပိုၼ်ႉတီႈ ၶူၼ်ႉသွၵ်ႈႁႃ ၵူၼ်းဢၼ်ႁၢႆဝႆႉယူႇသေတႃႉ တေႃႇထိုင်ယၢမ်းလဵဝ် ဢမ်ႇပႆႇထူပ်းႁၼ်ၶႃႈ။ ၵူၼ်းထႅင်ႈ 20 ၵေႃႉၼၼ်ႉၶႃႈၼေႃႈ ဢမ်ႇပႆႇထူပ်းႁၼ်ၶႃႈ။ လၢမ်းၶၢတ်ႈဝႆႉဝႃႈ လႅပ်ႈတေဢမ်ႇမီးၵူၼ်းလွတ်ႈသၢႆၸႂ်ယဝ်ႉၼႆၶႃႈဢေႃႈ။ ၼႂ်းၶၢဝ်းႁိုဝ်ပီၼႆႉၶႃႈ ယွၼ်ႉဝႃႈၽူၼ်တူၵ်းႁၢဝ်ႈႁႅင်း တႄႇၸဵမ်မိူဝ်ႈၼႂ်းလိူၼ်ထူၼ်ႈ 8 ဢမ်ႇၼၼ်ၵေႃႈ လိူၼ်ဢေႃးၵၢတ်ႉပူၼ်ႉမႃးၶႃႈၼေႃႈ တေႃႇပေႃးထိုင်ၼႂ်းလိူၼ်ထူၼ်ႈ 9 လိူၼ်ၼႆႉ ယၢမ်းလဵဝ်ၼႆႉ ႁဵတ်းႁႂ်ႈပဵၼ်ၽေးလိၼ်ၵူၼ်ႇပင်း ဢမ်ႇယွမ်း 17 ပွၵ်ႈၼႆၶႃႈ။ တီႈမိူင်းၼီႇပေႃးၼႆႉၶႃႈၼေႃႈ ဢမ်ႇယွမ်း 17 ပွၵ်ႈၼႆၶႃႈ။ ယဝ်ႉၵေႃႈ မီးၵူၼ်းလူႉသဵင်ႈတၢႆ ယွၼ်ႉလိၼ်ၵူၼ်ႇပင်းၼႆႉ 55 ၵေႃႉယဝ်ႉၼႆၶႃႈဢေႃႈ။ တီႈမိူင်းၼီႇပေႃးၼႆႉၶႃႈ ယူႇတီႈၽူႈလဵပ်ႈႁဵၼ်း ၽၢႆႇၵဵပ်းၶေႃႈမုၼ်း လွင်ႈတူင်ႉၼိုင်ၼႂ်းမိူင်း မိူင်းၼီႇပေႃးတႄႉ လၢတ်ႈဝႃႈ ၼႂ်းၽွင်းၶၢဝ်းႁိုဝ်ၶၢဝ်းၽူၼ် ပီ 2020 ၼႆႉၵူၺ်းၼႆၶႃႈၼေႃႈ ၵူၼ်းမိူင်းလႆႈထူပ်းၽေးသၽႃႇဝ ၽူၼ်တူၵ်းႁႅင်းလႄႈ ၼမ်ႉၼွင်းလူၵ်ႈ လိၼ်ၵူၼ်ႇပင်း ၸွတ်ႇတူဝ်ႈတင်းမိူင်း မီးၵူၼ်းလူႉသဵင်ႈတၢႆ ဢမ်ႇယွမ်း 351 ၵေႃႉၼႆၶႃႈဢေႃႈ။ ဢၼ်ၼၼ်ႉ ၼႂ်းမိူင်းၼီႇပေႃးၶႃႈၼေႃႈ ယွၼ်ႉၽေးၽူၼ်တူၵ်းၼႆႉၵူၺ်း တၢႆၵႂႃႇ 351 ၵေႃႉယဝ်ႉၼႆၶႃႈ။ ၵူၺ်းၵႃႈဝႃႈ ၼွၵ်ႈလိူဝ်ၼၼ်ႉၶႃႈ ၵူၼ်းဢၼ်ထုၵ်ႇမိူၼ်ၸိူင်ႉၼင်ႇ ဢၼ်ပဵၼ်ၵႂႃႇၼႆႉၶႃႈလႄႈ ဢၼ်ၼမ်ႉၼွင်းလူၵ်ႈႁႃႉ ဢမ်ႇၼၼ်ၵေႃႈ လိၼ်ၵူၼ်ႇပင်းသေ ထူမ်သႂ်ႇၵူၼ်းၸိူဝ်းၼႆႉၶႃႈၼေႃႈ ၵေႃႈမီးထႅင်ႈယူႇ 85 ၵေႃႉၼႆၶႃႈ ဢၼ်ႁႃပႆႇထူပ်းမိူဝ်ႈလဵဝ်ၼႆၶႃႈၼေႃႈ။ ပွင်ႇဝႃႈ ၼမ်ယူႇၶႃႈဢေႃႈ။ ဢၼ်တၢႆသေ ဢၼ်ႁႃထူပ်းတူဝ်တႄႉၵေႃႈ မီးယူႇ 351 ဢၼ်ႁႃဢမ်ႇထူပ်းသမ်ႉ မီးယူႇထႅင်ႈ 85 ၵေႃႉ။ ဢၼ်ၼႆႉပဵၼ်ၽေးသၽႃႇဝ ၽွင်းၶၢဝ်းႁိုဝ်ၼႆႉၵူၺ်း တီႈမိူင်းၼီႇပေႃးၼႆၶႃႈၼေႃႈ။ ၸွမ်းၼင်ႇဢၼ်တီႈၼႂ်းပီ 2020 ၼႆႉ ႁဝ်းၶႃႈၵေႃႈတေလႆႈႁၼ်ဝႃႈ လႆႈထူပ်းၽေးသၽႃႇဝ ၽူၼ်တူၵ်းႁၢဝ်ႈႁႅင်း ၼႂ်းပီ 2020 ၼႆႉၶႃႈၼေႃႈ။ ဢမ်ႇၵွမ်ႉၵႃႈ တီႈမိူင်းၶႄႇလႄႈႁႃႉ ၸိူဝ်းၼႆႉ ႁဝ်းၶႃႈၵေႃႈ ၵပ်းၵပ်းလႆႈမႃးတူၺ်းၶႃႈၼႆၵႂႃႇ။ မိူင်းၶႄႇလႄႈ မိူင်းဢိၼ်းတီးယႃးႁႃႉ ယဝ်ႉၵေႃႈ မိူင်းၼီႇပေႃး မိူင်းပင်းၵလႃးတဵတ်ႉလႄႈ ၸိူဝ်းၼႆႉ မၼ်းၵေႃႈမီးၼမ်ၶႃႈၼေႃႈ။ ဢေႃႈၶႃႈ ၼွၵ်ႈလိူဝ်သေၼွၵ်ႈမိူင်းၸိူဝ်းၼႆႉၶႃႈ တီႈၼႂ်းမိူင်းတႆးႁဝ်းၶႃႈၵေႃႈ လႆႈထူပ်းၽေးတင်းၼမ်ၶႃႈဢေႃႈ။ တီႈၼႂ်းမိူင်းတႆးႁဝ်းၶႃႈၼေႃႈ ၵေႃႈလႆႈထူပ်းၽေး ဝႃႈၽူၼ်တူၵ်း လူမ်းလႅင်ႉ ၽၢတ်ႇႁႃႉ မိူဝ်ႈၽွင်းႁူဝ်ႁိုဝ် လိူၼ်ထူၼ်ႈ 5 လိူၼ်မေႇၶႃႈၼေႃႈ ပူၼ်ႉမႃးၼၼ်ႉ ႁဵတ်းႁႂ်ႈဝတ်ႉၵျွင်းႁူၵ်းလင် လႄႈ ႁူင်းႁဵၼ်းႁႃႈလင် ဢမ်ႇၼၼ်ၵေႃႈ ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ 341 လင် တီႈဝဵင်းၼမ်ႉၸၢင်ၶႃႈ တီႈဝဵင်းၼမ်ႉၸၢင်ၶႃႈၼေႃႈ ဢၼ်ၼၼ်ႉ လႆႈထုၵ်ႇလူမ်းလႅင်ႉၽတ်ႉလူႉၵွႆ ဢိၵ်ႇတင်း မိူဝ်ႈပၢႆလိူၼ်ထူၼ်ႈ 8 ၶႃႈၼေႃႈ လိူၼ်ထူၼ်ႈ 8 ပူၼ်ႉမႃးၼႆႉၶႃႈ ၽူၼ်တူၵ်းထပ်းၵၼ် ဢမ်ႇယွမ်းမွၵ်ႈ 2 ဝူင်ႈသေ မႄႈၼမ်ႉၶူင်းၵေႃႈ လႆႈလူၵ်ႈထူမ်ႈ ႁိူၼ်းယေးၵူၼ်းမိူင်း ဢမ်ႇၼၼ်ၵေႃႈ လၢၼ်ႉၵုၼ်ႇၵႃႉတၢင်းၶၢႆ ၸိူဝ်းဢၼ်ပၵ်းသဝ်းယူႇဝႆႉ ႁိမ်းတႃႈသူပ်းတဵင်း ၸိူဝ်းၼၼ်ႉ တင်းမူတ်းယူႇၶႃႈဢေႃႈ။ ၸွမ်းၼင်ႇၽေးသၽႃႇဝ ၽူၼ်တူၵ်းၼမ်ႉထူမ်ႈၼႆႉၶႃႈၼေႃႈ တီႈမိူဝ်ႈသိုၼ်းၼၼ်ႉ ဝၼ်းထီႉ 12 ၶႃႈ တီႈမိူင်းၶွင်ႇၵူဝ်ႇၵေႃႈ ယင်းလႆႈထူပ်းၽေးသၽႃႇဝ ၽူၼ်တူၵ်းႁႅင်းၼႆႉမိူၼ်ၵၼ် ႁဵတ်းႁႂ်ႈဢွင်ႈတီႈၶုတ်းၶမ်းၶႃႈၼေႃႈ လိၼ်ၼႆႉ ၵူၼ်ႇပင်းလူမ်ႉတဵင်သႂ်ႇၵူၼ်းၶုတ်း ဢၼ်ၶုတ်းၶမ်းယူႇတႂ်ႈလိၼ်ၼၼ်ႉၼႆၵွၼ်ႇၶႃႈ။ ဢၼ်ၼၼ်ႉ မီးႁဵတ်းႁႂ်ႈမီးၵူၼ်းလူႉသဵင်ႈတၢႆၵႂႃႇ 50 ၵေႃႉၶႃႈဢေႃႈ။ ဢၼ်ၼၼ်ႉပဵၼ်ထႅင်ႈမိူင်းၶွင်ႇၵူဝ်ႇၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းမိူၼ်ၵၼ်ၼႆၶႃႈ ၽေးသၽႃႇဝၶႃႈၼေႃႈ။ ယွၼ်ႉပိူဝ်ႈဝႃႈပဵၼ်ၽွင်းၶၢဝ်းႁိုဝ်ၶၢဝ်းၽူၼ် ယဝ်ႉၵေႃႈၽူၼ်သမ်ႉတူၵ်းထပ်းၵၼ်လၢႆဝၼ်း လိၼ်ၼႆႉမၼ်းဢမ်ႇမၼ်ႈၶႃႈၼေႃႈ လိၼ်ၼႆႉဢမ်ႇမၼ်ႈပႅတ်ႈ။ ပေႃးလိၼ်ဢမ်ႇမၼ်ႈၵေႃႈ ပေႃးဝႃႈတႂ်ႈမၼ်းပဵၼ်ပိုင်ႈပဵၼ်သင်ႁႃႉ ၸိူဝ်းၼႆႉမၼ်းၸၢင်ႈၵူၼ်ႇပင်း မိူၼ်ၸိူင်ႉၼင်ႇႁဝ်းၶႃႈယၢမ်ႈႁၼ်ၵၼ်တီႈၽႃၵၢၼ်ႉၵေႃႈ ပဵၼ်ၽေး ပဵၼ်ပႆဢႃႈ။ ဢေႃႈၶႃႈ ၵွပ်ႈၼၼ်လႄႈ မိူဝ်ႈၼၼ်ႉၵေႃႈ မီးၵူၼ်းလူႉသဵင်ႈတၢႆၵႂႃႇ ၼပ်ႉႁူဝ်ပၢၵ်ႇမၼ်းမိူၼ်ၵၼ်ၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ၸူဝ်ႈၽွင်းယၢမ်းၼႆႉ တေၵႆႉလႆႈႁၼ်တူဝ်ႈတၢင်းမိူင်းၶၢင်ၶႃႈၼေႃႈ။ ဢေႃႈၶႃႈ တၢင်းမိူင်းၶၢင်ၵေႃႈ တေမီးၽေးလိၼ်ၵူၼ်ႇပင်းမိူၼ်ၵၼ်ၶႃႈဢေႃႈ။ ၵူၺ်းၵႃႈဝႃႈ ဢမ်ႇထိုင်တီႈမီးၵူၼ်းလူႉသဵင်ႈတၢႆၼင်ႇၵဝ်ႇ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၽူၼ်သမ်ႉတူၵ်း လိၼ်သမ်ႉမူမ်ႈၶႃႈၼေႃႈ။ ဢေႃႈၶႃႈ ႁဵတ်းႁႂ်ႈၶိူဝ်းၼႆႉ လူမ်ႉဢႃႈ ၸူမ်ၵႂႃႇႁဵတ်းၼၼ်ၶႃႈဢေႃႈ။ ၵူၺ်းၵႃႈဝႃႈ ဢမ်ႇတၼ်းလႆႈမီးၵူၼ်းလူႉသဵင်ႈတၢႆၼႆၶႃႈ။ ဢေႃႈၶႃႈ ၼႆၵေႃႈ ၵႃႈမီးယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းသိုပ်ႇၵႂႃႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽွၼ်းယွၼ်ႈၶွင်ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈဝႃႈလႆႈယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈတၢင်းလႅၼ်လိၼ်မိူင်းတႆး မိူင်းၶႄႇ တီႈတၢင်းမူႇၸေႊပုၼ်ႉၶႃႈဢေႃႈ။ ယွၼ်ႉပိူဝ်ႈဝႃႈ မီးၵူၼ်းမိူင်းႁူမ်ႈတုမ်ၼႆၶႃႈ လၵ်ႉၶဝ်ႈၵႂႃႇတၢင်းမိူင်းၶႄႇ ယဝ်ႉၵေႃႈ တိတ်းၸပ်းၶူဝ်ႇဝိတ်ႉ 19 ၼႆၶႃႈ။ ထူပ်းႁၼ်ဝႃႈ တိတ်းၸပ်းၶူဝ်ႇဝိတ်ႉ 19 ၼႆႉ သမ်ႉပဵၼ်တီႈမိူင်းၶႄႇၼႆၶႃႈ။ ႁဵတ်းႁႂ်ႈၶႄႇၶဝ်ဢွၼ်ၵၼ်မႆႈၸႂ် တီႈဝဵင်းသူၺ်ႇလီႇၼၼ်ႉၶႃႈ။ ထိုင်တီႈပေႃးလႆႈပိၵ်ႉဢိုတ်းဝဵင်းဝႆႉပႅတ်ႈၸူဝ်ႈၶၢဝ်းၼႆၶႃႈ။ ၵၢတ်ႇၸိူဝ်းၼႆႉၵေႃႈ ပိၵ်ႉဢိုတ်းဝႆႉပႅတ်ႈၼႆၶႃႈ။ ပေႃးမိူၼ်ၼႆတႄႉ ပွင်ႇဝႃႈ တီႈဢၼ်ထႆးၶဝ် တိူဝ်းဢဝ်လွင်ႈႁူမ်ႇလူမ်ႈၸွမ်းလႅၼ်လိၼ်ၼႆႉ ၵွပ်ႈပိူဝ်ႈၵူဝ်ပဵၼ်ၸိူင်ႉၼႆ ၵူဝ်ပဵၼ်ၸိူင်ႉၼင်ႇ ဢၼ်တီႈၵူၼ်းမိူင်းႁူမ်ႈတုမ်သေ လၵ်ႉၶဝ်ႈၵႂႃႇမိူင်းၶႄႇၼၼ်ႉၶႃႈၼေႃႈ။ ပေႃးဝႃႈလၵ်ႉၶဝ်ႈၵႂႃႇမိူင်းၶႄႇယဝ်ႉ သမ်ႉၵႂႃႇၵူတ်ႇထတ်းထူပ်းႁၼ်ၸိူဝ်ႉမႅင်းၸိူင်ႉၼႆ တီႈတၢင်းမိူင်းၵူၼ်းမိူင်းၶႄႇၶဝ်ၵေႃႈ သမ်ႉတေ ပွင်ႇဝႃႈ တေဢဝ်ၸိူဝ်ႉမႅင်းၵႂႃႇၽႄႈလၢမ်းတၢင်းမိူင်းၶႄႇ။ ၵွပ်ႈၼၼ်လႄႈ ထႆးၶဝ်ၵေႃႈ တႄႇၸဵမ်မိူဝ်ႈတီႈမိူင်းႁူမ်ႈတုမ် တိူဝ်းဢဝ်လွင်ႈႁူမ်ႇ တႄႇၸဵမ်မိူဝ်ႈမိူင်းႁူမ်ႈတုမ် မီးၵူၼ်းတိတ်းၸပ်းၸိူဝ်ႉမႅင်းတိူဝ်းၶိုၼ်ႈၼမ် ထႆးၶဝ်ၵေႃႈ တိုၼ်းဝႃႈ ဢွၵ်ႇၶေႃႈသင်ႇၵမ်းလဵဝ်ၶႃႈၼေႃႈ။ ဢွၵ်ႇၶေႃႈသင်ႇၵမ်းသိုဝ်ႈဝႃႈ ႁႂ်ႈဢဝ်ႁူမ်ႇလူမ်ႈၸွမ်းလႅၼ်လိၼ်ၼႆႉ ထၢင်ႇလႆႈလီ ၶၢႆႉပၢႆႈၵႂႃႇယူႇတၢင်းမိူင်းၶႄႇႁိုဝ်ၼႆၶႃႈၼေႃႈ ယွၼ်ႉပိူဝ်ႈၵူဝ်ၸိူဝ်ႉမႅင်းၶူဝ်ႇဝိတ်ႉ 19 ၼႆၶႃႈ။ ဢၼ်ၼႆႉပဵၼ်ၵူၼ်းႁိူၼ်းလဵဝ်ၵၼ်ႁူၵ်းၵေႃႉ ပဵၼ်ၵူၼ်းၸၢဝ်းၶိူဝ်းၶႄႇၵူၺ်းၼင်ႇၵဝ်ႇၼႆၶႃႈ။ လုၵ်ႉတီႈဝဵင်းလိူဝ်ႇ မၼ်းတလေးသေၵေႃႈ ၵႂႃႇတၢင်းသူၺ်ႇလီႇၼႆၶႃႈဢေႃႈ။ ၼႂ်းႁူၵ်းၵေႃႉၼၼ်ႉၶႃႈ တႃႇသွင်ၵေႃႉ တိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ၼႆၶႃႈဢေႃႈ။ ယူႇတီႈၸဝ်ႈၼႃႈတီႈၶႄႇၶဝ်ၵေႃႈ ပိၵ်ႉဢိုတ်းပွၵ်ႉဢၼ်ၸိူဝ်းဢၼ်ၶဝ်ယၢမ်ႈၵႂႃႇယူႇဝႆႉၼၼ်ႉမူတ်းယဝ်ႉၼႆၶႃႈ။ လိူဝ်သေၼၼ်ႉၶႃႈဢေႃႈ ၸဝ်ႈၼႃႈတီႈၶႄႇၶဝ်ၶႃႈ ယင်းၵူတ်ႇထတ်းၵူၼ်းမိူင်း ၸိူဝ်းဢၼ်ၵႂႃႇမႃး ၸိူဝ်းၼၼ်ႉႁၢဝ်ႈႁႅင်း ၸိူဝ်းဢၼ်ၵႂႃႇမႃး သဵၼ်ႈတၢင်းသၢႆတၢင်း ၸိူဝ်းပွတ်းတွၼ်ႈၸိူဝ်းၼၼ်ႉ ၵူတ်ႇထတ်းႁၢဝ်ႈႁႅင်းယူႇၼႆၶႃႈ။ မၢင်ပွၵ်ႈၶႃႈ ၸဝ်ႈၼႃႈတီႈၶႄႇၶဝ် ယင်းၶဝ်ႈၵူတ်ႇထတ်းထိုင်တီႈႁွင်ႈၼွၼ်းၵေႃႈမီးၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ထူပ်းႁၼ်ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၵူၼ်းမိူင်းႁူမ်ႈတုမ် ဢၼ်လၵ်ႉၶဝ်ႈၵႂႃႇတၢင်းမိူင်းၶႄႇၼၼ်ႉၼႆၶႃႈ။ ၼွၵ်ႈလိူဝ်ၼၼ်ႉၶႃႈ ၼႂ်းဝၼ်းထီႉ 12 လိူၼ်ထူၼ်ႈ 9 ၼႂ်းဝၼ်းလိူၼ် 9 လွင်ႈ 10 ၶႃႈ မိူဝ်ႈသိုၼ်းၼၼ်ႉၵူၺ်းၼင်ႇၵဝ်ႇၶႃႈဢေႃႈ ပလိၵ်ႈၶႄႇၶဝ်ၶႃႈ ယင်းတီႉၺွပ်းလႆႈပႃး ၵူၼ်းမိူင်းႁူမ်ႈတုမ်ထႅင်ႈသွင်ၵေႃႉၼႆၶႃႈ ဢၼ်လၵ်ႉၶဝ်ႈၵႂႃႇတၢင်းမိူင်းၶႄႇလႄႈ ဢၼ်သွင်ၵေႃႉၼၼ်ႉၵေႃႈ ဢဝ်တူဝ်ယၢင်ႇၼမ်ႉမုၵ်ႈသႂ်သေ ၵႂႃႇၵူတ်ႇထတ်းတူၺ်းဝႆႉယူႇၼႆၶႃႈ။ ၵူၺ်းၵႃႈဝႃႈ ဢမ်ႇပႆႇလႆႈႁူႉၶေႃႈတွပ်ႇမၼ်းၶႃႈဢေႃႈ။ ၵူၼ်းမိူင်းႁူမ်ႈတုမ်သွင်ၵေႃႉ ဢၼ်ပလိၵ်ႈၶႄႇၶဝ်တီႉၺွပ်းလႆႈၼႆႉၵေႃႈ မီးလူမ်းၼၢဝ် ဢမ်ႇယူႇလီၼႆၶႃႈ။ ယဝ်ႉၵေႃႈ ဢႆ ဢမ်ႇငိၼ်းသဵင်ဢၢႆသင်ၶႃႈၼေႃႈ။ ဢေႃႈၶႃႈ ပေႃးဝႃႈမၢၼ်ႈၵေႃႈ တေဝႃႈ ဢၼ်ၼၼ်ႉမႃးယဝ်ႉ ဢမ်ႇငိၼ်းသဵင်ဢၢႆသင်ၼႆၶႃႈၼေႃႈ။ ယဝ်ႉၵေႃႈ ဢႆ ႁူမ်ႈပႃးထႅင်ႈ မီးလူမ်းၼၢဝ်ၼႆၶႃႈ။ သေယဝ်ႉၵေႃႈ ၽၢႆႇပလိၵ်ႈၶႄႇၶဝ်ၵေႃႈဝႃႈ ပဵၼ်ၵူၼ်းဢၼ်ထၢင်ႇထိူမ်ဝႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆသေ ဢဝ်တူဝ်ယၢင်ႇၼမ်ႉမုၵ်ႈသႂ်ၶဝ် ၵႂႃႇၵူတ်ႇထတ်းဝႆႉယူႇ။ မိူဝ်ႈလဵဝ်ၵေႃႈ တိုၵ်ႉပႂ်ႉၶေႃႈတွပ်ႇဝႆႉယူႇၼႆၶႃႈဢေႃႈ။ ႁၼ်တေႃႇမိူဝ်ႈၼႆႉတႄႉၵေႃႈ ဢမ်ႇပႆႇႁၼ်ပိုၼ်ၽၢဝ်ႇပဵၼ်တၢင်းၵၢၼ်ၶႃႈ။ ဢၼ်ၼႆႉၵေႃႈ ပႂ်ႉတူၺ်းၼႆၶႃႈၼေႃႈ ဝႃႈၸွင်ႇမီးလွင်ႈတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ဢၼ်ဝႃႈၼၼ်ႉၼႆၶႃႈ။ ဝၢႆးသေ ၸဝ်ႈၼႃႈတီႈၶႄႇၶဝ် လႆႈႁူႉဝႃႈ မီးၵူၼ်းမိူင်းႁူမ်ႈတုမ်ၶႃႈ လၵ်ႉၶဝ်ႈၵႂႃႇတၢင်းမိူင်းၶႄႇၼႆၼၼ်ႉ ၸဝ်ႈၼႃႈတီႈၶႄႇၶဝ်ၶႃႈ မိူဝ်ႈလဵဝ်ၶႃႈ တိူဝ်းလွင်ႈႁူမ်ႇလူမ်ႈတီႈလႅၼ်လိၼ်ဝႆႉတင်းၼမ်ၶႃႈဢေႃႈ။ ဢၼ်ပဵၼ်တီႈမူႇၸေႊတင်းၶႄႇၸပ်းၵၼ်ၼႄႇ ယဝ်ႉၵေႃႈ တီႈၼမ်ႉၶမ်းတင်းမိူင်းၶႄႇၸပ်းၵၼ်ၼႄႇ ၸိူဝ်းၼႆႉၼႆၶႃႈဢေႃႈ။ ႁူမ်ႈပႃးထႅင်ႈ ပွတ်းတၢင်းၸိၼ်းသၼ်း ဢၼ်ပဵၼ်ပွၵ်ႉၽၵ်းတူၸိၼ်းသၼ်းၵျေႃႉ ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တိူဝ်းလွင်ႈႁူမ်ႇလူမ်ႈဝႆႉမိူၼ်ၵၼ်။ တီႈၸိၼ်းသၼ်းၵျေႃႉၼၼ်ႉတႄႉၵေႃႈ ပၼ် ဢၼ်ပဵၼ်လူတ်ႉၵႃးတၢင်ႇၵုၼ်ႇၸိူဝ်းၼၼ်ႉတႄႉၵေႃႈ ပၼ်ၶဝ်ႈယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၸႂ်ႉတိုဝ်းဝႆႉယူႇမိူၼ်ၵဝ်ႇ ၵူၺ်းၵႃႈဝႃႈ မီးလွင်ႈၵူတ်ႇထတ်း တိူဝ်းလွင်ႈႁူမ်ႇလူမ်ႈ ၼႅၼ်ႈၼႃလိူဝ်ၵဝ်ႇမႃးၼႆၶႃႈ။ လိူဝ်သေၼၼ်ႉၶႃႈ ၶႄႇၶဝ်တေၸၢင်ႈမီးလွင်ႈၵူတ်ႇထတ်း ၵူၼ်းမိူင်းႁူမ်ႈတုမ် ဢၼ်ယူႇဝႆႉတီႈဝဵင်းသူၺ်ႇလီႇ တိူဝ်းလိူဝ်သေၵဝ်ႇၵေႃႈ ၸၢင်ႈတေပဵၼ်လႆႈယူႇၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ၵူၼ်းမိူင်းႁူမ်ႈတုမ် ဢၼ်ယူႇဝႆႉတီႈဝဵင်းသူၺ်ႇလီႇၵေႃႈ ဢွၼ်ၵၼ်မႆႈၸႂ် ပေႃးဝႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 သမ်ႉပဵၼ်ၵူၼ်းမိူင်းႁူမ်ႈတုမ်ၼႆၵေႃႈ ၵူဝ်လႆႈမိပ်ႇငႅၼ်းၵူၼ်းမိူင်းႁူမ်ႈတုမ်ထႅင်ႈၼႆၶႃႈ။ ၸႂ်ႈယဝ်ႉၶႃႈ။ ဢၼ်ၼႆႉၵေႃႈ မႆႈၸႂ်ဝႆႉယူႇမိူၼ်ၵၼ်ၼႆၶႃႈဢေႃႈ။ တႄႇၸဵမ်မိူဝ်ႈလိူၼ်ထူၼ်ႈ 5 လိူၼ်မေႇပူၼ်ႉမႃးၼၼ်ႉၶႃႈဢေႃႈ တီႈဝဵင်းသူၺ်ႇလီႇၼႆႉၶႃႈ ဢမ်ႇထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 မႃး မီးၵႂႃႇၶၢဝ်းတၢင်းလၢႆလိူၼ်ယဝ်ႉ။ တႄႇၸဵမ်မိူဝ်ႈလိူၼ်မေႇပူၼ်ႉမႃးၼၼ်ႉ ႁၼ်ဢွၵ်ႇမႃးထိုင်လိူၼ် 9 ၵေႃႈ မီးၵႂႃႇၶၢဝ်းတၢင်း 3 လိူၼ်ပၢႆၶႃႈၼေႃႈ။ ၸင်ႇၵွႆႈမႃးထူပ်းႁၼ်ထႅင်ႈ ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ပွၵ်ႈၵမ်းၼႆႉ ယဝ်ႉၵေႃႈပဵၼ်ၵူၼ်းမိူင်းႁူမ်ႈတုမ် လၵ်ႉၶဝ်ႈၵႂႃႇတၢင်းမိူင်းၶႄႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈ ၵူၼ်းဢၼ်ယူႇမိူင်းႁူမ်ႈတုမ်သေ လၵ်ႉၶဝ်ႈၵႂႃႇတီႈတၢင်းမိူင်းၶႄႇ ၵူၺ်းၵႃႈဝႃႈ ပႆႇသေလၵ်ႉၶဝ်ႈၵႂႃႇယဝ်ႉ သမ်ႉပဵၼ်တိတ်းၸပ်းၸိူဝ်ႉမႅင်းၶဝ်ႈၵႂႃႇပႃးထႅင်ႈ။ ၵွပ်ႈၼၼ်လႄႈ တီႈတၢင်းမိူင်းၶႄႇတႄႉၵေႃႈ တေလႆႈဝႃႈပဵၼ်လွင်ႈဢၼ် တေလႆႈဝႃႈၶႃႈ ၵူဝ်ႁႄဝႆႉယူႇ ယွၼ်ႉပိူဝ်ႈဝႃႈ ၵူဝ်ၸိူဝ်ႉမႅင်းၼႆႉ ၵႂႃႇၽႄႈလၢမ်းထႅင်ႈတၢင်ႇတီႈၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈ ပီႈၼွင်ႉႁဝ်းၶဝ် ဢၼ်ယူႇဝႆႉတီႈတၢင်းမိူင်းႁူမ်ႈတုမ်ၵေႃႈယဝ်ႉ မိူင်းတႆးႁဝ်းၶႃႈၵေႃႈယဝ်ႉ ၼႂ်းၸူဝ်ႈၽွင်းၶၢဝ်းယၢမ်းၼႆႉ ယႃႇပေၶႂ်ႈၵႂႃႇတၢင်းလႂ်ၶႃႈ။ ယွၼ်ႉပိူဝ်ႈဝႃႈ တီႈမိူင်းႁဝ်းၶႃႈၼၼ်ႉ ယူႇငၢႆႈ ယဝ်ႉၵေႃႈ ႁဵတ်းၵၢၼ်ႁႆႈၵၢၼ်သူၼ် ၽုၵ်ႇၶဝ်ႈၼမ်ႉတၢင်းၵိၼ် မၢၵ်ႇၶဝ်ႈတဝ်ႈၼမ်ႉႁဝ်းၶႃႈ ၽုၵ်ႇၼႂ်းႁႆႈၼႂ်းသူၼ်ႁဝ်းၶႃႈ လႆႈၵူႈတီႈၶႃႈၼေႃႈ။ ပေႃးဝႃႈၵႂႃႇသေ မီးလွင်ႈဢွင်ႇမၢၼ်ၼႆၵေႃႈ ႁဝ်းၶႃႈယိၼ်းၸူမ်းၸွမ်းယူႇ။ ၵူၺ်းၵႃႈဝႃႈ ၵူဝ်ၵႂႃႇထူပ်းၺႃးတၢင်းယၢပ်ႇၽိုတ်ႇ ၸူဝ်ႈၽွင်းၶၢဝ်းယၢမ်း ပိူၼ်ႈဢမ်ႇပႆႇပိုတ်ႇၽုၺ်ႇမိူင်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉၶႃႈ ႁႂ်ႈလႆႈမီးလွင်ႈၾၢင်ႉၵၼ်ယႂ်ႇၼမ်ၼႆၶႃႈ။ ယိင်းမေႃၶမ်းၶႃႈ တီႈတၢင်းမိူင်းႁူမ်ႈတုမ်ၼႆႉ လႆႈငိၼ်းဝႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတိူဝ်းၶိုၼ်ႈ ဢေႃႈ ၵူၼ်းဢၼ်လူႉသဵင်ႈတၢႆထႅင်ႈ တိူဝ်းၶိုၼ်ႈထႅင်ႈသွင်ၵေႃႉၼႆၵွၼ်ႇၶႃႈ။ ဢေႃႈ ဢေႃႈၶႃႈ ၼႆၶႃႈၼေႃႈ။ မိူဝ်ႈလဵဝ်ၶႃႈ။ ဢေႃႈၶႃႈ ယိၼ်းဝႃႈၼၼ်ၶႃႈ။ ဢေႃႈၶႃႈ ၼႆၵေႃႈ ယိၼ်းၸူမ်းၶႃႈ တီႈပွင်ၶၢဝ်ႇမႃးၼႆၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈတူၺ်းၶႃႈၼေႃႈ ပီႈၼွင်ႉၶႃႈ ၸွမ်းၼင်ႇဢၼ်တီႈၶႃႈလၢတ်ႈမိူဝ်ႈၵႆႈၼၼ်ႉ တီႈလႅၼ်လိၼ်ၶႃႈၼေႃႈ ဢၼ်ႁဝ်းၶႃႈၵႂႃႇတူၺ်းတီႈလႅၼ်လိၼ်ၼၼ်ႉ ဢွၼ်တၢင်းၵွၼ်ႇၶႃႈၼေႃႈ။ တီႈလႅၼ်လိၼ်တီႈၶႃႈလၢတ်ႈမိူဝ်ႈၵႆႈၼၼ်ႉ ဢၼ်လႅၼ်လိၼ်မိူင်းထႆးလႄႈမိူင်းႁူမ်ႈတုမ်ၼႆႉ တိတ်းၸပ်းၵၼ် ဢၼ်ဝႃႈၼၼ်ႉ မၼ်းမီးတီႈဝဵင်းလၢႆလၢႆၼႆ မိူဝ်ႈၵႆႈၶႃႈလိုမ်းလၢတ်ႈၵႂႃႇတီႈတႃႇၼိုင်ႈၸႄႈဝဵင်းၶႃႈၼေႃႈ။ မၼ်းမီးယူႇၸႄႈဝဵင်းၼိုင်ႈ ဢၼ်မီးပဵၼ်ၸႄႈတွၼ်ႈၶျုမ်းၽွၼ်း ဢၼ်ဝႃႈၼၼ်ႉ ပေႃးဝႃႈပီႈၼွင်ႉၶဝ်တေႁၼ်ၼႂ်းၶႅပ်းႁၢင်ႈၼႆႉၶႃႈၼေႃႈ ၼႂ်းၶႅပ်းႁၢင်ႈၼႆႉ မၼ်းၵေႃႈတေၼႄဝႃႈ တေမီးမိူင်းၸႄႈတွၼ်ႈဢၼ်တိတ်းၸပ်း မိူင်းႁူမ်ႈတုမ်တင်းမူတ်းၶႃႈၼေႃႈ။ ၵူၺ်းၵႃႈဝႃႈ ၵမ်ႈၼမ်ၼႆႉမၼ်း ဢၼ်ၶဝ်လၢတ်ႈၼႆႉ တေပဵၼ်ၸႄႈတွၼ်ႈမၼ်းၵူၺ်း၊ ၸႄႈဝဵင်းမၼ်းတႄႉ ဢၼ်ပဵၼ်တိတ်း ဢၼ်ယူႇၸွမ်းလႅၼ်လိၼ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃးပဵၼ်တၢင်း မိူင်းထႆးၶဝ်တေႁွင်ႉ ဢမ်းၽိူဝ်းၶႃႈၼေႃႈ ဢမ်းၽိူဝ်း ၵူၺ်းၵႃႈဝႃႈ တၢင်းႁဝ်းၶႃႈၼႆႉၵေႃႈ တေပဵၼ်ၵႂႃႇၼႂ်းတွၼ်ႈၸႄႈဝဵင်းယဝ်ႉၶႃႈဢေႃႈ။ ပေႃးၸႄႈတွၼ်ႈၵဵင်းႁၢႆးၵေႃႈ တေပဵၼ်ၸႄႈဝဵင်းမႄႈသၢႆၶႃႈၼေႃႈ ဢၼ်တိတ်းၸပ်းတီႈၶူဝ်တႃႈၶီႈလဵၵ်းၼၼ်ႉ။ မိူၼ်ၸိူင်ႉၼင်ႇ ၸႄႈတွၼ်ႈတၢၵ်ႇသမ်ႉ တေပဵၼ်ၸႄႈဝဵင်းမႄႈသွတ်ႇ ဢၼ်တိတ်းၸပ်းမျႃႉဝတီႇၼၼ်ႉ ၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ဢၼ်တိတ်းၸပ်းလႅၼ်လိၼ်မိူင်းမၢၼ်ႈၶႃႈၼေႃႈ မိူင်းႁူမ်ႈတုမ်ၼႆႉ တင်းမူတ်းၵေႃႈ တေမီးၸႄႈတွၼ်ႈၵဵင်းႁၢႆးၶႃႈ ၸႄႈတွၼ်ႈၵဵင်းမႂ်ႇ ၸႄႈတွၼ်ႈမႄႈႁွင်ႈသွၼ် ၸိူဝ်းၼႆႉပဵၼ်ၼႂ်းမိူင်းတႆးႁဝ်းၶႃႈၼေႃႈ။ ယဝ်ႉၵေႃႈ ၸႄႈတွၼ်ႈတၢၵ်ႇ ၸိူဝ်းၼႆႉပႃးထႅင်ႈ ယဝ်ႉၵေႃႈ ၸႄႈတွၼ်ႈၵၢၼ်ႇၸၼပူႇရီႇၶႃႈၼေႃႈ ၸႄႈတွၼ်ႈရၢတ်ႉၶျပူႇရီႇၼႆႉၶႃႈ ၸႄႈတွၼ်ႈၽဵတ်ႉၶျပူႇရီႇၼႆႉၶႃႈ ၸႄႈတွၼ်ႈပရၸူပ်ႇၶီႇရီႇၶၼ်ႇၼႆႉၶႃႈ ယဝ်ႉၵေႃႈ ၸႄႈတွၼ်ႈၶျုမ်းၽွၼ်း ၸႄႈတွၼ်ႈရၼွင်းၼႆႉၶႃႈ ၸိူဝ်းၼႆႉ ဢၼ်တိတ်းၸပ်းမိူင်းႁူမ်ႈတုမ်တင်းမူတ်းၶႃႈၼေႃႈ။ ၵွပ်ႈၼၼ်လႄႈ ၸဝ်ႈၼႃႈ ၼႂ်းၶႅပ်းႁၢင်ႈၼၼ်ႉ တေလႆႈႁၼ်ဝႃႈ သႂ်ႇဝႆႉသီလႅင် ပဵၼ်ပိုၼ်ႉတီႈဢၼ်တိတ်းၸပ်းမိူင်းႁူမ်ႈတုမ် ယဝ်ႉၵေႃႈ တေၸၢင်ႈမီးၵူၼ်းတိတ်းၸပ်း ၵူၼ်းဢၼ်ယူႇတၢင်းမိူင်းႁူမ်ႈတုမ် လၵ်ႉၶဝ်ႈမိူင်းထႆးၼႆႉၶႃႈဢေႃႈ။ ၵွပ်ႈၼၼ်လႄႈ ၸင်ႇလႆႈႁဵတ်းဝႆႉႁၢင်ႈၽႅၼ် ၽၢင်ႁၢင်ႈသီလႅင် ယဝ်ႉၵေႃႈ ၶဝ်တေတႅမ်ႈဝႆႉဝႃႈ ပဵၼ်ပိုၼ်ႉတီႈဢၼ်ပႂ်ႉပၵ်းတႃပႂ်ႉတူၺ်းၼႆၶႃႈၼေႃႈ။ ၵူဝ်မီးၵူၼ်းလၵ်ႉၶဝ်ႈမိူင်းတီႈတၢင်းမိူင်းထႆး ဢၼ်ၼႆႉၵေႃႈပဵၼ် လႅၼ်လိၼ် ဢၼ်တိတ်းၸပ်းမိူင်းႁူမ်ႈတုမ် မိူဝ်ႈလဵဝ်ၼႆႉ ပိူၼ်ႈၵူဝ်ၼႃႇၶႃႈၼေႃႈ။ ၵူၼ်းမိူင်းႁူမ်ႈတုမ်ၼႆႉ ပိူၼ်ႈၵူဝ်သုတ်းယဝ်ႉၶႃႈ။ ပေႃးဝႃႈ ဢၼ်တိတ်းၸပ်းၼႂ်းၸႄႈႁိမ်းႁွမ်း ဢၼ်ယူႇဝႆႉမိူင်းႁူမ်ႈတုမ်ၼႆႉ ပိူၼ်ႈၵူဝ်သုတ်းယဝ်ႉၶႃႈ။ ဢေႃႈၶႃႈ တေလုၵ်ႉမိူင်းထႆးၵႂႃႇမိူင်းလၢဝ်းႁႃႉ လုၵ်ႉမိူင်းလၢဝ်းၵႂႃႇမိူင်းထႆးႁႃႉ ၸိူဝ်းၼႆႉ ပိူၼ်ႈဢမ်ႇၵူဝ်ၶႃႈ။ ၵူၺ်းၵႃႈ ပေႃးလုၵ်ႉမိူင်းႁူမ်ႈတုမ်ၼႆႉ တေၵႂႃႇမိူင်းလႂ်ၵေႃႈယဝ်ႉ မိူဝ်ႈလဵဝ်ၼႆႉ ပိူၼ်ႈၵူဝ်ၼႃႇ။ ယွၼ်ႉပိူဝ်ႈဝႃႈ 1 ဝၼ်းလႂ် ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈယူႇ 200 ပၢႆ။ ၵွပ်ႈၼၼ်လႄႈ ပိူၼ်ႈၵူဝ် ၵူၼ်းတိတ်းၸပ်းၸိူဝ်ႉမႅင်း လၵ်ႉၶဝ်ႈၵႂႃႇတီႈတၢင်းမိူင်းပိူၼ်ႈ ယဝ်ႉၵေႃႈ ၵႂႃႇၽႄႈၸိူဝ်ႉမႅင်းၼႆႉ ႁဵတ်းႁႂ်ႈၵူၼ်းမိူင်းပိူၼ်ႈ တိတ်းၸပ်းၸိူဝ်ႉမႅင်းထႅင်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်လၵ်ႉၶဝ်ႈၵႂႃႇတီႈမိူင်းၶႄႇသွင်ၵေႃႉ ယဝ်ႉၵေႃႈ တိတ်းၸပ်းၸိူဝ်ႉမႅင်းတင်းသွင်ၵေႃႉ ဢၼ်ၼႆႉၵေႃႈပဵၼ်ပိူင်တႅပ်း တူဝ်ယၢင်ႇဢၼ်ၼိုင်ႈ တီႈဢၼ်လႆႈဢဝ်မႃးၼႄပီႈၼွင်ႉၶဝ်ၵႂႃႇၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၸွမ်းၵၼ် ၵဵဝ်ႇလူၺ်ႈလွင်ႈယႃႈႁႄႉၵင်ႈၸိူဝ်ႉမႅင်းမၼ်းၼၼ်ႉ မိူဝ်ႈလႂ်သမ်ႉတေလႆႈၸႂ်ႉတိုဝ်းၼႆၶႃႈၼေႃႈ။ မိူဝ်ႈလဵဝ် မိူဝ်ႈဝူင်ႈပူၼ်ႉမႃးၶႃႈ ယိင်းမူႇၶမ်းၵေႃႈ လႆႈဢဝ်မႃးတူၺ်းၶႃႈၼႆႉၵေႃႈဝႃႈ ၽၢႆႇတေႃႉတၢင်ႇယႃႈယႃတႄႉၵေႃႈ လႆႈၵပ်းသိုပ်ႇဝႆႉ တႃႈႁိူဝ်းမိၼ်ၼႆႉ ၽၢႆႇယႃႈယႃၵူႈမိူင်းမိူင်းၼႆႉ ဢၼ်မီးပုၼ်ႈၽွၼ်း တႃႇတေၸႅၵ်ႇၽႄယႃႈယႃၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ လႆႈၵပ်းသိုပ်ႇဝႆႉမူတ်းယဝ်ႉၶႃႈ။ ယႃႈယႃတႄႉ ပႆႇယဝ်ႉတူဝ်ႈ ယႃႈယႃတႄႉ ပႆႇမီးဝႃႈ တေၸႂ်ႉလႆႈပဵၼ်တၢင်းၵၢၼ်မိူဝ်ႈလႂ် ယဝ်ႉၵေႃႈ တေႁဵတ်းဢွၵ်ႇႁႂ်ႈမၼ်းယဝ်ႉတူဝ်ႈမိူဝ်ႈလႂ် တေတေႃႉတၢင်ႇမိူဝ်ႈလႂ်ၼၼ်ႉ ဢမ်ႇပႆႇမီး။ ၵူၺ်းၵႃႈဝႃႈ ၵပ်းသိုပ်ႇဝႆႉ လွင်ႈတႃႇတေတေႃႉတၢင်ႇ ယွၼ်ႉပိူဝ်ႈဝႃႈ ယႃႈယႃ ဢၼ်တႃႇတေသမ်ႉပၼ်ယႃႈယႃ ႁႄႉၵင်ႈၸိူဝ်ႉမႅင်းၶူဝ်ႇဝိတ်ႉ 19 လႆႈၼၼ်ႉ တေလႆႈၵဵပ်းဢွင်ႈတီႈဢၼ်ၵတ်းႁႅင်းၶႃႈ 2 ထိုင် 8 တီႇၵရီႇသႄႇသီႇယႃႉ ၵူၺ်းၶႃႈဢေႃႈ။ ႁႅင်းၵတ်းတေလႆႈမီးမွၵ်ႈၼၼ်ႉၶႃႈၼေႃႈ။ ၵမ်ႈၼမ် မိူင်းႁဝ်း မိူင်းလၢႆလၢႆမိူင်း ၼႂ်းၵုၼ်ဢေးသျႃးႁႃႉ ၼၼ်ႉၵေႃႈ ၼႂ်းၵုၼ်ဢႃႇၾရိၵႃးၼႆႉ မၼ်းဢမ်ႇၵတ်းၶႃႈၼေႃႈ၊ မၼ်းဢမ်ႇၵတ်းႁႅင်း။ ၵွပ်ႈၼၼ်လႄႈ တေလႆႈႁၢင်ႈႁႅၼ်း ၵမ်ႈပႃႈၼမ်ပဵၼ်မိူင်းမႆႈၶႃႈ။ မိူင်းမႆႈၶႃႈဢေႃႈ။ ၵွပ်ႈၼၼ်လႄႈ တေလႆႈႁၢင်ႈႁႅၼ်းပိုၼ်ႉတီႈ တႃႇတေၵဵပ်းဢီႈယႃႈၼၼ်ႉ ယႃႈယႃၼၼ်ႉ။ ယဝ်ႉၵေႃႈ ႁိူဝ်းမိၼ်ဢၼ်တေႃႉတၢင်ႇယႃႈယႃၼႆႉၵေႃႈ တေလႆႈပဵၼ်ႁိူဝ်းမိၼ်ဢၼ်မီးႁႅင်းၵတ်းထႅင်ႈၵွၼ်ႇၶႃႈၼေႃႈ။ ႁႅင်းၵတ်းမွၵ်ႈ 2 ထိုင် 8 တီႇၵရီႇသႄႇသီႇယႃႉ။ ဢၼ်ၼႆႉ ပေႃးဝႃႈႁႅင်းၵတ်းထိုင်မွၵ်ႈၼၼ်ႉၼႆႉ မွၵ်ႈ 8 ၼႆႉၵေႃႈ ႁဝ်းၶႃႈဝႃႈ မၼ်းၵတ်းႁႅင်းၼႃႇ ႁဝ်းမိုဝ်းပေႃးႁႅင်း ပေႃးတႅၵ်ႇဢွၵ်ႇမူတ်းယဝ်ႉၶႃႈၼႃႇ မွၵ်ႈ 8 ၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉသမ်ႉ တေလႆႈမီး 2 ထိုင် 8 ၵူၺ်းၼႆၶႃႈဢေႃႈ။ ၽွင်းႁႅင်းၵတ်းၼႆႉၶႃႈၼေႃႈ ပေႃးသုင်သေၼၼ်ႉလႆႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃး ယူႇတီႈၶွမ်ႇပၼီႇႁဵတ်းဢွၵ်ႇယႃႈယႃ တီႈမိူင်းဢင်းၵိတ်ႉ ယၢမ်ႈ ဢၼ်ႁဵတ်းဢွၵ်ႇယႃႈယႃ ႁႄႉၵင်ႈၸိူဝ်ႉမႅင်းၼႆႉ ယၢမ်ႈၸၢမ်းသမ်းတူၺ်းတီႈၵူၼ်းယဝ်ႉ ပွၵ်ႈၼိုင်ႈ ၸုပ်ႈၼိုင်ႈၶႃႈၼေႃႈ။ ယၢမ်ႈၸၢမ်းသမ်းပၼ်တီႈၵူၼ်းယဝ်ႉ ၸုပ်ႈၼိုင်ႈ ယဝ်ႉတူဝ်ႈၵႂႃႇ။ ၵူၺ်းၵႃႈဝႃႈ ဢၼ်သမ်းတီႈၵူၼ်းၼၼ်ႉသမ်ႉ မီးၵူၼ်းၵေႃႉၼိုင်ႈ ဢၼ်သမ်းယႃႈယႃ ဢၼ်သမ်း ဢၼ်ပဵၼ်ၶၢမ်ႇပဵၼ်တူဝ် သမ်းယႃႈယႃသေၵေႃႈ ဝႃႈယႃႈယႃၼႆႉ ၸႂ်ႉလႆႈႁႃႉ ၸႂ်ႉလႆႈၼၼ်ႉၶႃႈၼေႃႈ။ သမ်ႉဢမ်ႇယူႇလီပႅတ်ႈၼိုင်ႈၵေႃႉ။ ၵွပ်ႈၼၼ်လႄႈ လႆႈၵိုတ်းယိုတ်းၵႂႃႇၼိုင်ႈၵမ်းၶႃႈဢေႃႈ။ လႆႈၵိုတ်းယင်ႉၵႂႃႇၵမ်းၼိုင်ႈ လွင်ႈသမ်းယႃႈယႃပၼ်ၵူၼ်းၼၼ်ႉၶႃႈၼေႃႈ။ လႄႈ လွင်ႈၸၢမ်းသမ်းတူၺ်းယႃႈယႃ ႁႄႉၵင်ႈၸိူဝ်ႉမႅင်း ၶူဝ်ႇဝိတ်ႉ 19 ၼႆႉ မၼ်းၸႂ်ႉလႆႈတႄႉႁႃႉ ဢမ်ႇၸႂ်ႉလႆႈတႄႉႁႃႉ ဢမ်ႇၼၼ်ၵေႃႈ ၸွင်ႇမၼ်းတေၵႂႃႇတုမ်ႉတိူဝ်ႉပၢႆးယူႇလီ ဢမ်ႇၼၼ်ၵေႃႈ ၸွင်ႇတေႁဵတ်းႁႂ်ႈ ပဵၼ်တၢင်းပဵၼ်သင်သေမဵဝ်းမဵဝ်းႁႃႉ ၸိူဝ်းၼႆႉ။ ၵမ်းၼႆႉတႄႉ ယူႇတီႈၶွမ်ႇပၼီႇၶဝ် ၶိုၼ်းဢွၵ်ႇမႃးလၢတ်ႈဝႃႈ တေၶိုၼ်းသိုပ်ႇသမ်းယႃႈယႃဢၼ်ၼႆႉ တီႈၵူၼ်းၵႂႃႇယဝ်ႉၼႆၶႃႈဢေႃႈ။ သိုပ်ႇၸၢမ်းသမ်းၶႃႈၼေႃႈ။ တေလႆႈၸၢမ်းႁူဝ်ပၢၵ်ႇ ႁူဝ်သိပ်းထိုင်ႁူဝ်ပၢၵ်ႇ ႁူဝ်ပၢၵ်ႇထိုင်ႁူဝ်ႁဵင် ယဝ်ႉၵေႃႈ ႁူဝ်ႁဵင်ထိုင်ႁူဝ်မိုၼ်ႇ ထိုင်ႁူဝ်သႅၼ်မၼ်း ၸွင်ႇတေဢဝ်ၸႂ်ႉတိုဝ်းလႆႈတီႈၵူၼ်း ယဝ်ႉၵေႃႈ ဢဝ်ပိုၼ်ၽႄႈၼႂ်းလုမ်ႈၾႃႉတင်းမူတ်းၼၼ်ႉၶႃႈဢေႃႈ။ ယႃႈယႃၼႆႉၶႃႈ ဢေႃႈၶႃႈ မိူဝ်ႈဝႃးဝၼ်းထီႉ 13 ၶႃႈဢေႃႈ ၼၼ်ႉၵေႃႈ ၼႂ်းဝၼ်းလိူၼ် 9 လွင်ႈ 11 ၶမ်ႈၶႃႈၼေႃႈ သိုဝ်ႇၶၢဝ်ႇၼွၵ်ႈမိူင်းၶႃႈ သိုဝ်ႇၶၢဝ်ႇ AFP ဢွၵ်ႇၼႄဝႆႉ ၵဵဝ်ႇၼႂ်းလွင်ႈၶိုပ်ႈၼႃႈ ဢၼ်ၵူႈမိူင်းမိူင်း ၶတ်းၸႂ်ႁဵတ်းဢွၵ်ႇယႃႈယႃ ႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇရူဝ်ႇၼႃႇဝၢႆႇရၢတ်ႉ 2019 ဢမ်ႇၼၼ်ၵေႃႈ ၶူဝ်ႇဝိတ်ႉ 19 တေႃႇထိုင်ယၢမ်းလဵဝ် ဢမ်ႇပႆႇမီးမိူင်းလႂ် ႁဵတ်းဢွၵ်ႇၸႂ်ႉတိုဝ်းလႆႈပဵၼ်တၢင်းၵၢၼ်ၼႆသေတႃႉၼႆၶႃႈ ယူႇတီႈၶွမ်ႇပၼီႇၶႃႈ ဢႅတ်ႉသတြႃႇၸေႇၼေႇၵႃႇ ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေၶိုၼ်းသိုပ်ႇ ၸၢမ်းသမ်းယႃႈယႃ ႁႄႉၵင်ႈတီႈၵူၼ်းထႅင်ႈယဝ်ႉၼႆၶႃႈ။ ၶွမ်ႇပၼီႇဢၼ်ၼႆႉၶႃႈၼေႃႈ ပဵၼ်ၶွမ်ႇပၼီႇႁဵတ်းဢွၵ်ႇယႃႈယႃ ဢၼ်ယႂ်ႇသုတ်းတီႈၼႂ်းမိူင်းဢင်းၵိတ်ႉၼႆၶႃႈ။ တႃႇတေႁဵတ်းဢွၵ်ႇယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈ လႆႈႁူမ်ႈမိုဝ်းၵၼ်တင်းၸၼ်ႉၸွမ် ဢွၵ်ႉသ်ၾွတ်ႉ ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၸၼ်ႉၸွမ်ဢၼ်ၸိုဝ်ႈသဵင်လိုဝ်းလင်သေပိူၼ်ႈၼႂ်းလုမ်ႈၾႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈႁူမ်ႈမိုဝ်းၵၼ်တင်းၸၼ်ႉၸွမ်ၼႆႉသေၵေႃႈ ႁဵတ်းဢွၵ်ႇယႃႈယႃဢၼ်ၼႆႉၼႆၶႃႈ။ ဢမ်ႇၸႂ်ႈဝႃႈ ယူႇတီႈၶွမ်ႇပၼီႇသေႁဵတ်းဢွၵ်ႇၽၢႆႇလဵဝ်။ ယဝ်ႉၵေႃႈ မၼ်းတေမီးၽၢႆႇလဵပ်ႈႁဵၼ်း ၽၢႆႇၶူၼ်ႉၶႂႃႉၶဝ် ၼႂ်းၸၼ်ႉၸွမ်ၼႆႉ ၶဝ်ႈႁူမ်ႈႁဵတ်းသၢင်ႈၸွမ်းၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉၶႃႈ ယၢမ်ႈလႆႈၸၢမ်းသမ်းယႃႈယႃႁႄႉၵင်ႈတီႈၵူၼ်းယဝ်ႉၼႆသေတႃႉ ၵူၺ်းၵႃႈ မီးၵူၼ်းၵေႃႉၼိုင်ႈၶႃႈၼေႃႈ ဢၼ်ထုၵ်ႇသမ်းယႃႈယႃႁႄႉၵင်ႈၼႆႉ တႃႇၵေႃႉၼိုင်ႈ ဢမ်ႇယူႇလီလႄႈ လႆႈၵိုတ်းယင်ႉဝႆႉၸူဝ်ႈၶၢဝ်းၶႃႈဢေႃႈ။ လွင်ႈဢၼ်မီးၽႅၼ်ၵၢၼ် တမ်းဝၢင်းၽႅၼ်ၵၢၼ်ဝႆႉဝႃႈ တေသမ်းယႃႈယႃႁႄႉၵင်ႈၵႂႃႇတိၵ်းတိၵ်း တေၸၢမ်းသမ်းတီႈၵူၼ်းၵႂႃႇတိၵ်းတိၵ်းၼႆၼၼ်ႉ လႆႈၵိုတ်းယင်ႉဝႆႉၸူဝ်ႈၶၢဝ်း ယွၼ်ႉပိူဝ်ႈမီးၵူၼ်းၵေႃႉၼိုင်ႈ ဢမ်ႇယူႇလီၶႃႈၼေႃႈ။ သမ်းယႃႈယႃၼႆႉယဝ်ႉ ဢမ်ႇယူႇလီၼႆၶႃႈ။ ၵူၺ်းၵႃႈ တႄႇဢဝ်ၼႆႉၵႂႃႇတႄႉ တေၶိုၼ်းသိုပ်ႇသမ်း ၸၢမ်းသမ်းတူၺ်းယႃႈယႃႁႄႉၵင်ႈၼႆႉ ၵႂႃႇထႅင်ႈၼႆၶႃႈ။ ယွၼ်ႉဝႃႈ မိူဝ်ႈလဵဝ်ၼႆႉ မီးၵူၼ်းဢၼ်မႃးပၼ်ၸိုဝ်ႈသဵင်သၢႆမၢႆဝႆႉ တႃႇၵူၼ်း တႃႇႁႂ်ႈပဵၼ်ၵူၼ်းဢၼ်ၸၢမ်းသမ်းယႃႈယႃႁႄႉၵင်ႈ ဢမ်ႇယွမ်း 18,000 ၵေႃႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ပွင်ႇဝႃႈ မီးဝႆႉၵူၼ်း 18,000 ၵေႃႉၶႃႈၼေႃႈ ဢၼ်ပၼ်ၸိုဝ်ႈသဵင်သၢႆမၢႆဝႆႉဝႃႈ တေၶႂ်ႈပဵၼ်ၵူၼ်းဢၼ်ထုၵ်ႇၸၢမ်းသမ်းယႃႈယႃၼႆႉ ပွင်ႇဝႃႈ ပွင်ႇဝႃႈတႄႉၵေႃႈ ယႃႈယႃၼႆႉ တေလီႁႃႉဢမ်ႇလီ ဢမ်ႇၼၼ်ၵေႃႈ သမ်းဢဝ်တေပဵၼ်ႁႃႉ တေတၢႆႁႃႉ ၼႆဝႃႈ ပွင်ႇဝႃႈ ယွမ်းသမ်း ပေႃးဝႃႈမၼ်းဢမ်ႇၸၢမ်းသမ်းတူၺ်းတီႈၵူၼ်း မၼ်းၵေႃႈဢမ်ႇႁူႉလႆႈၼၼ်ႉၶႃႈၼေႃႈ။ မိူဝ်ႈဢွၼ်တၢင်း တႃႇတေသမ်းလႆႈတီႈၵူၼ်းၼၼ်ႉၵေႃႈ ယၢမ်ႈ ပိူၼ်ႈလႆႈႁၢင်ႈႁႅၼ်း ၸၢမ်းသမ်းတူၺ်းတီႈတူဝ်သတ်းဢွၼ်တၢင်းမႃးယဝ်ႉ။ ပေႃးဝႃႈတူဝ်သတ်းဢမ်ႇပဵၼ်သင်ၵေႃႈ ၸင်ႇၵွႆႈဢဝ်ၸၢမ်းသမ်းတူၺ်းတီႈၵူၼ်း။ တီႈၵူၼ်းၼၼ်ႉၵေႃႈ ပိူၼ်ႈၵေႃႈဢမ်ႇၵိုင်ႉၵၢင်ႉသမ်းၼႃႇ၊ ၸၢမ်းသမ်း ၼိုင်ႈၵေႃႉသွင်ၵေႃႉၼႆႉ ဢမ်ႇၼၼ်ၵေႃႈ ႁူဝ်သိပ်းထိုင်ႁူဝ်ပၢၵ်ႇ၊ ႁူဝ်ပၢၵ်ႇၸင်ႇလႆႈၶိုၼ်ႈမႃးပဵၼ်ႁူဝ်ႁဵင်၊ ႁူဝ်ႁဵင်ၸင်ႇလႆႈၶိုၼ်ႈမႃးပဵၼ်ႁူဝ်မိုၼ်ႇႁူဝ်သႅၼ်။ ယဝ်ႉ ၵူၼ်းၸိူဝ်းၼႆႉ ဢမ်ႇမီးတၢင်းပဵၼ်သင်၊ သမ်းယႃႈယႃၼႆႉယဝ်ႉ ၶဝ်ဢမ်ႇလူႉဢမ်ႇတၢႆ ပွင်ႇဝႃႈ ဢမ်ႇမီးတၢင်းပဵၼ်သင် ပေႃႇမႃးၼႂ်းၸူဝ်ႈၽွင်းၼႆႉ။ ယဝ်ႉၵေႃႈ မီးႁႅင်းတႃႇတေႁႄႉၵင်ႈလႆႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းၼၼ်ႉယဝ်ႉ ၸင်ႇလႆႈပိုၼ်ၽႄႈ သမ်းပၼ်ၵူၼ်းတင်းလုမ်ႈၾႃႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈၼိုင်ႈၶႃႈၼေႃႈ။ မိူဝ်ႈလဵဝ်တႄႉ ၵူၼ်းၸိူဝ်းဢၼ်ႁၢင်ႈႁႅၼ်းတူဝ်သေၵေႃႈ ပဵၼ်သင်ၵေႃႈယဝ်ႉ ပွင်ႇဝႃႈ ၸုၼ်ႉလိပ်းၸုၼ်ႉတၢႆၼႆၵွၼ်ႇၶႃႈ။ လၢတ်ႈငၢႆႈငၢႆႈၵေႃႈ ၸုၼ်ႉလိပ်းၸုၼ်ႉတၢႆသေ တေမႃးပဵၼ်ၵူၼ်းဢၼ်ထုၵ်ႇၸၢမ်းသမ်းတူၺ်းယႃႈယႃၼႆႉ 18,000 ၵေႃႉၼႆၶႃႈ။ ဢၼ်ယူႇတီႈတၢင်းၶွမ်ႇပၼီႇၶဝ် လႆႈလၢတ်ႈဢွၵ်ႇမႃးၼႆၶႃႈၼေႃႈ။ ၼႆႉၵေႃႈ ပဵၼ်ၶွမ်ႇပၼီႇ ၸိုဝ်ႈၶွမ်ႇပၼီႇမၼ်းၵေႃႈ ဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းလဵဝ်ၼႆၶႃႈ တၢင်းၸၼ်ႉၸွမ် ဢၼ်တီႈၶႃႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ တီႈမိူင်းဢိၼ်းတီးယႃးၶႃႈၼေႃႈ။ မိူင်းဢိၼ်းတီးယႃးၼႆႉ တိုၵ်ႉယူႇၼႂ်းမၢႆ 9 ယူႇၶႃႈၼေႃႈ။ ၼိုင်ႈဝၼ်းၼႆႉ တိုၵ်ႉယူႇၼႂ်းမၢႆ 9 ယူႇၶႃႈ။ မၢႆ 9 ၼႆႉ ၸိူင်ႉႁိုဝ်ၼႆ တိုၵ်ႉမီးယူႇ တူဝ်ၼပ်ႉႁႃႈ တူဝ်ၼပ်ႉႁႃႈတူဝ်ၶႃႈၼေႃႈ။ ပွင်ႇဝႃႈ မီးယူႇ 90,000 ပၢႆၶႃႈဢေႃႈ ၼိုင်ႈဝၼ်းၼႆႉၶႃႈၼေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းဢိၼ်းတီးယႃးၼႆႉၶႃႈ။ ဢေႃႈၶႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈၼေႃႈ တီႈမိူင်းဢိၼ်းတီးယႃးၼႆႉ တိူဝ်းၶိုၼ်ႈယူႇ 93,215 ၵေႃႉၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်းၶႃႈ ပေႃးမႃးႁူမ်ႈၵၼ်ၼႆႉ မီးယူႇ 4,845,003 ၵေႃႉၶႃႈဢေႃႈ။ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈထႅင်ႈ 1,140 ၵေႃႉၶႃႈ။ ႁူမ်ႈၵူၼ်းလူႉသဵင်ႈတၢႆတင်းမူတ်း တီႈမိူင်းဢိၼ်းတီးယႃးၼႆႉ မီး 79,754 ၵေႃႉၶႃႈ။ ၵူၼ်းဢၼ်ယူတ်းယႃႁၢႆၸိုၼ်ႈၶႅၼ်းၶိုၼ်း မီး 3,777,044 ၵေႃႉၶႃႈဢေႃႈ။ တီႈမိူင်းပရႃႇၸိလ်းၶႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းမိူၼ်ၵၼ် ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈမႃးထႅင်ႈ 14,597 ၵေႃႉ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း တီႈမိူင်းပရႃႇၸိလ်း မီး 4,330,455 ၵေႃႉ။ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈထႅင်ႈၶႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း တိူဝ်းၶိုၼ်ႈယူႇ 389 ၵေႃႉၶႃႈဢေႃႈ။ ႁူမ်ႈၵူၼ်းလူႉသဵင်ႈတၢႆတင်းမူတ်း မီး 131,663 ၵေႃႉၶႃႈ။ ၵူၼ်းယူတ်းယႃၸိုၼ်ႈၶႅၼ်းၶိုၼ်း တီႈမိူင်းပရႃႇၸိလ်း မီး 3,573,958 ၵေႃႉၶႃႈဢေႃႈ။ ယဝ်ႉၵေႃႈ တီႈမိူင်းဢမေႇရိၵၢၼ်ႇၶႃႈ၊ မိူင်းဢမေႇရိၵၢၼ်ႇၼႆႉ ပဵၼ်ဝႆႉမၢႆထီႉၼိုင်ႈ ၼႂ်းလုမ်ႈၾႃႉၶႃႈၼေႃႈ၊ ၵူၼ်းတိတ်းၸပ်းၸိူဝ်ႉမႅင်း လႄႈ ၵူၼ်းလူႉသဵင်ႈတၢႆၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း 30,000 ပၢႆၶႃႈဢေႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉ တိူဝ်းၶိုၼ်ႈ 31,857 ၵေႃႉၶႃႈ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း တီႈမိူင်းဢမေႇရိၵၢၼ်ႇၼႆႉ မီး 6,708,458 ၵေႃႉၶႃႈ။ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈထႅင်ႈ 392၊ ႁူမ်ႈၵူၼ်းဢၼ်လူႉသဵင်ႈတၢႆတင်းမူတ်း မီး 198,520 ၵေႃႉၶႃႈ။ ဢၼ်ယူတ်းယႃႁၢႆၸိုၼ်ႈၶႅၼ်းၶိုၼ်း မီး 3,974,949 ၵေႃႉၶႃႈ။ ၵမ်းၼႆႉ ႁဝ်းၶႃႈ ၵႂႃႇတူၺ်းၼႂ်းတွၼ်ႈ ဢႃႇသီႇယၼ်ႇ 10 မိူင်းၵၼ်ၶႃႈ တီႈမူႇၶႃႈ။ ဢေႃႈၶႃႈ ၼႂ်းတွၼ်ႈ ဢႃႇသီႇယၼ်ႇ 10 မိူင်းၼႆႉၶႃႈၼေႃႈ ႁူမ်ႈပႃးတင်းမိူင်းႁူမ်ႈတုမ်ၶႃႈ ၵူၼ်းတိတ်းၸပ်းၸိူဝ်ႉမႅင်း ၶူဝ်ႇဝိတ်ႉ 19 ၵေႃႈ တေလႆႈဝႃႈ ၸူဝ်ႈၽွင်းယၢမ်းၼႆႉ တိူဝ်းၶိုၼ်ႈမႃးယူႇမိူၼ်ၵၼ်ၼႆၶႃႈ။ ႁဝ်းၶႃႈ မႃး ၶိုၼ်းမႃးႁူပ်ႉတူၺ်းတီႈမိူင်းႁူမ်ႈတုမ်ထႅင်ႈ ၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵူၼ်းတီႈၸပ်းၸိူဝ်ႉမႅင်းၶူဝ်ႊဝိတ်ႉ 19 တီႈၼႂ်းမိူင်းႁူမ်ႈတုမ်ၶႃႈ မီးၵႂႃႇယဝ်ႉ 3015 ၵေႃႉၼႆၶႃႈ။ ၼႂ်း 3015 ၵေႃႉၼၼ်ႉၵေႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီး 699 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆတီႈၼႂ်းမိူင်းႁူမ်ႈတုမ်ၶႃႈ ႁၼ်တေႃႇထိုင်မိူဝ်ႈၼႆႉ မီးၵႂႃႇ 24 ၵေႃႉ ၵူၺ်းၵႃႈ မိူဝ်ႈၵႆႈၶိုၼ်းတိူဝ်းမႃးထႅင်ႈသွင်ၵေႃႉၼႆၶႃႈၼေႃႈ။ ဢေႃႈၶႃႈ မီးၵႂႃႇယဝ်ႉ 26 ၵေႃႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၵႆႈတိုၵ်ႉႁႃပိုၼ်ၽၢဝ်ႇၵူၺ်းၼႆၶႃႈ။ ႁဝ်းၶႃႈၶိုၼ်းသိုပ်ႇၵႂႃႇတူၺ်းတီႈမိူင်းထႆးၸွမ်းၵၼ်ၶႃႈ။ မိူင်းထႆးမိူဝ်ႈၼႆႉ တိူဝ်းၶိုၼ်ႈသွင်ၵေႃႉၵူၺ်း ဢၼ်လုၵ်ႉတၢင်းၼွၵ်ႈမိူင်းသေပွၵ်ႈမႃးၼႆၶႃႈ။ ၵူၼ်းတီႈၸပ်းၸိူဝ်ႉမႅင်းၶူဝ်ႊဝိတ်ႉ 19 တီႈၼႂ်းမိူင်းထႆးၶႃႈ ႁူမ်ႈတင်းသဵင်ႈမီးၵႂႃႇယဝ်ႉ 3475 ၵေႃႉၼႆၶႃႈဢေႃႈ။ ၼႂ်း 3400 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 3312 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆတီႈမိူင်းထႆးၶႃႈ မီး 58 ၵေႃႉၼႆၶႃႈဢေႃႈ။ တီႈမိူင်းထႆးတႄႉ ၵူၼ်းလူႉသဵင်ႈတၢႆယင်းတိုၵ်ႉယူႇဝႆႉမိူၼ်ၵဝ်ႇၵူၺ်းၶႃႈ။ သိုပ်ႇၵႂႃႇတူၺ်းထႅင်ႈတီႈမိူင်းလၢဝ်းၼႆၶႃႈ။ တီႈမိူင်းလၢဝ်းၵေႃႈ ယင်းတိုၵ်ႉယူႇမိူၼ်ၵဝ်ႇၵူၺ်းၶႃႈဢေႃႈ။ ၵူၼ်းတီႈၸပ်းတၢင်းပဵၼ်ၶူဝ်ႊဝိတ်ႉ 19 တူဝ်ႈတၢင်းမိူင်းလၢဝ်း မီး 23 ၵေႃႉၼႆၶႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 21 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ ဢမ်ႇပႆႇမီးသေၵေႃႉၶႃႈ။ ၵႂႃႇတူၺ်းထႅင်ႈတီႈမိူင်းၵမ်ႇပေႃးတီးယႃး။ မိူင်းၵမ်ႇပေႃးတီးယႃး မိူဝ်ႈၼႆႉ မီးၵူၼ်းတီႈၸပ်းၶူဝ်ႊဝိတ်ႉ 19 တိူဝ်းၶိုၼ်ႈမႃးယူႇၼိုင်ႈၵေႃႉၶႃႈ။ တူဝ်ႈတၢင်းမိူင်းၵမ်ႇပေႃးတီးယႃး မီးၵူၼ်းတီႈၸပ်းၶူဝ်ႊဝိတ်ႉ 19 ဝႆႉ 275 ၵေႃႉၼႆၶႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 274 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ ဢမ်ႇပႆႇမီးသေၵေႃႉၶႃႈ။ တူဝ်ႈတၢင်းမိူင်းၵမ်ႇပေႃးတီးယႃး မီးၵူၼ်းတီႈၸပ်းၶူဝ်ႊဝိတ်ႉ 19 ဝႆႉ ၼိုင်ႈၵေႃႉၵူၺ်းၼႆၶႃႈဢေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ တိူဝ်းၶိုၼ်ႈမႃးၼိုင်ႈၵေႃႉ မိူဝ်ႈဢွၼ်တၢင်းၼႆႉတႄႉ ယူတ်းယႃၸိုၼ်ႈၶႅၼ်းၶိုၼ်းၵႂႃႇမူတ်းယဝ်ႉၶႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းတီႈမိူင်းဝႅတ်ႉၼၢမ်းၶႃႈ။ မိူင်းဝႅတ်ႉၼၢမ်းၵေႃႈ ၼႂ်းၶၢဝ်းတၢင်းသွင်သၢမ်ဝၼ်းမႃးၼႆႉ တေလႆႈႁၼ်ဝႃႈ ၵူၼ်းတီႈၸပ်းၶူဝ်ႊဝိတ်ႉ 19 တိူဝ်းၶိုၼ်ႈမႃးထႅင်ႈယူႇမိူၼ်ၵၼ်။ ၵူၺ်းၵႃႈဝႃႈ တိူဝ်းၶိုၼ်ႈမႃး ဢမ်ႇပေႃးၼမ်ၵႃႈႁိုဝ်ၶႃႈ။ ၼပ်ႉ မၢင်ဝၼ်းၵေႃႈ 11 မၢင်ဝၼ်းၵေႃႈ သီႇၵေႃႉ ႁႃႈၵေႃႉ ႁဵတ်းၼႆၵူၺ်းၼႆၶႃႈ။ တူဝ်ႈတၢင်းမိူင်းဝႅတ်ႉၼၢမ်းၶႃႈ မိူဝ်ႈၼႆႉ မီးၵူၼ်းတီႈၸပ်းၶူဝ်ႊဝိတ်ႉ 19 ဝႆႉ 1063 ၵေႃႉၼႆၶႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 918 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ မီး 35 ၵေႃႉ တီႈတၢင်းမိူင်းဝႅတ်ႉၼၢမ်းၶႃႈ။ တီႈမိူင်းမလေးသျႃးၶႃႈ တူဝ်ႈတၢင်းမိူင်းမလေးသျႃး မီးၵူၼ်းတီႈၸပ်းၶူဝ်ႊဝိတ်ႉ 19 ဝႆႉ 9915 ၵေႃႉၼႆၶႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 9196 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ တီႈမိူင်းမလေးသျႃးၶႃႈ မီး 128 ၵေႃႉၼႆၶႃႈဢေႃႈ။ ဢေႃႈၶႃႈ။ တီႈမိူင်းသိင်ႇၵပူဝ်ႇၶႃႈ မိူဝ်ႈၼႆႉၶႃႈၼေႃႈ မီးၵူၼ်းတီႈၸပ်းၶူဝ်ႊဝိတ်ႉ 19 ဝႆႉ 57,406 ၵေႃႉၼႆၶႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 56,764 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ တီႈမိူင်းသိင်ႇၵပူဝ်ႇ မီး 27 ၵေႃႉၼႆၶႃႈဢေႃႈ။ တီႈမိူင်းသိင်ႇၵပူဝ်ႇၵေႃႈ တေလႆႈဝႃႈ မီးၵူၼ်းတီႈၸပ်းၶူဝ်ႊဝိတ်ႉ 19 တိူဝ်းၶိုၼ်ႈမႃးယူႇ ၼိုင်ႈဝၼ်းလႂ်ၼိုင်ႈဢိတ်း တေလႆႈဝႃႈ ဢေႃႈၶႃႈ ပဵၼ်ပုင်ႇမၢၼ်ႇၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်းတီႈဢိၼ်ႇတူဝ်ႇၼီးသျႃးၶႃႈ။ တီႈမိူင်းဢိၼ်ႇတူဝ်ႇၼီးသျႃးၶႃႈ မီးၵူၼ်းတီႈၸပ်းၶူဝ်ႊဝိတ်ႉ 19 ဝႆႉ 218,382 ၵေႃႉၼႆၶႃႈဢေႃႈ။ လႆႈဝႃႈ ၵူၼ်းတီႈၸပ်းၶူဝ်ႊဝိတ်ႉ 19 တီႈမိူင်းဢိၼ်ႇတူဝ်ႇၼီးသျႃးၵေႃႈ တိူဝ်းၶိုၼ်ႈမႃး မိူၼ်မိူင်းႁူမ်ႈတုမ်ၶႃႈၼေႃႈ ၼိုင်ႈဝၼ်းလႆႈၼပ်ႉႁူဝ်ပၢၵ်ႇမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇ တီႈမိူင်းဢိၼ်ႇတူဝ်ႇၼီးသျႃးၶႃႈ မီး 155,010 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ တီႈမိူင်းဢိၼ်ႇတူဝ်ႇၼီးသျႃး မီး 8723 ၵေႃႉၼႆၶႃႈ။ ၼႂ်းဢႃႇသီႇယၢၼ်ႇ 10 မိူင်းၼႆႉၶႃႈဢေႃႈ မိူင်းဢိၼ်ႇတူဝ်ႇၼီးသျႃးၼႆႉ မီးၵူၼ်းလူႉသဵင်ႈတၢႆ ၼမ်လိူဝ်ပိူၼ်ႈမူတ်းၶႃႈဢေႃႈ မီး 8000 ပၢႆၶႃႈ။ ယွၼ်ႉပိူဝ်ႈၼၼ်ၶႃႈဢေႃႈ တီႈမိူင်းဢိၼ်ႇတူဝ်ႇၼီးသျႃးၼႆႉၶႃႈ လူင်ပွင်ၸိုင်ႈၶဝ်ၶႃႈ လႆႈၸႂ်ႉလွၵ်းလၢႆးၶႃႈၼေႃႈ ၸႂ်ႉဢၼ်ပဵၼ်ၵူၼ်း ၸႂ်ႉၵူၼ်းႁဵတ်းၵၢၼ်ၶဝ်ၶႃႈ။ ဢေႃႈၶႃႈ။ မႅၵ်ႇဢၼ်ပဵၼ်ၵွမ်ႇၵူၼ်းတၢႆၼၼ်ႉသေၵေႃႈ လႄႇၸွမ်းၼႂ်းၵၢတ်ႇၼႂ်းဝၢၼ်ႈ ႁဵတ်းၼၼ်ၶႃႈ။ ႁႂ်ႈပဵၼ်ၾၢင်ႉသတိၵူၼ်းမိူင်းၶႃႈၼေႃႈ။ ဢေႃႈၶႃႈ။ ၸႂ်ႉလွၵ်းလၢႆးဢၼ်ၼၼ်ႉသေၵေႃႈ ပၼ်ၾၢင်ႉသတိၵူၼ်းမိူင်းဝႃႈ ယႃႇပေႁႂ်ႈလႆႈဢွၵ်ႇၼွၵ်ႈႁိူၼ်းယေး ႁႂ်ႈလႆႈဢွၼ်ၵၼ်သႂ်ႇၽႃႈတူမ်းသူပ်းၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ။ လႆႈၸႂ်ႉၵူၼ်းမႅၵ်ႇၵွမ်ႇၵူၼ်းတၢႆသေၵေႃႈ လႄႇၸွမ်းၼႂ်းဝၢၼ်ႈ ၸွမ်းၼႂ်းပွၵ်ႉၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၶိုၼ်းသိုပ်ႇမႃးတူၺ်းတီႈမိူင်းၾိလိပ်ႉပိၼ်းၸွမ်းၵၼ်ၶႃႈ။ ၵူၼ်းတီႈၸပ်းၸိူဝ်ႉမႅင်းၶူဝ်ႊဝိတ်ႉ 19 တီႈမိူင်းၾိလိပ်ႉပိၼ်းၶႃႈ မိူဝ်ႈၼႆႉမီးၵႂႃႇယဝ်ႉ 261,216 ၵေႃႉၼႆၶႃႈဢေႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 207,568 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆတီႈမိူင်းၾိလိပ်ႉပိၼ်းၶႃႈ မီး 4,371 ၵေႃႉၼႆၶႃႈဢေႃႈ။ ၼႂ်းဢႃႇသီႇယၢၼ်ႇ 10 မိူင်းၼႆႉၶႃႈ မိူင်းၾိလိပ်ႉပိၼ်းၼႆႉ ပဵၼ်မိူင်းဢၼ်မီးၵူၼ်းတီႈၸပ်းၸိူဝ်ႉမႅင်းၶူဝ်ႊဝိတ်ႉ 19 ၼမ်လိူဝ်ပိူၼ်ႈသုတ်းၶႃႈဢေႃႈ ၼႂ်းဢႃႇသီႇယၢၼ်ႇ 10 မိူင်းၼႆႉၶႃႈ။ ၵမ်းၼႆႉႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်းမိူင်းၵမ်းလိုၼ်းသုတ်းၶႃႈ ပဵၼ်မိူင်းပရူႇၼၢႆးၼႆၶႃႈဢေႃႈ။ မိူင်းပရူႇၼၢႆးၶႃႈ မိူဝ်ႈၼႆႉမီးၵူၼ်းတီႈၸပ်းၸိူဝ်ႉမႅင်းၶူဝ်ႊဝိတ်ႉ 19 ဝႆႉ 145 ၵေႃႉၼႆၶႃႈ။ ယူတ်းယႃသေ ႁၢႆလီၸိုၼ်းၶႅၼ်းၶိုၼ်းၵႂႃႇယဝ်ႉ 139 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ တီႈမိူင်းပရူႇၼၢႆးၵေႃႈ ယင်းတိုၵ်ႉယူႇဝႆႉမိူၼ်ၵဝ်ႇၵူၺ်းၶႃႈ မီးဝႆႉသၢမ်ၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆး ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ-19 ၼႂ်းဢႃႇသီႇယၢၼ်ႇ 10 မိူင်းၼႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵမ်းၼႆႉႁဝ်းၶႃႈ ၶိုၼ်းမႃးတူၺ်းႁူဝ်ႁုပ်ႈမၼ်း ၸွတ်ႇတူဝ်ႈတၢင်းလုမ်ႈၾႃႉၸွမ်းၵၼ်ၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ၼႂ်းဝၼ်းထီႉ 14 လိူၼ်ထူၼ်ႈ 9 ပီ 2020 ၶႃႈၼေႃႈ ၼၼ်ႉၵေႃႈ ၼႂ်းဝၼ်းလိူၼ် 9 လွင်ႈ 12 ၶမ်ႈၼႆႉၶႃႈဢေႃႈ ပီတႆး 2114 ၼႆႉၶႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၸွတ်ႇ ၽႄႈလၢမ်းၸွတ်ႇတူဝ်ႈၵႂႃႇ 213 မိူင်းၶႃႈ။ ယဝ်ႉၵေႃႈ ႁူဝ်ႁုပ်ႈမၼ်းၶႃႈၼေႃႈ တူဝ်ၼပ်ႉၵူၼ်းတိတ်းၸပ်းၸိူဝ်ႉမႅင်း ၸွတ်ႇတူဝ်ႈတၢင်းလုမ်ႈၾႃႉ ၼႂ်းဝၼ်းမိူဝ်ႈၼႆႉၶႃႈ မီးဝႆႉယူႇ 29 လၢၼ်ႉၶႃႈဢေႃႈ။ ၸမ် 30 လၢၼ်ႉယဝ်ႉၶႃႈၼႃႇ။ ဢေႃႈၶႃႈ။ ႁူဝ်ႁုပ်ႈမၼ်းၶႃႈၼေႃႈ ပေႃးႁဝ်းၶႃႈမႃးတူၺ်းၵူႈမိူင်းမိူင်း ၼႂ်းယၢမ်းလဵဝ်ၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းသၢႆမၢႆမၼ်း မီးဝႆႉယူႇ 29,189,557 ၵေႃႉၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်တူဝ်ၼပ်ႉဢၼ်သုင်တႄႉတႄႉ ၼႂ်းၶၢဝ်းတၢင်း 9 လိူၼ်ၵေႃႈ ပႆႇတဵမ်လီၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းၼႆႉ မီးၵႂႃႇ 29 လၢၼ်ႉ ၸမ် 30 လၢၼ်ႉယဝ်ႉၶႃႈ။ ပေႃးတေႃႇပေႃးထိုင်သဵင်ႈလိူၼ်ထူၼ်ႈ 9 ၼႆႉ တေမီးၵႂႃႇၵႃႈႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈပႂ်ႉတိတ်းတၢမ်းၸွမ်းၵၼ် ၸွင်ႇမၼ်းတေထိုင် 30 လၢၼ်ႉႁႃႉ ၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ၵူၼ်းဢၼ်လူႉသဵင်ႈတၢႆၵႂႃႇၶႃႈ ၼႂ်းၶၢဝ်းတၢင်း တႄႇၸဵမ်မိူဝ်ႈႁဝ်းၶႃႈၼပ်ႉမႃးလႄႈ ၼႂ်းပီ 2020 တေႃႇပေႃးထိုင်ယၢမ်းလဵဝ်ၼႆႉၵေႃႈ ပႆႇထိုင် 9 လိူၼ်တဵမ် 9 လိူၼ်ပႆႇတဵမ်ၼင်ႇၵဝ်ႇ။ ၵူၺ်းၵႃႈဝႃႈ ၵူၼ်းလူႉသဵင်ႈတၢႆၼႆႉ မီးၵႂႃႇ 900,000 ပၢႆယဝ်ႉၶႃႈ။ ဢေႃႈၶႃႈ။ ဢေႃႈၶႃႈ။ မီးၵႂႃႇ 928,333 ၵေႃႉၶႃႈ။ ယဝ်ႉၵေႃႈ ၵူၼ်းဢၼ်ယူတ်းယႃႁၢႆၸိုၼ်ႈၶႅၼ်းၶိုၼ်းသမ်ႉ မီး 2,031,761 ၵေႃႉ။ ပေႃးဝႃႈႁဝ်းၶႃႈမႃးတူၺ်း 21 လၢၼ်ႉလႄႈ 29 လၢၼ်ႉၶႃႈၼေႃႈ ၵႂႃႇႁႅင်းၶႃႈ။ ဢၼ်ၶႅၼ်းၶိုၼ်းမီး 21 လၢၼ်ႉၶႃႈ။ ပေႃးမႃးတူၺ်းႁူဝ်ႁုပ်ႈတင်းမူတ်းသမ်ႉ မီး 29 လၢၼ်ႉၶႃႈဢေႃႈ ၸမ် 30 လၢၼ်ႉ။ ဢၼ်ၼႆႉတေလႆႈဝႃႈ ပဵၼ်ဢၼ်လီမႆႈၸႂ်ယူႇၶႃႈ။ ၼႆႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ မိူဝ်ႈၶၢဝ်းယၢမ်း 2 မူင်းပၢႆ 20 မိၼိတ်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ ၼႆႉၵေႃႈ ၶႂ်ႈမီးလွင်ႈၾၢင်ႉတူဝ်ၵၼ်ယႂ်ႇၼမ်။ ပေႃးဝႃႈႁဝ်းၶႃႈတူၺ်းၸွမ်းႁူဝ်ႁုပ်ႈ တူဝ်ၼပ်ႉငဝ်းလၢႆးမၼ်းတႄႉၵေႃႈ ယူႇတီႈၸုမ်းပၢႆးယူႇလီလုမ်ႈၾႃႉ ယင်းလႆႈဢွၵ်ႇမႃးပၼ်ၾၢင်ႉဝႃႈ ႁႂ်ႈၵူၼ်းၵူႈမိူင်းမိူင်း ႁၢင်ႈႁႅၼ်းၶႃႈၼေႃႈ ႁၢင်ႈႁႅၼ်းႁပ်ႉမိုဝ်းၵၼ်ထႅင်ႈၵမ်းၼိုင်ႈယဝ်ႉ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ၵူႈမိူင်းမိူင်းၼႆႉ လွင်ႈၽႄႈလၢမ်းၼႆႉ ၶိုၼ်းတိုၼ်ႇသၢင်ႈ တူင်ႉတိုၼ်ႇထႅင်ႈၵမ်းၼိုင်ႈယဝ်ႉၶႃႈ။ ဢေႃႈ ၽႄႈလၢမ်းႁႅင်းထႅင်ႈၼိုင်ႈၵမ်းၼႆၵွၼ်ႇၶႃႈ။ လၢတ်ႈငၢႆႈငၢႆႈၵေႃႈ ပွင်ႇဝႃႈ ၸိူဝ်ႉမႅင်းၼႆႉ ၽႄႈလၢမ်းထႅင်ႈပွၵ်ႈ ထႅင်ႈၵမ်းၼိုင်ႈယဝ်ႉ။ မၼ်းၸႂ်ႈဝႃႈ ပွၵ်ႈၵမ်းၼိုင်ႈ ပွၵ်ႈၵမ်းသွင်ယဝ်ႉၶႃႈၼေႃႈ။ မၢင်ဝဵင်း မၢင်မိူင်းၼႆႉ လႆႈပိၵ်ႉဢိုတ်းမိူင်းပဵၼ်လၢႆပွၵ်ႈလၢႆၵမ်းၶႃႈ။ ဢေႃႈ ပိၵ်ႉယဝ်ႉၶိုၼ်းပိုတ်ႇ ပိုတ်ႇယဝ်ႉၸိူဝ်ႉမႅင်းၽႄႈ ၽႄႈယဝ်ႉၶိုၼ်းပိၵ်ႉ ပေႃးဝႃႈငဝ်းလၢႆးလီမႃး ၶိုၼ်းပိုတ်ႇၽုၺ်ႇ ပိုတ်ႇယဝ်ႉ ပေႃးဝႃႈပိုတ်ႇၽုၺ်ႇယဝ်ႉ ၵူၼ်းမိူင်းၵႂႃႇမႃးလႆႈမိူၼ်ၵဝ်ႇၶိုၼ်း ဢဝ်ၸိူဝ်ႉမႅင်းၶိုၼ်းၽႄႈလၢမ်းၶိုၼ်း ၶိုၼ်းပိၵ်ႉထႅင်ႈ။ ဢၼ်ၼၼ်ႉမၼ်းပဵၼ်လၢႆပွၵ်ႈလၢႆၵမ်းၼႆၶႃႈ။ ပေႃးဝႃႈၼပ်ႉပွၵ်ႈၵမ်းမၼ်းတႄႉၵေႃႈ ဢမ်ႇၼပ်ႉလႆႈယဝ်ႉ။ ၵွပ်ႈၼၼ်လႄႈ ႁဝ်းၶႃႈတေလႆႈဝႃႈ ထႅင်ႈၵမ်းၼိုင်ႈယဝ်ႉ ၶႃႈလႆႈဝႃႈၼႆၶႃႈၼေႃႈ။ ပေႃးဝႃႈပိၵ်ႉဢိုတ်းမိူင်းႁႃႉ ဢၼ်ၼၼ်ႉၵေႃႈ မီးလွင်ႈၽႄႈလၢမ်းႁႃႉ ၸိူင်ႉၼႆ ႁဝ်းၶႃႈတေလႆႈၸႂ်ႉတိုဝ်းၶေႃႈၵႂၢမ်းၸိူင်ႉၼၼ်ၵူၺ်းယဝ်ႉၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ်ၵေႃႈ တွင်ႈတၵ်ႉမႃးဝႆႉယူႇတင်းၼမ်ၶႃႈၼေႃႈ ၵဵဝ်ႇလူၺ်ႈလွင်ႈၸိူဝ်ႉမႅင်းၶူဝ်ႇဝိတ်ႉ-19 ပေႃးမႃးထႅင်ႈၶေႃႈထၢမ်လၢႆလၢႆဢၼ်ၶႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းသိုပ်ႇၵႂႃႇတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်းၸၢၵ်ႈၸွမ်းၵၼ်ၵွၼ်ႇၶႃႈဢေႃႈ။ ၸူဝ်ႈၵႃႈႁဝ်းၶႃႈ ပႆႇမႃးတုမ်ႉတၵ်ႉၵၼ်ၼႆႉၼႆၶႃႈ။ ႁဝ်းၶႃႈၵႂႃႇတူၺ်းၶၼ်ၶမ်းဢွၼ်တၢင်းၶႃႈ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 9 ၼႆႉၶႃႈဢေႃႈ။ ၶၼ်ၶမ်းၶွၵ်ႉ 1 ၵျၢပ်ႈၶႃႈ တီႈဝဵင်းတႃႈၵုင်ႈၶႃႈဢေႃႈ။ ၶၼ်ၶမ်းဢၼ်ၼႆႉၵေႃႈ ပဵၼ်တီႈလၢၼ်ႉၶၢႆၶမ်းၸွႆႇၸိၼ်ႇ တီႈဝဵင်းတႃႈၵုင်ႈၼၼ်ႉၶႃႈ။ တႄႇဢဝ်မိူဝ်ႈၽုၵ်ႈၼႆႉၵႂႃႇ လၢၼ်ႉၶၢႆၶမ်းဢၼ်ၼႆႉတႄႉၵေႃႈ တေပိၵ်ႉဝႆႉၸူဝ်ႈၶၢဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ဢေႃႈၶႃႈ တီႈတႃႈၵုင်ႈပိၵ်ႉ လႆႈဝႃႈ stay at home ၶႃႈၼေႃႈ ပိၵ်ႉဢိုတ်းဝဵင်းဝႆႉၸူဝ်ႈၶၢဝ်းၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ လၢၼ်ႉၶၢႆၶမ်းဢၼ်ၼႆႉၵေႃႈ တႄႇဢဝ်မိူဝ်ႈၽုၵ်ႈၵႂႃႇ တေပိၵ်ႉဢိုတ်းဝႆႉၸူဝ်ႈၶၢဝ်းယူႇမိူၼ်ၵၼ်။ ၵူၺ်းၵႃႈဝႃႈ ၶၼ်ၶမ်းတႄႉၵေႃႈ ႁဝ်းၶႃႈတေမႃးတေႃႇလႆႈၶႆႈၼႄပၼ်ၵႂႃႇယူႇၵူႈဝၼ်းၶႃႈဢေႃႈ။ ၶၼ်ၶမ်းၶွၵ်ႉတီႈတႃႈၵုင်ႈၶႃႈ 1 ၵျၢပ်ႈ မိူဝ်ႈၼႆႉမီးၵႂႃႇယဝ်ႉ 1,315,000 ပျႃးၼႆၶႃႈ။ ဢေႃႈၶႃႈ ၶၼ်ၶမ်းၶိုၼ်ႈမႃးယူႇဢိတ်းၼိုင်ႈၶႃႈဢေႃႈ။ ပေႃးမႃးတႅၵ်ႈၼိုင်ႈၵၼ်တူၺ်း မိူဝ်ႈဝၼ်းသုၵ်းပူၼ်ႉမႃးၼႆႉၶႃႈ ၵေႃႈမၼ်းၵေႃႈၶိုၼ်ႈၶိုၼ်ႈလူင်းလူင်းၵႂႃႇၵၼ် ၼပ်ႉႁူဝ်ႁဵင်မၼ်းၵူၺ်းၶႃႈ။ ၸူဝ်ႈၽွင်းယၢမ်းၼႆႉ ဢမ်ႇပေႃးၶိုၼ်ႈလူင်းၼမ်ၵႃႈႁိုဝ်ၼႆၶႃႈ။ မိူဝ်ႈၼႆႉတႄႉၵေႃႈ မီးၵႂႃႇယဝ်ႉ 1,315,000 ပျႃးၼႆၶႃႈ ၶၼ်ၶမ်း 1 ၵျၢပ်ႈၶႃႈဢေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းသိုပ်ႇၵႂႃႇတူၺ်း ၶၼ်လႅၵ်ႈငိုၼ်းၸွမ်းၵၼ်ၶႃႈ။ ၶၼ်လႅၵ်ႈငိုၼ်းလုမ်ႈၾႃႉၶႃႈဢေႃႈ။ ငိုၼ်းဢမေႇရိၵၢၼ်ႇတေႃႇလႃႇၶႃႈ 1 တေႃႇလႃႇၼႆႉ ပေႃးဝႃႈမႃးလႅၵ်ႈငိုၼ်းမိူင်းႁဝ်းၶႃႈ 1,335 ပျႃးၼႆၶႃႈဢေႃႈ။ ၶၼ်လႅၵ်ႈငိုၼ်းၸူဝ်ႈၽွင်းယၢမ်းၼႆႉ ၶိုၼ်ႈမႃးဢိတ်းၼိုင်ႈၶႃႈ ၶၼ်လႅၵ်ႈငိုၼ်းတေႃႇလႃႇၶႃႈဢေႃႈ။ ငိုၼ်းယူးရူပ်ႉၶႃႈ 1 ယူးရူဝ်ႇ ပေႃးဝႃႈမႃးလႅၵ်ႈငိုၼ်းႁဝ်းၶႃႈ လႆႈ 1,583 ပျႃးၼႆၶႃႈ။ ငိုၼ်းသိင်ႇၵပူဝ်ႇတေႃႇလႃႇၶႃႈ 1 တေႃႇလႃႇၼႆႉ 977 ပျႃးၼႆၶႃႈဢေႃႈ။ ငိုၼ်းမလေးသျႃးရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ 322 ပျႃးၼႆၶႃႈဢေႃႈ။ ငိုၼ်းၶႄႇ ငိုၼ်းယွၼ်ႇၶႃႈ 1 ယွၼ်ႇၼႆႉ 195 ပျႃးၼႆၶႃႈဢေႃႈ။ ငိုၼ်းထႆး ငိုၼ်းဝၢတ်ႇၶႃႈ 1 ဝၢတ်ႇၼႆႉ 42 ပျႃးၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၶႃႈ။ ၵမ်းၼႆႉၶိုၼ်းသိုပ်ႇၵႂႃႇတူၺ်းၶၼ်ၼမ်ႉမၼ်းၸၢၵ်ႈၸွမ်းၵၼ်ၶႃႈ။ ၶၼ်ၼမ်ႉမၼ်းၸၢၵ်ႈဢၼ်ၼႆႉၵေႃႈ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈလၢၼ်ႉၼမ်ႉမၼ်းတႅင်ႇၵူဝ်ႇၼႆၶႃႈ။ လၢၼ်ႉၼမ်ႉမၼ်းဢၼ်ၼႆႉၵေႃႈ မီးဝႆႉယူႇၸွတ်ႇတူဝ်တင်းမိူင်းတႆးမိူၼ်ၵၼ်ၶႃႈဢေႃႈ။ ၼမ်ႉမၼ်းတီႇၸႄႇယူဝ်းယူဝ်းၶႃႈ 1 လိတ်ႉ 1 လီႇတႃႇၼႆၶႃႈဢေႃႈ 555 ပျႃးၼႆၶႃႈ။ 555 ပျႃးၼႆၶႃႈ။ ဢူဝ်ႇၶေႇ။ ၼမ်ႉမၼ်းတီႇၸႄႇပရီႇမီႇယမ်ႇၶႃႈ 1 လိတ်ႉ 1 လီႇတႃႇ 565 ပျႃးၼႆၶႃႈဢေႃႈ။ ၼမ်ႉမၼ်းထၢတ်ႈသီႇၶႃႈ ဢွၵ်ႉတဵၼ်း 92 1 လိတ်ႉ 1 လီႇတႃႇ 505 ပျႃးၼႆၶႃႈဢေႃႈ။ ၼမ်ႉမၼ်းထၢတ်ႈသီႇ ဢွၵ်ႉတဵၼ်း 95 ၶႃႈ 615 ပျႃးၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၼမ်ႉမၼ်းၸၢၵ်ႈၼႂ်းဝၼ်းမိူဝ်ႈၼႆႉ။ ၶၼ်ၼမ်ႉမၼ်းၸၢၵ်ႈတႄႉၵေႃႈ ဢမ်ႇပႆႇမီးလွင်ႈလႅၵ်ႈလၢႆႈၵႃႈႁိုဝ်။ သင်ၸိူဝ်ႉဝႃႈ တီႈၼႂ်းမိူင်းႁဝ်းၶႃႈ ယင်းတိုၵ်ႉၸႂ်ႉတိုဝ်း လွၵ်ႉတၢဝ်း ဢမ်ႇၼၼ်ၵေႃႈ ပိၵ်ႉဢိုတ်းဝႆႉယူႇၸိူင်ႉၼၼ်တႄႉၵေႃႈ ထၢင်ႇတႄႉ ၶၼ်ၼမ်ႉမၼ်းၸၢၵ်ႈ တေၸၢင်ႈလူင်းမႃးၵေႃႈ ၸၢင်ႈတေပဵၼ်လႆႈယူႇၼႆၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်း ၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်းၸၢၵ်ႈ ၼႂ်းဝၼ်းၸၼ်ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶိုၼ်းမႃးတွင်ႈတၵ်ႉဢုပ်ႇဢူဝ်းၵၼ်ၶႃႈၼေႃႈ ပီႈၼွင်ႉၶႃႈ။ ဢၼ်တွင်ႈတၵ်ႉမႃးၵေႃႈ မီးဝႆႉတင်းၼမ် ယွၼ်ႉပိူဝ်ႈဝႃႈ မိူဝ်ႈၵႆႈႁဝ်းၶႃႈ ၼႂ်းတွၼ်ႈၶၢဝ်ႇႁဝ်းၶႃႈၵေႃႈ မီးၼမ် ဢမ်ႇလႆႈလၢတ်ႈၵႂႃႇၵူႈႁူဝ်ၶေႃႈၶႃႈၼေႃႈ။ ၸွမ်းၼင်ႇဢၼ်လႆႈတွင်ႈတၵ်ႉမႃးၼၼ်ႉ ယၢမ်းလဵဝ်တႄႉၵေႃႈ ႁဝ်းၶႃႈတေၶိုၼ်းမႃးဢုပ်ႇဢူဝ်းၵၼ်ၵႂႃႇ တင်းပီႈၼွင်ႉႁဝ်းၶဝ် ဢၼ်လႆႈတွင်ႈတၵ်ႉမႃး ယူႇတီႈလႂ်သေ ႁပ်ႉထွမ်ႇပၼ်ႁႅင်းလၢႆးၵၢၼ်ႁဝ်းၶႃႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ မီးပီႈၼွင်ႉႁဝ်းၶႃႈ ယူႇတီႈတၢင်းထုင်ႉလွႆႁူဝ်သိူဝ်ၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈဢေႃႈ။ မႂ်ႇသုင်ၶႃႈၼႆၶႃႈၼေႃႈ ယူႇတီႈတၢင်းယၢၼ်းသေ ႁပ်ႉထွမ်ႇယူႇၵူႈဝၼ်းၶႃႈၼႆၶႃႈ။ မီးပီႈၼွင်ႉၶႃႈ ယူႇတီႈတၢင်းလၢင်းၶိူဝ်းၶႃႈၼေႃႈ ယဝ်ႉၵေႃႈ တၢင်းၼမ်ႉလၼ်ႈလႅတ်ႇမႆႈတႄႉၶႃႈၼႆၶႃႈ တီႈၼမ်ႉလၼ်ႈလႅတ်ႇမႆႈၶႃႈၼေႃႈ။ တီႈၵျွၵ်ႉမႄးသမ်ႉဝႃႈ ၼေႃႈ ၾူၼ်တူၵ်း တီႈၼမ်ႉလၼ်ႈလႅတ်ႇမႆႈ ၵူၺ်းၵေႃႈ မၼ်းၵေႃႈၵႆၵၼ်ယူႇ တေႃႈၼင်ႇဝႃႈ ဝဵင်းလဵဝ်ၵၼ်ၵူၺ်း ပေႃးၵေႃႈ ဝၢၼ်ႈႁွင်ႇဝၢၼ်ႈၸၢၼ်းၵူၺ်း ဝၢၼ်ႈၼိုင်ႈၾူၼ်တူၵ်း ဝၢၼ်ႈၼိုင်ႈလႅတ်ႇမႆႈၵေႃႈ ယင်းပဵၼ်လႆႈယူႇၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ယူႇတီႈမိူင်းၵွၵ်ႇ ၸိုင်ႈထႆးသေ ႁပ်ႉထွမ်ႇတႄႉၵေႃႈ မီးဝႆႉတင်းၼမ်ၶႃႈဢေႃႈ ပီႈၼွင်ႉၶႃႈ ယူႇဝႆႉတၢင်းမိူင်းထႆးၶႃႈၼေႃႈ။ ယူႇတီႈဝဵင်းၵဵင်းမႆႇၵေႃႈ မီးဝႆႉထႅင်ႈတင်းၼမ်ၶႃႈ ဢၼ်လႆႈႁပ်ႉထွမ်ႇပၼ်ႁႅင်းလၢႆးၵၢၼ်ႁဝ်းၶႃႈၼႆၶႃႈ။ ဢေႃႈ တီႈဝဵင်းၽၢႆၶုၼ်ၵေႃႈ ႁပ်ႉထွမ်ႇယူႇၼႆၶႃႈ။ ၽၢႆၶုၼ်ၼႆႉ တေလႆႈဝႃႈပဵၼ်ၸႄႈဝဵင်းၽႄၶႃႈၼေႃႈ။ ယူႇတီႈမိူင်းလႃးသေ ႁပ်ႉထွမ်ႇယူႇၼႆၶႃႈ။ ဢေႃႈ တီႈဝဵင်းလႃႈသဵဝ်ႈၵေႃႈ ႁပ်ႉထွမ်ႇဝႆႉတင်းၼမ်ၶႃႈ။ မီးပၢင် FC ႁဝ်းၶႃႈ လၢႆလၢႆၵေႃႉ လၢႆလၢႆၸဝ်ႈယူႇမိူၼ်ၵၼ်ၶႃႈ။ ဢေႃႈ ယူႇတီႈတၢင်းပၢင်လူင်သေ ႁပ်ႉထွမ်ႇဝႆႉယူႇၼႆၶႃႈ။ မီးလၢႆလၢႆၵေႃႉမိူၼ်ၵၼ်ၶႃႈ။ တီႈဝဵင်း ဢေႃႈၶႃႈ တီႈပဵင်းလူင်ၵေႃႈ ႁပ်ႉထွမ်ႇဝႆႉယူႇၶႃႈၼေႃႈ။ ပဵင်းလူင်ၼႆႉ မၼ်းတေပဵၼ်တၢင်းၸႄႈဝဵင်းႁႅင် ၸႄႈတွၼ်ႈၵဵင်းမႆႇၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လႅၼ်လိၼ်ဢၼ်တိတ်းၸပ်းမိူင်းတႆးႁဝ်းၼၼ်ႉၵေႃႈၶႃႈ။ ဢေႃႈ ၵူၺ်းၵေႃႈ ပဵၼ်ၼႂ်းၸႄႈတွၼ်ႈၵဵင်းမႆႇၶႃႈ။ ဢေႃႈၶႃႈ ယူႇတီႈတၢင်းလမ်းပုၼ်းသေ ႁပ်ႉထွမ်ႇယူႇၼႆၶႃႈ။ ယူႇတီႈတၢင်းသရပူရီၼႆၶႃႈၼေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ယူႇတီႈတၢင်းမိူင်းၶုမ်ၼႆၶႃႈႁႃႉ မိူင်းၶုမ်ပၢင်ၼႆၶႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ဢေႃႈၼႆႉ ဢေႃႈၶႃႈ ယူႇတီႈတၢင်းမိူင်းမိတ်ႈသေ ႁပ်ႉထွမ်ႇယူႇၼႆၶႃႈ။ ဢေႃႈ ယူႇတီႈတၢင်ႉယၢၼ်းသေ ႁပ်ႉထွမ်ႇယူႇၼႆၶႃႈ။ ၸိုဝ်ႈဢုတ်ႉတမၼႆၶႃႈ။ ဢေႃႈ ပဵၼ် ဢေႃႈၶႃႈ သင်ၶႁႃႉ ၵူၼ်းႁိူၼ်းတႄႉၵေႃႈ ဢမ်ႇႁူႉၶႃႈၼေႃႈ။ ၸိုဝ်ႈဢုတ်ႉတမ ႁပ်ႉထွမ်ႇဝႆႉယူႇၼႆၶႃႈ။ ယူႇတီႈတၢင်းမိူင်းၶႄႇလူင်သေ ႁပ်ႉထွမ်ႇယူႇၼႆၶႃႈ။ ထွမ်ႇယူႇတီႈတၢင်းမိူင်းၵိုင်ၼႆၶႃႈ။ ဢေႃႈ ယူႇတီႈတၢင်းသီႇပေႃႉ မိူင်းသူႈၼႆၶႃႈ ႁပ်ႉထွမ်ႇဝႆႉယူႇၶႃႈ။ တၢင်းသီႇပေႃႉၵေႃႈ ႁပ်ႉထွမ်ႇဝႆႉ၊ မိူင်းသူႈၵေႃႈ ႁပ်ႉထွမ်ႇဝႆႉ၊ တီႈတၢင်းမိူင်းတူၼ်ၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ႁပ်ႉထွမ်ႇဝႆႉလၢႆးၵၢၼ်ၼႆၶႃႈ။ တၢင်းမလေးသျႃးၵေႃႈ ႁပ်ႉထွမ်ႇဝႆႉယူႇၶႃႈၼႆၶႃႈ။ ဢေႃႈ ယူႇတီႈတၢင်းမိူင်းပွၼ်သေ ႁပ်ႉထွမ်ႇဝႆႉယူႇၼႆၶႃႈ။ ယူႇတီႈတၢင်းၼမ်ႉၸၢင်သေ ထွမ်ႇဝႆႉယူႇၼႆၶႃႈ။ ဢေႃႈ ယူႇတီႈတၢင်းမိူင်းမၢဝ်းသေ ထွမ်ႇဝႆႉယူႇၶႃႈ။ တၢင်းမူႇၸေႊၵေႃႈ ထွမ်ႇဝႆႉယူႇၶႃႈ ပီႈတင်းသွင်ၼႆၶႃႈ။ ၶႃႈႁဝ်းၶမ်းပၢင်ႇၼႆၶႃႈၼေႃႈ ယူႇတီႈၼမ်ႉပွင်ႈသေ ထွမ်ႇယူႇၼႆၶႃႈ။ တီႈၼမ်ႉပွင်ႈၼႆႉၵေႃႈ မီးဝႆႉလၢႆလၢႆၵေႃႉၼႆၶႃႈ ဢၼ်ထွမ်ႇဝႆႉၼႆၶႃႈၼေႃႈ။ ယဝ်ႉၵေႃႈ မီးပီႈၼွင်ႉၶႃႈ တၢင်းမိူင်းတႆးပွတ်းၸၢၼ်း တၢင်းဝဵင်းၵႃလိၵေႃႈ ႁပ်ႉထွမ်ႇဝႆႉယူႇၶႃႈ။ မီးပီႈၼွင်ႉၶႃႈ ယူႇတီႈတႃႈၶီႈလဵၵ်းၶႃႈ တႃႈၶီႈလဵၵ်းၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ဢေႃႈ ၵမ်ႈၽွင်ႈၵေႃႈ လၢတ်ႈမႃးဝႃႈ ၸွႆႈသျႄးပၼ်ယဝ်ႉၼႆၶႃႈ ၼႂ်းတွၼ်ႈလၢႆးၵၢၼ်ၼၼ်ႉၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉၶႃႈ။ ဢေႃႈ။ ဢေႃႈၶႃႈ ယဝ်ႉၵေႃႈ ယင်းမီးပီႈၼွင်ႉၶဝ် ပဵၼ်လွင်ႈမႆႈၸႂ်သေ မွၵ်ႇလၢတ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ယူႇတၢင်းမိူင်းထႆးတႄႉၵေႃႈ ဢမ်ႇႁူႉၼႆၶႃႈ မွၵ်ႇလၢတ်ႈဝႃႈ ဢၼ်လီလွင်ႈမႆႈၸႂ်ၼႆႉၼႆၶႃႈၼေႃႈ ယွၼ်ႉပိူဝ်ႈမိူဝ်ႈလဵဝ် ဢမ်ႇပေႃးမီးၵူၼ်းဢွၵ်ႇၶၢဝ်းတၢင်းၼႂ်းမိူင်းၼမ်ယဝ်ႉ ၵူၺ်းၵႃႈဝႃႈ ဢၼ်မႆႈၸႂ်ယူႇၼႆႉ ပဵၼ်လွင်ႈၸႂ်ႉတိုဝ်းမၢင်ၸေႈငိုၼ်းၼႆၶႃႈ။ ဢေႃႈၶႃႈ ၵူဝ်ၸိူဝ်ႉမႅင်းၶူဝ်ႇဝိတ်ႉ 19 ၼႆႉ တိတ်းၸပ်းမႃးတီႈမၢင်ၸေႈငိုၼ်းၼႆၶႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢၼ်ၼႆႉၵေႃႈ ႁႂ်ႈလႆႈမီးလွင်ႈၾၢင်ႉၵၼ် ပေႃးဝႃႈႁႂ်ႈလီတႄႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈ ၵူႈမိူင်းမိူင်းၶႃႈၼေႃႈ မိူဝ်ႈၽွင်းၸိူဝ်ႉမႅင်းၽႄႈလၢမ်းႁၢဝ်ႈႁႅင်းယူႇ မိူဝ်ႈၵမ်းဝၼ်းတၢင်းၼၼ်ႉ ပွၵ်ႈၼိုင်ႈၵေႃႈ ဢွၼ်ၵၼ်သိုဝ်ႉၼၼ်ႉၶႃႈၼႃႇ သိုဝ်ႉၼမ်ႉယႃႈၶႃႈၸိူဝ်ႉမႅင်းၼၼ်ႉ ဢေႃႈၶႃႈ သႂ်ႇၼႂ်းတဝ်ႈလဵၵ်ႉလဵၵ်ႉဢွၼ်ႇသေၵေႃႈ ႁဝ်းၶႃႈ ဢမ်ႇဝႃႈၵႂႃႇတီႈလႂ် တေၵႂႃႇယိပ်းမၢင်ၸေႈငိုၼ်းႁႃႉ သင်သေၸိူဝ်းၼႆႉၵေႃႈ ပေႃးဝႃႈ ႁႂ်ႈမီးလွင်ႈဢဝ်ၼမ်ႉယႃႈ ယႃႈၶႃႈၸိူဝ်ႉမႅင်း ဢၼ်မီးတၢင်းႁႅင်း 70% ၶိုၼ်ႈၼိူဝ်ၼၼ်ႉ ဢေႃႈၶႃႈ ယဝ်ႉၵေႃႈ ၵႆႉသုၵ်ႈလၢင်ႉသီပၼ်မိုဝ်းၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းၵေႃႈတေၶႃႈၸိူဝ်ႉမႅင်းလႆႈၵူႈမဵဝ်းမဵဝ်း။ ၵူၺ်းၵႃႈဝႃႈ သမ်ႉပဵၼ်ၽေးယူႇဢၼ်ၼိုင်ႈၼင်ႇၵဝ်ႇ ယွၼ်ႉပိူဝ်ႈဝႃႈ ယွၼ်ႉၶႃႈ ယႃႈၶႃႈၸိူဝ်ႉမႅင်းၼႆႉသေ လုၵ်ႈဢွၼ်ႇဢဝ်ၵႂႃႇၸႂ်ႉတိုဝ်း သမ်ႉဢဝ်ၵႂႃႇယူႇၸမ်ၵွင်ၾႆး ယွၼ်ႉပိူဝ်ႈဝႃႈ မၼ်းၽၢႆၾႆးၼႃႇၶႃႈ။ ပေႃးဝႃႈၵူၼ်းဢၼ်ၵိၼ်ၼမ်ႉသူႇရႃႇ တေႁူႉၶႃႈၼေႃႈ။ ပေႃးဝႃႈၼမ်ႉသူႇရႃႇၼႆႉ ပေႃးဝႃႈႁႅင်း 30-40 ၶိုၼ်ႈၼိူဝ်ၵႂႃႇ မၼ်းတေ ယွၼ်ႉသင်လႄႈၼႆ ယွၼ်ႉပိူဝ်ႈဝႃႈ ဢၢႆ ယဝ်ႉၵေႃႈ ၶီႇၸၢမ်ႇၸိူဝ်းၼႆႉၼႆ ႁဝ်းၶႃႈၵေႃႈ ဢမ်ႇႁူႉလႆႈဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ တေၸပ်းပႃးမႃးၸွမ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉၼႆၶႃႈ။ သင်ဝႃႈႁဝ်းပဵၼ်ၵူၼ်းၵေႃႉဢၢႆ ၵူၼ်းၵေႃႉၶီႇၸၢမ်ႇၼႆ ႁဝ်းၶႃႈယႃႇပေဢၢႆၶီႇၸၢမ်ႇသႂ်ႇၸိူင်ႉၼႆလႃးလႃး။ ႁဝ်းၶႃႈလူဝ်ႇလႆႈဢဝ်ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးသေ မႃးတူမ်းသူပ်းႁဝ်းၶႃႈယဝ်ႉ ၸင်ႇၵွႆႈဢၢႆ။ ပေႃးဝႃႈႁဝ်းဢၢႆယဝ်ႉၼႆၵေႃႈ ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးၸိူဝ်းၼၼ်ႉ ၵႂႃႇဝုတ်ႉပႅတ်ႈၵမ်းလဵဝ်။ ပေႃးဝႃႈပဵၼ်ၽႃႈၸဵတ်ႉၼႆၵေႃႈ ၵႂႃႇသၵ်ႉသေ တၢၵ်ႇဝႆႉၵမ်းလဵဝ်ၼႆၶႃႈ။ ပေႃးဢမ်ႇမီးၸေႈၽႃႈၸဵတ်ႉၸိူဝ်းၼႆႉၼႆၵေႃႈ ႁဝ်းၵေႃႈဢၢႆသႂ်ႇတီႈငွၵ်းသွၵ်ႇႁဝ်းၶႃႈ ဢၢႆသႂ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၸုမ်းပၢႆးယူႇလီလုမ်ႈၾႃႉၶဝ် မွၵ်ႇလၢတ်ႈၼႄဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်း ၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းယူႇၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆ ႁဝ်းၶႃႈထုၵ်ႇလီ တွင်ႈထၢမ်တူၺ်း ၽၢႆႇမေႃယႃၶဝ် ဢွၼ်တၢင်းၵွၼ်ႇၶႃႈ ဝႃႈႁဝ်းၶႃႈထုၵ်ႇလီၵႂႃႇယူတ်းယႃတူဝ်တီႈႁူင်းယႃႁႃႉ ဢမ်ႇၼၼ်ၵေႃႈ တေႁႂ်ႈၽၢႆႇမေႃယႃၶဝ် မႃးလုမ်းလႃးပၼ်ႁဝ်းၶႃႈတီႈႁိူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈလူဝ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၶႃႈၵေႃႈထုၵ်ႇလီသႂ်ႇၽႃႈတူမ်းသူပ်း ဢမ်ႇဝႃႈတေပဵၼ်ၽႅၼ်ႇၵေႃႈယဝ်ႉ ဢမ်ႇၼၼ်ၵေႃႈ ဢၼ်တေပဵၼ် ဢၼ်ၸႂ်ႉပွၵ်ႈလဵဝ်သေပႅတ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီၸႂ်ႉ မီးၶွင်သုၼ်ႇတူဝ်ၽႂ်သုၼ်ႇတူဝ်မၼ်း ယႃႇပေၸႂ်ႉႁူမ်ႈပွင်ၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ဝတ်းပဵၼ်ဢၢင်ယူဝ်းယူဝ်းၼႆၶႃႈၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်ႉပဵၼ်ၶိုၼ်ႈ ဢၼ်ႁဝ်းၶႃႈၵႆႉယၢမ်ႈပဵၼ်ယူႇတႃႇသေႇၼၼ်ႉတႄႉၵေႃႈ ႁဝ်းၶႃႈလိုဝ်ႈသဝ်းဝႆႉတီႈႁိူၼ်းၵူၺ်းၵေႃႈ တေၸၢင်ႈၶႅၼ်းႁၢႆၵႂႃႇယူႇ တေတိူဝ်းလီသေ ဢၼ်ႁဝ်းၶႃႈတေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈဢမ်ႇသုၵ်ႈမိုဝ်းသေ ယႃႇပေလုပ်ႇၵမ်ၼႃႈတႃသူပ်းၶူႈၼင်ႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းႁဝ်းၶႃႈၼႆႉ မၼ်းၸၢင်ႈတေမီးၸိူဝ်ႉမႅင်းတၢင်းပဵၼ်ၵူႈမဵဝ်းၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈသမ်ႉ ဢဝ်မႃးလုပ်ႇၵမ်ၼႃႈတႃသူပ်းၶူႈၼင်ၼႆၵေႃႈ ၸိူဝ်ႉမႅင်းၸိူဝ်းၼႆႉ ၸၢင်ႈတေၶဝ်ႈၵႂႃႇတီႈၼႂ်းတူဝ်ႁဝ်းလႄႈ ႁဝ်းၶႃႈၵေႃႈ တေၸၢင်ႈပဵၼ်တၢင်းပဵၼ်ၼႆၶႃႈ။ ယွၼ်ႉၼၼ် ႁဝ်းၶႃႈၵႂႃႇတၢင်းၼွၵ်ႈၵေႃႈလီ ယူႇၼႂ်းႁိူၼ်းၵေႃႈယဝ်ႉ လူဝ်ႇၵမ်ၵမ်ဢဝ်သပျႃႇၵွၼ်ႈသီ ဢမ်ႇၼၼ် ၼမ်ႉယႃႈလၢင်ႉမိုဝ်း ဢၼ်ပႃးထၢတ်ႈဢႄႇလ်ၵေႃႇႁေႃးၼၼ်ႉ ၵႆႉၵႆႉလၢင်ႉပၼ်မိုဝ်းႁဝ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႆႉၵႆႉလၢင်ႉပၼ်မိုဝ်းႁဝ်းၼႆၵေႃႈ ၸိူဝ်ႉမႅင်းတီႈမိုဝ်းႁဝ်းၶႃႈၼၼ်ႉ တေၸၢင်ႈတၢႆၵႂႃႇလႆႈလႄႈ ႁဝ်းၶႃႈၵေႃႈ တေၵၢင်းလွတ်ႈတၢင်းပဵၼ်ယူႇၼႆၶႃႈဢေႃႈ။ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လူၺ်ႈတင်းမႆႈၸႂ်ဢွၼ်ႇႁဝ်းၶႃႈပီႈၼွင်ႉသေ မႃးယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁူႉလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၶိုတ်းတၼ်းၼၼ်ႉၵေႃႈ တိုၵ်းသူၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ထွမ်ႇၶၢဝ်ႇငၢဝ်းဢၼ်ၽၢႆႇယူႇလီၶဝ်ပိုၼ်ၽၢဝ်ႇၼၼ်ႉဢေႃႈ။ သင်ဝႃႈႁဝ်းၶႃႈႁူႉၶၢဝ်ႇငၢဝ်းတႅတ်ႈတေႃးလီယဝ်ႉၼႆၵေႃႈ ယႃႇပေလိုမ်းသိုပ်ႇပိုၼ်ၽႄႈမွၵ်ႇလၢတ်ႈပၼ် ပီႈၼွင်ႉႁိမ်းႁိူၼ်းႁဝ်းၶႃႈၼႃႈ။ ၼင်ႇႁိုဝ်ႁဝ်းၶႃႈပေႃးတေမီးႁႅင်းၶၢမ်ႇတူဝ်ၼၼ်ႉၼႆၵေႃႈ ၵူႈဝၼ်းၼႆႉ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၵိၼ်ပၼ်မၢၵ်ႇမႆႉဢၼ်ပႃးထၢတ်ႈဝီႇတႃႇမိၼ်ႇသီႇၼၼ်ႉၼမ်ၼမ်ၶႃႈၼႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းယူႇတီႈၼႂ်းမိူင်းႁဝ်းၶႃႈၼႆႉ သင်ပဵၼ်လႆႈ ႁဝ်းၶႃႈယႃႇပေၵႂႃႇဢွင်ႈတီႈၵူၼ်းၵိုၼ်းၶွၼ်ႈၼမ် ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ယူႇဝႆႉတီႈၼႂ်းႁိူၼ်းၵူၺ်း။ သင်ၸိူဝ်ႉဝႃႈ ႁဝ်းၶႃႈမီးလွင်ႈယႂ်ႇလူဝ်ႇႁိပ်ႈၼႅတ်ႈ ဢမ်ႇၵႂႃႇဢမ်ႇပဵၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈသႂ်ႇ